မၼ်းၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် ၶဝ်ႈမႃးၼႂ်းႁွင်ႈထဵၼ်းၼိၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈႁွင်ႈပၢင်သွၼ် SLA 3456 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၵူႈၵေႃႉၵေႃႉၵေႃႈ ပႃးၵမ်ၸုမ်းပပ်ႉလိၵ်ႈၵၼ် ယဝ်ႉၵေႃႈ တဵမ်ၽွမ်ႉဝႆႉၵၼ်ၵူႈၵေႃႉၼၼ်ႉၶႃႈၼေႃႈ။ မိူဝ်ႈၼႆႉၶႃႈ ပီႈၼွင်ႉၶဝ် ဢၼ်တီႈပဵၼ်တေမႃးသပ်းလႅင်းၼႄပၼ်ႁဝ်းႁႃးပီႈၼွင်ႉ ဝၼ်းမိူဝ်ႈၼႆႉၼႆႉ တေပဵၼ်ႁူဝ်ၼႃႈလူင် ပီႈၸၢႆးႁၢၼ်လႅင်းၶႃႈ။ ဢၼ်လႆႈဝႆႉၸၼ်ႉတမ်ႇၼႅင်ႇၽိူဝ်ႇၶႃႈၼေႃႈ မီးလၢႆးလႆႈ 80,000 ဝၢတ်ႇ တေႃႇလိူၼ်ၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် ၼႂ်းလိူၼ်ၼႆႉၼႆႉ မီးၽႂ်တေဢဝ်ငိုၼ်းဢဝ်ၸၼ်ႉၽွင်ႈၶႃႈ။ ၶႄႇၶႄႇၼႄႉၼွၼ်းၼႃႇဝႃႈ တင်ႈပဝ်ႉဝႆႉ ႁင်းၽႂ်ႁင်းမၼ်းၼၼ်ႉၶႃႈၼေႃႈ ပီႈၼွင်ႉၶဝ် ၼႂ်းလၢႆးသူတ်းၶႃႈလူး။ ၸွင်ႇမီးၶႃႈ ဢၼ်တေတင်ႈပဝ်ႉဝႆႉဝႃႈ လိူၼ်ၼႆႉၼႆႉၼႆႉ တေဢဝ်ၸၼ်ႉပလွၼ်း ဢမ်ႇၼၼ်ၵေႃႈ သီႇပေႃးၵူဝ်း ပလႅတ်ႉတီႇၼမ်ႇ ႁၢင်ႈႁိင် တေၵႂႃႇၸိူဝ်းၼႆႉ ၸွင်ႇမီးၶႃႈ။ ပေႃးမီးၼႆ တႅမ်ႈမႃးတၢင်းတႂ်ႈၼႆႉလႆႈၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် ႁူဝ်ၼႃႈၵေႃႉၼႆႉၼႆႉ ပဵၼ်ဢၼ်တီႈၵတ်ႉၶႅၼ်ႇ ၵဵဝ်ႇၵပ်းလူၺ်ႈလွင်ႈ ဢၶမ်းမဵတ်ႇၵမ်းသိုဝ်ႈဝႃႈ ၶိုဝ်းၶႅၼ်ႇလူၺ်ႈ ပႅပ်ႇဝႃႈ ၶိူင်ႈၸႅတ်ႈၼမ်ႉၸႅင်ႈသႂ်ၼႆႉၶႃႈၼႃႇ။ ၽွၵ်ႈလွၵ်းၵၢတ်ႇဢွၵ်ႇလႆႈၼမ်ပေႇၸႂ်ၶႃႈ။ ၵႂႃႇတၢင်းမိူင်းၶႄႇဝႃႈ မိူင်းမၢၼ်ႈဝႃႈ ဢမ်ႇၼၼ်ၵေႃႈ တၢင်းမိူင်းပွၵ်ႉမိူင်းလႃးၶႃႈၼႃႇ ဢွၵ်ႇၵႂႃႇၼမ်ပေႇၸႂ်ၶႃႈ။ ၵွပ်ႈၼၼ်လႄႈၼႆႉ မိူဝ်ႈၼႆႉ တေမႃးလၢတ်ႈပၼ်ဢၼ်ႁၢင်ႈၼႄ ၵဵဝ်ႇၵပ်းလူၺ်ႈလွင်ႈၶိူင်ႈၸႅတ်ႈၼမ်ႉၸႅင်ႈသႂ်ၼႆႉၼႄႇ ဢၼ်တီႈၸႅတ်ႈသီးၵမ်းသိုဝ်ႈၶႃႈဢေႃႈ။ ဢၼ်တီႈလပ်ႉလိုၵ်ႉၼႂ်းဢၼ်ႁၢင်ႈၼႄ ၼႂ်းၶိူင်ႈၸႅတ်ႈၵမ်းလဵဝ် ဝႃႈဢဝ်သင်ႁဵတ်းဢွၵ်ႇမႃး ႁၢင်ႈႁိုဝ် တေၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ၼင်ႇႁိုဝ်တေၽွၵ်ႈလွၵ်းၵၢတ်ႇလႆႈငၢႆႈၼႆႉၼႄႇ တေမႃးသွၼ်ပၼ်ႁဝ်းႁႃးပီႈၼွင်ႉၵမ်းသိုဝ်ႈၶႃႈဢေႃႈ။ ၸွင်ႇတိုၼ်ႇတဵၼ်ႈဝႆႉၶႃႈ ဢွၼ်ၵၼ်တိုၵ်းသူၼ်းၼမ်ၼမ်ၶႃႈၼေႃႈ။ ပီႈၼွင်ႉၶဝ် ၼႂ်းလၢႆးသူတ်းၵေႃႈ ဢွၼ်ၵၼ်တိုၵ်းသူၼ်းၼမ်ၼမ်ၶႃႈ။ တွင်းလၢႆးႁဝ်း သၢႆးလၢႆးႁဝ်း ဢၼ်တီႈဢမ်ႇပႆႇၶဝ်ႈမႃးၶႃႈၼေႃႈ တိုၵ်းသူၼ်းဝႆႉလႆႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈၼႄႇ ဢေႃႈၶႃႈၼေႃႈ တေမႃးၽိတ်ႈမွၵ်ႇဢဝ်ထိုင် ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးႁၢၼ်လႅင်းယဝ်ႉလႄႈၼႄႇ ၵမ်းပေႃးဝႃႈၽိတ်ႈမွၵ်ႇဢဝ်ၼႄႇ ပီႈၼွင်ႉၶဝ်ၵူႈၵေႃႉၵေႃႉၵေႃႈ ၸွႆႈဢွၼ်ၵၼ်ၽွမ်ႉတူဝ်တၼ်းဝႆႉၼၼ်ႉၶႃႈၼေႃႈ။ လုၵ်ႉၸုၵ်းႁႄၵေႃႈ ပႂ်ႉႁပ်ႉတွၼ်ႈႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးႁၢၼ်လႅင်းဝႆႉလႆႈၼၼ်ႉၶႃႈၼေႃႈ။ ၵမ်းမႃးၼႄႇ ပေႃးဝႃႈႁဝ်းဢမ်ႇလုၵ်ႉၸုၵ်းၼႄႇ မၼ်းဢၢတ်ႇၸႃႇတေပႅပ်ႇဝႃႈ ဢမ်ႇပႆႇတိုၼ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ လုၵ်ႉၸုၵ်းဝႆႉလႆႈၶႃႈၼေႃႈ လုၵ်ႉၸုၵ်းဝႆႉလႆႈၶႃႈ။ ဢူဝ်ႇၶေႇ ႁူဝ်ၼႃႈလူင်ႁဝ်းၶႃႈ တေတူဝ်တၼ်းဝႆႉယဝ်ႉလႄႈၼႄႇ ယူႇတီႈၶႃႈႁႄၵေႃႈၼႄႇ ယွၼ်းဢၢပ်ႈမႅၵ်ႉပၼ် ႁူဝ်ၼႃႈလူင်ႁဝ်းၶႃႈယူႇၶႃႈ။ ၵိၼ်ၼမ်ႉဢၼ်ၼႆႉၶႃႈဢေႃႈ။ ၼၼ်ႉလႄႈၼႄႇ ၵေႃႈယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၶဝ်ႈသူႇၸူးတီႈၼႂ်းပၢင်ထရဵၼ်ႇၼိင်ႇၶႃႈ။ ဝၼ်းမိူဝ်ႈၼႆႉ ၸွင်ႇတိုၼ်ႇတဵၼ်ႈၶႃႈႁိုဝ်။ တိုၼ်ႇတဵၼ်ႈပဵၼ်ႁိုဝ်ၽွင်ႈၶႃႈ။ ဢဝ် တိုၼ်ႇတဵၼ်ႈပဵၼ်ႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ တိုၼ်ႇတဵၼ်ႈမိူၼ်ၸိူင်ႉဝႃႈ ဢမ်ႇၸၢင်ႈယူႇၸၢင်ႈသဝ်းၶႃႈဢေႃႈၼႆ။ ၼၼ်ႉလႄႈ ၵေႃႈတွင်ႈတိုၼ်ႇတဵၼ်ႈၼေႃႈ။ ပေႃးဢမ်ႇတိုၼ်ႇတဵၼ်ႈၵေႃႈ ဢမ်ႇဢွင်ႇမၢၼ်။ ႁဝ်းၶိုၼ်းမႃးတူၺ်းၵူၼ်းတီႈၼေႃႈ ဢွင်ႇမၢၼ်ၵူႈၵေႃႉ ပေႃးၼႆၸိုင်ၼႆ တိုၼ်ႇတဵၼ်ႈၵူႈၵေႃႉၶႃႈဢေႃႈ။ သတႅင်းဝႃႈ တီႈၼႂ်းၶၢၼ်းၼႆႉ ၸွင်ႇတိုၼ်ႇတဵၼ်ႈ တိုၼ်ႇတဵၼ်ႈၶႃႈ။ တီႈၼႂ်းလၢႆႉသူတ်းၶႃႈလူး ၸွင်ႇတိုၼ်ႇတဵၼ်ႈၶႃႈ။ ယွၼ်းသဵင်ၽူႈတိုၼ်ႇတဵၼ်ႈၽွင်ႈၶႃႈ။ ဢူဝ်ႈ ၶျေႃႉယွမ်းၶႃႈ ပီႈၼွင်ႉၶဝ်။ ၼၼ်ႉလႄႈ ၵေႃႈသတႅင်းဝႃႈ ဢွင်ႇမၢၼ်ၵၼ်ၵူႈၵေႃႉၶႃႈဢေႃႈ။ ဢဝ်ၶႃႈၼေႃႈ။ ၵေႃႈ ဢွၼ်တၢင်းသုတ်းၶႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ႁဝ်းတေမႃးလဵပ်ႈႁဵၼ်းၵၼ် ၵဵဝ်ႇၵပ်းလူၺ်ႈလွင်ႈၼမ်ႉၶႃႈၼႃႈ၊ ၵဵဝ်ႇၵပ်းလူၺ်ႈလွင်ႈၼမ်ႉ။ တီႈၼႆႈၼႆႉ မီးၽႂ်ၵေႃႉလႂ်ၽွင်ႈၶႃႈ တီႈဢၼ်ဝႃႈ တင်ႈပဝ်ႉဝႆႉ ပိူဝ်ႈတႃႇတေဢဝ်ၸၼ်ႉဢဝ်ငိုၼ်းၼႆ ယွၼ်းတူၺ်းမိုဝ်းဢိတ်းၶႃႈၼေႃႈ။ ဢဝ်ၸၼ်ႉတီႈမီးလၢႆးလႆႈ 10,000 ဝၢတ်ႇ ၸွင်ႇမီးၶႃႈဢေႃႈ။ မၢင်ၵေႃႉၵေႃႈႁၼ်ၼႄႇ။ ဢဝ်ၶႃႈ 20,000 20,000 ႁိူၺ်း 20 သႅၼ်ငိုၼ်းမၢၼ်ႈလူၺ်ႈၼႃႇ။ 30,000 30,000 30 သႅၼ်ငိုၼ်းမၢၼ်ႈလူၺ်ႈၼႃႇ။ 40,000 50,000 100,000 ႁူး ဢမ်ႇပေႃးလေႃးၽၵႃႈၶႃႈ ပီႈၼွင်ႉၶႃႈ။ ၵေႃႈ လၢတ်ႈလႆႈၵမ်းသိုဝ်ႈ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် တင်ႈပဝ်ႉဝႆႉ ပိူဝ်ႈတႃႇတေဢဝ်ၸၼ်ႉဢဝ်ငိုၼ်း 10,000 20,000 30,000 ႁူမ်ႈပႃးတင်းၸၼ်ႉတမ်ႇၼႅင်ႇ တီႈၼေႃႈ ပီႈၼွင်ႉၶဝ် မၵ်းမၼ်ႈဝႆႉၶႃႈၼေႃႈ။ တီႈၼႂ်းလၢႆးသူတ်းၵေႃႈ တႅမ်ႈမႃးလႆႈၶႃႈၼႃႇ။ ၵေႃႈ လၢတ်ႈလႆႈၵမ်းသိုဝ်ႈ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် တေဢဝ်ၶူဝ်းၶွင်ဢီႈသင် ၶပ်ႉၶိူၼ်ႈၽွင်ႈ၊ တေဢဝ်ၶူဝ်းၶွင်ဢီႈသင် သိုဝ်ႉလွၵ်းၵၢတ်ႇလႄႈ ၵေႃႈ ဢဝ်ၸၼ်ႉဢၼ်ၼၼ်ႉၽွင်ႈ။ လွင်ႈယႂ်ႇ လွင်ႈယႂ်ႇၶႃႈ။ လွင်ႈယႂ်ႇတႄႉတႄႉၶႃႈဢေႃႈ။ ၶူဝ်းၶွင်တၢင်ႇဢၼ်တႄႉ ၶႃႈဢမ်ႇပႆႇပႃးဝႃႈ၊ တႄႇထႃႈ ပေႃးပီႈၼွင်ႉၶဝ် ၸႂ်ႉတိုဝ်းဢၼ်ပဵၼ် ဢၶႃႇမိၵ်ႉ ဢၼ်ၼႆႉၶႃႈၼႃႇ၊ ၸႂ်ႉတိုဝ်းဢၼ်ပဵၼ်ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈဢၼ်ၼႆႉႁေ ၵေႃႈၶိုၼ်းဢဝ်ၸၼ်ႉ ပေႃးၼႆၸိုင်ၼႆ ပီႈၼွင်ႉၶဝ် ထလုပဝ်ႉမၢႆ ပီႈၼွင်ႉၶဝ် ထိုင်ပဝ်ႉမၢႆႁႅမ်ၵႃႈ ပူၼ်ႉပဝ်ႉမၢႆဢၼ်တင်ႈဝႆႉၵွၼ်ႇၶႃႈဢေႃႈ။ ၸွင်ႇယုမ်ႇ ၸွင်ႇယုမ်ႇ။ လဵဝ်ၵမ်းတေလႆႈႁူႉဝႃႈ ယွၼ်ႉသင်လႄႈ မၼ်းပဵၼ်ထိုင်ထၢၼ်ႇၼႆႉၼေႃႈ။ ၵေႃႈတီႈၼႂ်းလၢႆးသူတ်းၵေႃႈၼႆ ၸိူဝ်းတီႈၼေႃႈ ပႆႇပႃးၽႅဝ်ႁွတ်ႈမႃး ၸိူဝ်းၼႆႉ ႁဝ်းၶိုၼ်းဢွၼ်ၵၼ်တိုၵ်းသူၼ်းၵၼ် ႁွင်ႉၵၼ်ၶဝ်ႈမႃးၼမ်ၼမ်ၶႃႈ။ ဢွၼ်တၢင်းသုတ်းၶႃႈ ပီႈၼွင်ႉၶဝ် ၸိုဝ်ႈၶႃႈႁွင်ႉ ၸၢႆးႁၢၼ်လႅင်းၼႆၶႃႈ။ ဢပ်ႉလၢႆးၶႃႈပဵၼ် ႁူဝ်ၼႃႈလူင် ပီႈၼၢင်းၼူၼ်းၶမ်း ၵေႃႉတီႈလႆႈႁပ်ႉဝႆႉၸၼ်ႉတမ်ႇၼႅင်ႇ ဢႅမ်ႇမရွၼ်ႇ မီးလၢႆးလႆႈ 200,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးၶႃႈ တႄႉတႄႉၶႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၶႃႈ။ ၶႃႈပဵၼ်ၵူၼ်းၼိုင်ႈၵေႃႉၶႃႈ တီႈဝႃႈ ဢမ်ႇယၢမ်ႈႁဵတ်းၵၢၼ် ၸိူင်ႉၼင်ႇၼႆမႃး ဢမ်ႇမေႃလၢတ်ႈ ဢဝ်သိုဝ်ႈသိုဝ်ႈၵေႃႈ ဢမ်ႇမေႃလၢတ်ႈၼေႃႈ ဢမ်ႇမေႃလၢတ်ႈ။ ယဝ်ႉၵေႃႈၶိုၼ်း ဢမ်ႇမေႃၶဝ်ႈၵႄႈဢွၵ်ႇၵၢင်ၵူၼ်း။ တႄႇပိူဝ်ႈတႃႇႁဝ်းပေႃးတေမေႃလၢတ်ႈ ပိူဝ်ႈတႃႇႁဝ်းပေႃးတေမေႃၶဝ်ႈၵႄႈဢွၵ်ႇၵၢင်ၵူၼ်း ပိူဝ်ႈတႃႇႁဝ်းပေႃးတေမေႃလူင်းလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ် လႄႈ မီးလၢႆးလႆႈၸိူင်ႉၼင်ႇၼႆၼႆႉ ဢမ်ႇမီးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ ဢမ်ႇပဵၼ်မႃးလႆႈၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင် ပီႈၼၢင်းထူၺ်းလူး ၵူဝ်သိၼ်ၵူဝ် ၵူဝ်တၼ်းၼၢႆဢူး ၵူဝ်သၢႆးလေး ၵူဝ်ဝိၼ်း ၵူဝ်ဢူး လႄႈ ႁူမ်ႈပႃးတင်း ၵူဝ်သြႃႇလိၼ်း တီႈၼႆႈၼႆႉ ပႃးမႃးသူႇလၢႆဝုၼ်း ဢၼ်ပႆႇပႃးပႃးၶႅပ်းႁၢင်ႈၵေႃႈ ႁူဝ်ၼႃႈလူင် ပီႈၼၢင်းၸိင်းသႃႇၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉတႄႉတႄႉၶႃႈ။ ၶႃႈ ၵေႃႈ ဢွၼ်တၢင်းသုတ်းၶႃႈၼေႃႈ ဝၼ်းမိူဝ်ႈၼႆႉ ပေႃးၶႂ်ႈဢွင်ႇမၢၼ် တွင်ႈတေလႆႈႁဵတ်းၸွမ်း၊ ပေႃးၶႂ်ႈဢွင်ႇမၢၼ် တွင်ႈတေလႆႈႁဵတ်းၸွမ်း။ ၾၢႆႇၼႆႉ ဢမ်ႇပေႃးငဵတ်းသဵင်၊ ၾၢႆႇၼႆႉၶႃႈလူး မၼ်းပိူင်ႈၵၼ်။ ၾၢႆႇၼႆႉ ဢီႈသင်ၶႃႈၵေႃႈ၊ တၢင်းလင်ၶႃႈလူး။ ဢူဝ်ႈ ဢဝ်ၶႃႈၼေႃႈ ၵေႃႈ ၼႄႉၼွၼ်း တမ်းၸႂ်လႄႈ ၵမ်းသိုဝ်ႈၶႃႈ ပေႃးၶႂ်ႈဢွင်ႇမၢၼ် တွင်ႈတေလႆႈႁဵတ်းၸွမ်း လွၵ်းၽႅၼ်ၵၢၼ်။ လွၵ်းၽႅၼ်ၵၢၼ်ၶွင် Success More ၵေႃႈ ငၢႆႈၶႃႈ ပီႈၼွင်ႉၶဝ် ယဝ်ႉၵေႃႈ သူင်ႇတေႃႇလႆႈလီၶႃႈ။ ၵူၼ်းတေၼႃႇႁဵတ်းၸွမ်းၵေႃႈ ႁဵတ်းၸွမ်းလႆႈ ၵူႈၵေႃႉၵူႈၵေႃႉသေဢမ်ႇၵႃး ယဝ်ႉၵေႃႈ ဢွင်ႇမၢၼ်မိူၼ်ၵၼ်ၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ဢမ်ႇၸႂ်ႈလွၵ်းၽႅၼ်ၵၢၼ်ထႅင်ႈၵွၼ်ႇၶႃႈ ၵေႃႈၶိုဝ်းပဵၼ် SLA Success More Leadership Academy ၵေႃႈ ၶၼ်ႈတွၼ်ႈမၼ်းတေမီး 3 4 5 6 ၼႆၶႃႈဢေႃႈ။ ဢၼ်ၼႆႉၶႃႈၼႃႇ ၼႆမီးၽႂ်ၵေႃႉလႂ်ၽွင်ႈ တႅၼ်းဝႃႈ ၶႃႈဢမ်ႇပႆႇပေႃးႁူႉၸၵ်း SLA 3 4 5 6 ယုၵ်ႉမိုဝ်းတူၺ်းဢိတ်း။ ဢေႃႈ ဢူဝ်ႇၶေႇ သတႅင်းဝႃႈ ႁူႉၸၵ်းယဝ်ႉမူတ်းၼႃႇၶႃႈၼေႃႈ။ တီႈၼႂ်းလၢႆႉသူတ်းၵေႃႈ တႅမ်ႈမႃးလႆႈၶႃႈၼႃႇ။ ႁဵတ်းသင်လႃႇၼႆ ပိူဝ်ႈတႃႇပီႈၼွင်ႉၶဝ် တေဢွင်ႇမၢၼ်ၼႆ ဝူတ်ႈၸၢင်ႈမူၼ်ႉတူၺ်းလီလီၶႃႈ ပီႈၼွင်ႉၶဝ်။ မိူၼ်ၸိူင်ႉၸိူဝ်းႁဝ်းပီႈၼွင်ႉၼႆႉၼႆ ႁဝ်းဢမ်ႇမီးတူဝ်ထူပ်း ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ် ၸိူင်ႉၼင်ႇၼႆမႃး ဢွၼ်တၢင်း ၸွင်ႇမႅၼ်ႈမႅၼ်ႈၶႃႈဢေႃႈ။ ဢမ်ႇယၢမ်ႈႁဵတ်း ဢမ်ႇယၢမ်ႈသွၼ် ဢမ်ႇယၢမ်ႈလၢတ်ႈ ဢမ်ႇယၢမ်ႈတုမ်ႉတိူဝ်ႉၵၼ်တင်းၵူၼ်း။ တုမ်ႉတိူဝ်ႉၼႆႉ မၢႆထိုင်ဝႃႈ ဢၼ်ၼႆႉၼေႃႈ ၶဝ်ႁဵတ်းသိုဝ်ႇသၢၼ်ၵၼ်တင်းၵူၼ်း ၸိူင်ႉၼင်ႇၼႆၶႃႈၼေႃႈ။ ၵေႃႈ ပိူဝ်ႈတႃႇႁဝ်းပေႃးတေဢွင်ႇမၢၼ်ၼႆ ၸမ်ပဵၼ်တွင်ႈတေလႆႈမီးမိူၼ်ၵၼ်ၶႃႈ။ ဝၼ်းမိူဝ်ႈၼႆႉ တေႁဵတ်းသၢမ်ၶေႃႈ ပီႈၼွင်ႉၶဝ်ႁဵတ်းယဝ်ႉယဝ်ႉ လႄႈ ဝၼ်းမိူဝ်ႈၼႆႉ ႁဝ်းတေမႃးႁဵၼ်းႁူႉၵၼ် ၵဵဝ်ႇၵပ်းလူၺ်ႈလွင်ႈႁဵၼ်းႁူႉသီႇလွင်ႈၶႃႈ။ တီႈၼႂ်းႁဵၼ်းႁူႉသီႇလွင်ႈ 4.1 ၼႆႉၼႆႉ ပႃးလွင်ႈၶူင်းၵၢၼ်လႄႈ လွင်ႈၶူဝ်းၶွင်ၼႆၶႃႈဢေႃႈ။ ၸိူင်ႉၼင်ႇၼႆၶႃႈၼႃႇ။ ၵေႃႈတႅမ်ႈဝႆႉလႆႈ ပိူဝ်ႈတႃႇပေႃးတေလႆႈႁူႉဝႃႈ ပေႃးဝႃႈႁဝ်းႁဵတ်း ႁဝ်းလဵပ်ႈႁဵၼ်းလွင်ႈၶူဝ်းၶွင် ပေႃးၼႆၸိုင်ၼႆ ပဵၼ်ၶၼ်ႈတွၼ်ႈတီႈတွၼ်ႈလႂ်လၢႆလၢႆၽွင်ႈၼႆ ၵေႃႈတေပဵၼ် 4.1 ၶႃႈ။ လဵပ်ႈႁဵၼ်းၶူင်းၵၢၼ်လႄႈၶူဝ်းၶွင်။ ၶူင်းၵၢၼ်တႅၼ်းဝႃႈ တေၶိုၼ်ႈယႂ်ႇမႂ်ႇသုင်လႄႈ ၵူၼ်းတႅၼ်းဝႃႈ လူင်းတိုၼ်းလိုမ်းၼၼ်ႉၵေႃႈ ႁဵတ်းသၢင်ႈၼႃႈၵၢၼ်ဢၼ်ၼၼ်ႉ ႁႂ်ႈပေႃးတေၶိုၼ်ႈယႂ်ႇမႂ်ႇသုင်ၼႆၼႆႉ ၸမ်ပဵၼ်တွင်ႈတေလႆႈၶႂၢၵ်ႈလေႃးၵၢတ်ႇ ၸမ်ပဵၼ်တွင်ႈတေလႆႈၶႂၢၵ်ႈပၢႆးႁူႉ ၸမ်ပဵၼ်တွင်ႈတေလႆႈၶႂၢၵ်ႈတိုဝ်ႉတၢင်း ၸွင်ႇမႅၼ်ႈမႅၼ်ႈၶႃႈႁိုဝ်။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ပွင်ႇၸႂ်ဝႃႈ ၶူင်းၵၢၼ် Success More မၼ်းမၼ်ႈၵိုမ်းယိုၼ်းယၢဝ်း ၸိူင်ႉၼင်ႇႁိုဝ်ၽွင်ႈ၊ ၶူဝ်းၶွင် Success More မၼ်းမီးၸိူင်ႉၼင်ႇႁိုဝ်ၽွင်ႈ၊ မၼ်းမီးၶေႃႈလီတီႈၸုတ်ႇလႂ်ၽွင်ႈ၊ ပီႈၼွင်ႉၶဝ် တေဢဝ်တိုဝ်ႉတၢင်းၵႂႃႇပၼ်ၽႂ် ပိူၼ်ႈၵေႃႈဢမ်ႇဢဝ် ၸွင်ႇမႅၼ်ႈမႅၼ်ႈၶႃႈ။ တွင်ႈတေလႆႈႁူႉၶေႃႈလီမၼ်းၵွၼ်ႇ ၸွင်ႇမႅၼ်ႈမႅၼ်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ လႆႈလူင်းလိုၵ်ႉပေႇၸႃႉၶႃႈ တီႈၼႂ်းလွင်ႈၶူဝ်းၶွင်ၼႆႉၼႆႉ ႁဝ်းတေမႃးလဵပ်ႈႁဵၼ်းၵၼ် ၵဵဝ်ႇၵပ်းလူၺ်ႈလွင်ႈ ဢၶႃႇမိၵ်ႉ ၶႃႈၼေႃႈ ဢၶႃႇမိၵ်ႉ ၵဵဝ်ႇၵပ်းလူၺ်ႈလွင်ႈၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈလီၼႆၶႃႈဢေႃႈ။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈၶိူင်ႈသႅတ်ႈၼမ်ႉသႅၼ်ႈသႂ်ၶႃႈၼႃႇ ဢမ်ႇၸႂ်ႈၶိူင်ႈသႅတ်ႈၼမ်ႉသႅၼ်ႈသႂ်ၶႃႈ ပဵၼ်ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈလီၼႆၶႃႈဢေႃႈ။ ပဵၼ်ၶိူင်ႈဢီႈသင်ၶႃႈၵေႃႈ ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈလီၼႆၶႃႈဢေႃႈ။ ၸိူင်ႉၼင်ႇၼႆၶႃႈၼႃႇ ၸွင်ႇတိုၼ်ႇတဵၼ်ႈၶႃႈ ထွမ်ႇသဵင်ၵႄႈၵေႃႈ။ ဢူဝ်ႈ ၼႄႇ ပေႃးတိုၼ်ႇတဵၼ်ႈ ႁဝ်းမႃးၵႂႃႇတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၼႆႉ ၵူၼ်းႁဝ်း ၼိုင်ႈၵေႃႉတေႃႇၼိုင်ႈၵေႃႉၶႃႈၼေႃႈ 1 ဝၼ်းတေႃႇ 1 ဝၼ်းၼႆႉၼႆႉ ဢၼ်ၸမ်ပဵၼ်တွင်ႈတေလႆႈမီး ဢၼ်ၶၢတ်ႇဢမ်ႇလႆႈ ယႃႇပေတူၺ်းၶႃႈၼေႃႈ ဢၼ်ၶၢတ်ႇဢမ်ႇလႆႈ ဝူၼ်ႉဝႃႈလႄႈ တေပဵၼ်ဢီႈသင်ၽွင်ႈၶႃႈ။ ၶေႃႈထီႉၼိုင်ႈ ႁႃး ၾၢႆႇတၢင်းၼႆႉ တွပ်ႇဝႃႈ ယႃႈသီႇၼႆၶႃႈဢေႃႈ။ ၾိင်ႈၾႃႉယႃႈသီႇၼေႃႈ၊ ၾိင်ႈၾႃႉယႃႈသီႇၼႆ လီၵႂႃႇၶႃႈၼေႃႈ။ ဢူဝ်ႇၶေႇ ဢီႈသင်ၶႃႈၵေႃႈ ၾိင်ႈၾႃႉယႃႈသီႇ ၾၢႆႇတၢင်းၼႆႉၶႃႈလူး တၢင်းၵိၼ် သတႅင်းဝႃႈ ၾၢႆႇတၢင်းၼႆႉၼႆႉတႄႉ ၶၢတ်ႇတၢင်းၵိၼ်ဢမ်ႇလႆႈ ၸွင်ႇမႅၼ်ႈမႅၼ်ႈၶႃႈဢေႃႈ။ တီႈၼႂ်းလၢႆႉသူတ်းၵေႃႈ တွပ်ႇမႃးလႆႈၶႃႈၼႃႇ။ ယဝ်ႉၵေႃႈ ဝူၼ်ႉဝႃႈလႄႈ တေပဵၼ်ဢီႈသင်ထႅင်ႈၶႃႈ။ ၼမ်ႉ မႅၼ်ႈၼႃႇၶႃႈ ပီႈၼွင်ႉၶဝ်။ ၵေႃႈ လၢတ်ႈလႆႈၵမ်းသိုဝ်ႈဝႃႈ ၵူၼ်းႁဝ်း ၼိုင်ႈၵေႃႉတေႃႇၼိုင်ႈၵေႃႉ တႅၼ်းဝႃႈ ၶၢတ်ႇဢမ်ႇလႆႈၵေႃႈ တေပဵၼ်သၢမ်မဵဝ်းၼႆၶႃႈၼေႃႈ။ ၾိင်ႈၾႃႉယႃႈသီႇ ယဝ်ႉၵေႃႈၶိုၼ်း ၼမ်ႉ ယဝ်ႉၵေႃႈၶိုၼ်း ၶဝ်ႈၼမ်ႉတၢင်းၵိၼ်ၶႃႈ။ ဝၼ်းမိူဝ်ႈၼႆႉ မႆႈလူလူ ၵတ်းလူလူ ပေႃးပဵၼ်ၸိူင်ႉၼၼ် ပေႃးၼႆၸိုင်ၼႆ ဢၼ်ပဵၼ်တီႈၼႂ်းတူဝ် တီႈၼႂ်းၶိင်းၵူၼ်းၵေႃႈ ဢၼ်ပဵၼ် ၶဝ်တေႁွင်ႉ blood pressure ၶွင်ႁဝ်းၵေႃႈ ဢမ်ႇၽဵင်ႇဢႃႈ ၶႃႈၼေႃႈ။ ဢၼ်ပဵၼ်တီႈဝႃႈ ဢၼ်လွင်ႈမႆႈလွင်ႈၵတ်း ၶွင်တီႈၼႂ်းတူဝ်ၶိင်းၵူၼ်းၵေႃႈ မၼ်းၵေႃႈဢမ်ႇၽဵင်ႇၵၼ်။ ဢၼ်ၼႆႉၵေႃႈ ၸမ်ပဵၼ်တွင်ႈမီးမိူၼ်ၵၼ် တွင်ႈမီးလူမ်း။ ၼမ်ႉၵေႃႈ တွင်ႈၵိၼ်ၵူႈဝၼ်း ၸွင်ႇမႅၼ်ႈမႅၼ်ႈၶႃႈဢေႃႈ။ ၶဝ်ႈၼမ်ႉတၢင်းၵိၼ်ၵေႃႈ တွင်ႈၵိၼ်ၵူႈဝၼ်း။ ပေႃးႁႂ်ႈပီႈၼွင်ႉၶဝ်လိူၵ်ႈၼႃႇ သၢမ်မဵဝ်းၼႆႉ သၢမ်မဵဝ်းၼႆႉၼႃႇ တႅၼ်းဝႃႈ ၶၢတ်ႇဢမ်ႇလႆႈတီႈသုတ်း တွၼ်ႈတႃႇတူဝ်ၸဝ်ႈၵဝ်ႇၼႃႇ၊ ဢမ်ႇၸႂ်ႈတွၼ်ႈတႃႇတူဝ်ၵူၼ်းၼႃႇ၊ တွၼ်ႈတႃႇတူဝ်ၸဝ်ႈၵဝ်ႇၼႆ ဝူၼ်ႉဝႃႈပဵၼ်ႁႅင်းၽွင်ႈၶႃႈ။ ဢီႈသင်ၶႃႈၵေႃႈ မၢင်ၵေႃႉဝႃႈတၢင်းၵိၼ် ဢေႃႈၶႃႈ ပဵၼ်သင်ၶႃႈၼေႃႈ။ ၵေႃႈ ဢၼ်ၼၼ်ႉသုတ်းၶႃႈ ပီႈၼွင်ႉၶဝ် ႁဝ်းၶိုၼ်းမႃးဝူၼ်ႉတူၺ်း ၼမ်ႉၼႆႉ လွင်ႈယႂ်ႇထိုင်ထၢၼ်ႇႁိုဝ်ၽွင်ႈလႃႇ ပေႃးၼႆၸိုင်ၼႆ မိူၼ်ၸိူင်ႉၼင်ႇ တီႈၼႂ်းလူၵ်ႈၵမ်ႇၽႃႇၶႃႈ လူၵ်ႈၵမ်ႇၽႃႇလူင် တၢင်းၵွၼ်ႈၼႃႇ တၢင်းတူင်ႇမူၼ်း လူင်မူၼ်း တူႇလုမ်ႉဢုမ်ႉ လူင်ပႅတ်ႈဝႆႉၼႆၼႆႉ တႅၼ်းဝႃႈ ၽွႆႉသီးဝႆႉ တႅၼ်းဝႃႈ ၵွင်ဝႆႉတီႈၼႂ်းလူၵ်ႈၵမ်ႇၽႃႇလူင်ၼႆႉ တႅၼ်းဝႃႈ ႁူမ်ႈပွင်းဝႆႉတီႈၼႂ်းလူၵ်ႈၵမ်ႇၽႃႇလူင်ၼႆႉ တေမီးလိၼ်လႄႈ တေမီးၼမ်ႉ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ လိၼ်ၼမ်ႁႃႉ ဢမ်ႇၼၼ်ၵေႃႈ ၼမ်ႉၼမ်ၶႃႈႁႃႉ။ ၼမ်ႉၼမ်ၶႃႈႁႃႉ ဢမ်ႇၼၼ်ၵေႃႈ လိၼ်ၼမ်ၶႃႈႁႃႉ။ ၼမ်ႉၼမ် မႅၼ်ႈၼေႃႈၶႃႈ။ တီႈၼႂ်းလူၵ်ႈၵမ်ႇၽႃႇ တီႈၼႂ်းလူၵ်ႈၵမ်ႇၽႃႇၼႆႉၼေႃႈ လူၵ်ႈၵမ်ႇၽႃႇၼႆႉ ၼမ်ႉၼမ်လိူဝ်သေလိၼ် ၼမ်ၸူၼ်ၵႂႃႇ ႁဝ်း သီႇပုၼ်ႈသၢမ်ပုၼ်ႈၼႆႉ ပဵၼ်ၼမ်ႉလွၼ်ႉလွၼ်ႉၼႃႇ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ မိူၼ်ၵၼ်ၼႃႇ ႁဝ်းၶိုၼ်းမႃးတူၺ်းၵူၼ်းၶႃႈ ပီႈၼွင်ႉၶဝ် တီႈသႄႇလ်ၶွင်ၵူၼ်း တႅၼ်းဝႃႈ မၼ်းၵွင်ႉၵၼ်ဝႆႉယူႇၵူႈဢၼ်ဢၼ်ၼႆႉၼႆႉ ၵွင်ႉၵၼ်လူၺ်ႈၼမ်ႉၶႃႈ ပီႈၼွင်ႉၶဝ် ၵွင်ႉၵၼ်လူၺ်ႈၼမ်ႉၶႃႈ။ ဢၼ်ၼႆႉ မိူၼ်တင်းဢမ်ႇယၢမ်ႈဝူၼ်ႉ မႅၼ်ႈၺႃး ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ၼၼ်ႉလႄႈ ၵေႃႈ သႄႇလ်ၶွင်တီႈၼႂ်းတူဝ်ၵူၼ်းၼႆႉၼႆႉ ၵွင်ႉၵၼ်လူၺ်ႈၼမ်ႉ။ ယဝ်ႉၵေႃႈ ၶိုၼ်းဢႅင်ႇၵႃႇၶွင်ၵူၼ်း မၢင်သုၼ်ႇ မၢင်သုၼ်ႇၵေႃႈၼႆႉ မီးလူၺ်ႈၼမ်ႉ ၵွင်ႉၵၼ်လူၺ်ႈၼမ်ႉၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈၼႆႉ ၼမ်ႉၼႆႉ လွင်ႈယႂ်ႇတွၼ်ႈတႃႇတူဝ်ၵူၼ်းၵေႃႈ ၵူႈၵေႃႉၵေႃႉၵမ်းသိုဝ်ႈ။ ႁဵတ်းသင်လႃႇၼႆ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ၸၢမ်းဝူၼ်ႉတူၺ်းလီလီ။ မၢင်ဝၼ်း မၢင်ဝၼ်း ၼွၼ်းလိုၵ်ႉ ၸွင်ႇပဵၼ် ပဵၼ်ၶႃႈ။ မၢင်ဝၼ်း မၢင်ဝၼ်း ၵၢင်ဝၼ်း ႁဝ်ႇၼွၼ်း ၸွင်ႇပဵၼ် ပဵၼ်ၶႃႈႁိုဝ်။ ႁဝ်ႇၼွၼ်း ႁဝ်ႇၼွၼ်းဢေႃႈ။ ႁႄႉ ယဝ်ႉၵေႃႈ ယွၼ်ႉသင်လႄႈ ႁဝ်ႇၼွၼ်း ယွၼ်ႉသင်လႄႈ ၼွၼ်းလိုၵ်ႉ မၢင်ပွၵ်ႈမၢင်လႂ် မႃးဢွၵ်ႇသိဝ်မႃး မၢင်ပွၵ်ႈမၢင်လႂ် မႃးငုတ်ႉငိတ်ႉ ႁိူဝ်ႉမွႆႈမႃး ယွၼ်ႉပိူဝ်ႈသင်လႄႈပဵၼ် ယွၼ်ႉပိူဝ်ႈၵိၼ်ၼမ်ႉၽဵင်ႇၵေႃႈ ႁင်းတၢင်း ၸွင်ႇမႅၼ်ႈ မႅၼ်ႈၶႃႈ။ ပေႃးဝႃႈၵိၼ်ၼမ်ႉၽဵင်ႇ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ၸၢမ်းဝူၼ်ႉတူၺ်းၶႃႈၼႃႈ။ ၼမ်ႉတီႈဢၼ်ဝႃႈၵိၼ်ၶဝ်ႈၵႂႃႇၼႆႉ ဢဝ်ၵႂႃႇလဵင်ႉဢီႈသင်ၽွင်ႈၶႃႈ။ ၸွင်ႇႁူႉၶႃႈႁိုဝ်။ တူဝ်ၶိင်း တီႈၼႂ်းတူဝ်ၶိင်းၵေႃႈတေမီး တပ် ပွတ်ႇ ယဝ်ႉၵေႃႈ ဢီႈသင်ထႅင်ႈၶႃႈ။ ႁူဝ်ၸႂ်။ ၾၢႆႇတၢင်းၼႆႉၶႃႈလူး။ ဢေႃႈ လိူတ်ႈဢွၵ်ႇဢေႃႈ။ ၾၢႆႇတၢင်းၼႆႉၶႃႈလူး။ သႆႈ။ ၾၢႆႇတၢင်းၼႆႉၶႃႈလူး။ ပွတ်ႇ။ တၢင်းၼႆႉထႅင်ႈၶႃႈ။ တပ်။ တမ်ႈပႆႇပႃးပႃးထႅင်ႈဢၼ်ၶႃႈ ပီႈၼွင်ႉၶဝ်။ မၢင်ၵေႃႉ မၢင်ၵေႃႉၵေႃႈ တိုၵ်ႉၶႂ်ႈတွပ်ႇၵေႃႈမီး။ မႅၼ်ႈၼႃႇၶႃႈ ပီႈၼွင်ႉၶဝ်။ ၵေႃႈၵႂႃႇလဵင်ႉတီႈၼႂ်းတူဝ် တီႈၼႂ်းၶိင်း ဢႅင်ႇၵႃႇ တီႈၼႂ်းတူဝ် တီႈၼႂ်းၶိင်း။ မၢႆထိုင်ဝႃႈ ဢႅင်ႇၵႃႇ တီႈၼႂ်းတူဝ်ၶိင်းၵူၼ်းႁဝ်းၼႆႉ ၶဝ်ၵိၼ် ဢႅင်ႇၵႃႇ တီႈၼႂ်းတူဝ်ၶိင်းၵူၼ်းႁဝ်းၼႆႉ ၶဝ်ၵိၼ်ၼမ်ႉ။ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် သူပ်းဢၢတ်ႇၸႃႇတေဢိမ်ႇ ၵူၺ်းၵႃႈ ပေႃးဢႅင်ႇၵႃႇ တီႈၼႂ်းတူဝ်ၶိင်းၵူၼ်းၼႆႉ ဢမ်ႇဢိမ်ႇလူး။ ၼၼ်ႉလႄႈ ၵေႃႈမၢႆထိုင်ဝႃႈ ၶဝ်ၵေႃႈ တေဢမ်ႇၸၢင်ႈႁဵတ်းၵၢၼ်လႆႈလီ။ ပေႃးဝႃႈ ဢႅင်ႇၵႃႇ တီႈၼႂ်းတူဝ်ၶိင်းၵူၼ်း ၸွတ်ႇတႃႇ ၵၢမ်ႇၼိူဝ်ႉ ၵူႈယၢင်ႇၵူႈမဵဝ်း ၵိၼ်ၼမ်ႉဢိမ်ႇ ပေႃးၼႆၸိုင်ၼႆ ၸွင်ႇၵႆႉၵႆႉပဵၼ်ၶႃႈ။ တီႈၼႂ်းႁွင်ႈၼႆႉ မီးၽႂ်ၵေႃႈလႆႈပဵၼ်ၽွင်ႈ ၸွတ်ႇတႅတ်ႉၼႆၶႃႈၼႃႇ။ လိုမ်းၼၼ်ႉၵေႃႈ ႁဝ်းတေႁွင်ႉဝႃႈ ပွၵ်ႇၵဵဝ်ႇ ပွၵ်ႇၵဵဝ်ႇ တိၼ်ပွၵ်ႇၵဵဝ်ႇ မိုဝ်းပွၵ်ႇၵဵဝ်ႇ။ ဢူဝ်ႈ ၼမ်ပေႉၸႂ် သတႅင်းဝႃႈ ၵိၼ်ၼမ်ႉဢမ်ႇတဵမ်ထူၼ်ႈပဵင်းပေႃးၶႃႈဢေႃႈ။ ၸိူင်ႉၼင်ႇၼႆၶႃႈၼႃႇ။ မၢႆထိုင်ဝႃႈ ပၢႆးယူႇလီ ၵူႈတီႈၵူႈတီႈ တီႈၼႂ်းတူဝ်ၶိင်းၵူၼ်းၼႆႉၼႄႇ လိူမ်ႈတူၼ်ႈလူၺ်ႈၼမ်ႉ တွင်ႈၵိၼ်ၼမ်ႉႁႂ်ႈတဵမ်ပဵင်းပေႃး ၼင်ႇၵႃႈတႅၼ်းဝႃႈ တူဝ်ၵူၼ်းႁဝ်းလူဝ်ႇ ၸိူင်ႉၼင်ႇၼႆ။ ၸွင်ႇလွင်ႈယႂ်ႇၶႃႈႁိုဝ်။ ၶႃႈလၢတ်ႈပီႈၼွင်ႉၶဝ်ၶႃႈၼႃႇ လႆႈလၢတ်ႈပီႈၼွင်ႉၶဝ် တီႈၼႂ်းလၢႆႉသူတ်းၶႃႈ။ သမ်ႉဝႃႈ ပီႈၼွင်ႉၶဝ် ၵိၼ်ၽၵ်းလီၽၵ်းဝၢၼ် လိုဝ်ၵိၼ်ဢီႈယႃဢီႈသင်ၵေႃႈယဝ်ႉ ၶႅမ်ႉထၢၼ်ႇႁိုဝ်ၵေႃႈယဝ်ႉ ပဵၼ်ၶုၼ်သၵ်ႉၵျႃးလူင် ႁဵတ်းဝႆႉႁိုဝ်ၵေႃႈယဝ်ႉ လိုဝ်ဢမ်ႇၼၼ် တေၵႂႃႇမႄးၵဵဝ်ႇမႄးၶိင်းႁိုဝ်ၵေႃႈယဝ်ႉ ၸၢမ်းပီႈၼွင်ႉၶဝ် ၶၢတ်ႇၼမ်ႉတူၺ်းလေႃႇ ပဵၼ်ႁိုဝ်ၶႃႈ။ ပဵၼ်ႁိုဝ်ၶႃႈ။ ဢမ်ႇယူႇလီၼႆလီၵႂႃႇၼေႃႈ။ ဢမ်ႇယူႇလီဢႃႈ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ မႄးၵဵဝ်ႇယဝ်ႉ ဢမ်ႇၵိၼ်ၼမ်ႉ ၸွင်ႇတေလႆႈၶႃႈ။ မႄးၵဵဝ်ႇ လိုဝ်ၵိၼ်ဢီႈယႃႁိုဝ် ပဵၼ်ဢီႈသင် ၵိၼ်ၶဝ်ႈ ၵိၼ်ၽၵ်း ၵိၼ်ၼမ်ႉ ၵိၼ် သေႃးရီႇ ၵိၼ်ၼိူဝ်ႉမၼ်း ၼိူဝ်ႉမွၼ်း ၼိူဝ်ႉဝၢၼ် ၼိူဝ်ႉလီၼေႃႈ ၵူႈယၢင်ႇၵူႈမဵဝ်း တႅၼ်းဝႃႈ ၵူႈၵေႃႉၵဵၵ်ႉၼၼ်ႉလႄႈၼႄႇ။ တႅၼ်းၵူႈၵေႃႉၵဵၵ်ႉလႄႈ ၶႃႈၵေႃႈၵဵၵ်ႉ။ တႄႇထႃႈပေႃးႁဝ်းဢမ်ႇၵိၼ်ၼမ်ႉ ပေႃးၼႆၸိုင်ၼႄႇ လႃႈလႆႈၵမ်းသိုဝ်ႈဝႃႈ ပၢႆးယူႇလီၵေႃႈ ဢမ်ႇၸၢင်ႈႁိုဝ်ၶႅမ်ႉ။ မၢႆထိုင်ဝႃႈ ၼမ်ႉၼႆႉ မၼ်းပဵၼ်ဢၼ်လွင်ႈယႂ်ႇ တီႈၼႂ်းတူဝ်ၶိင်းၵူၼ်း ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ တီႈၼႂ်းၸၢတ်ႈပၢၼ်ၵူၼ်းၼႆႉလူး ၸွင်ႇမႅၼ်ႈၶႃႈ။ တႄႉ ဢေႃႈ ဢၼ်ၼႆႉၶႃႈၼေႃႈ လွင်ႈယႂ်ႇထိုင်ထၢၼ်ႇႁိုဝ်လႃႇၼႆ 79% ၶွင် တီႈၼႂ်းတူဝ်ၶိင်းၵူၼ်းၼႆႉ ၸမ်ပဵၼ်တွင်ႈတေလႆႈၸႂ်ႉၼမ်ႉ။ မၢင်ပွၵ်ႈမၢင်လႂ်ၶႃႈ တီႈၼႂ်းၼႆႉ မီးၽႂ်ၵေႃႉလႂ်ၽွင်ႈ တႅၼ်းဝူၼ်ႉဝႃႈ တူဝ်ၸဝ်ႈၵဝ်ႇ ၶႂ်ႈယွမ်းၶႆမၼ်း ဢမ်ႇၶႂ်ႈပီးၼႆ ယုၵ်ႉမိုဝ်းတူၺ်းဢိတ်းၶႃႈ။ ဢေႃႈ ၵူၼ်းၸၢႆးၵေႃႈမီး ၵူၼ်းယိင်းၵေႃႈမီး ဢမ်ႇၶႂ်ႈပီးၼႆၶႃႈၼေႃႈ ဢမ်ႇၶႂ်ႈပီး။ ၸိူဝ်းဢမ်ႇယုၵ်ႉမိုဝ်းၶႃႈလူး ၶႂ်ႈပီးၶႃႈႁႃႉ။ လႄႈ မိူဝ်ႈၽွင်းယၢမ်းႁဝ်းဢမ်ႇၶႂ်ႈပီးၼႆ ႁဝ်းတေၵႂႃႇၸၢင်ႈတူၺ်း ဢမ်ႇလႆႈၸၢင်ႈၼိူဝ်ႉၼၵ်းၶႃႈႁႃႉ။ သတႅင်းဝႃႈ ၵၢၼ်ၸၢင်ႈၼမ်ႉၼၵ်းၵေႃႈ မၢႆထိုင်ဝႃႈ ၸၢင်ႈၼမ်ႉၼၵ်း ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ဢမ်ႇလႆႈၸၢင်ႈၼိူဝ်ႉၼၵ်း ၸွင်ႇမႅၼ်ႈ မႅၼ်ႈၶႃႈ။ ၼႆႉ ႁဵၼ်းမႂ်း ၸွင်ႇႁၼ်ၶႃႈဝႃႈ မၼ်းလွင်ႈယႂ်ႇထိုင်ထၢၼ်ႇႁိုဝ်။ ယွၼ်းသိၵ်ႈတူပ်းမိုဝ်းလင်လင်ၶႃႈ။ ဢူဝ်ႇၶေႇၶႃႈၼေႃႈ။ တႄႉ ၼမ်ႉတႅၼ်းဝႃႈ ႁဝ်းပီႈၼွင်ႉၵိၼ်ယူႇၵူႈဝၼ်းၵူႈဝၼ်းၼႆႉ ႁဝ်းတေႁူႉလႆႈၽွင်ႈဝႃႈ မၼ်းပဵၼ်ၼမ်ႉတႅၼ်းဝႃႈ သႅၼ်ႈသႂ်လႄႈ ၵမ်ႉထႅမ်ပၼ်ပၢႆးယူႇလီၶွင်ၵူၼ်း။ ဢၼ်ၼႆႉၶႃႈလူး ဢမ်ႇလွင်ႈယႂ်ႇၶႃႈႁႃႉ၊ လွင်ႈယႂ်ႇႁႅင်းႁႅင်းႁႅင်းၶႃႈဢေႃႈ။ ႁႅင်းလႃႇၼႆ မၢင်ၵေႃႉမၢင်ၵေႃႉ ၵိၼ်ၼမ်ႉၽိတ်းမဵဝ်းမၼ်း လိုမ်းၼၼ်ႉၵေႃႈ ၵိၼ်ၼမ်ႉဢၼ်သႅၼ်ႈသႂ်ႁႂ်ႈၵေႃႈၼႆ ပၢႆးယူႇလီတိုၵ်ႉၶိုၵ်ႉမႃးၵေႃႈ မီးတင်းၼမ်တင်းလၢႆၶႃႈ။ ဝၼ်းမိူဝ်ႈၼႆႉ မိူဝ်ႈဢွၼ်တၢင်းၶႃႈၼေႃႈ ၵွၼ်ႇပႆႇပႃးထူပ်း Success More ၼႆ ဢဝ်လီၵႂႃႇ။ ၵွၼ်ႇပႆႇပႃးထူပ်း Success More ပီႈၼွင်ႉႁဝ်းၶဝ် ၸွင်ႇယၢမ်ႈၵိၼ်ၼမ်ႉမေႃႇၽွင်ႈ။ ၵိၼ်ၵူႈၵေႃႉ ၵိၼ်ၵူႈၵေႃႉၶႃႈၼေႃႈ။ ၵိၼ်ၼမ်ႉမေႃႇ လႄႈ ၼမ်ႉဢီႈသင်ၽွင်ႈၶႃႈ တီႈဢၼ်ႁဝ်းၵႆႉၵႆႉၵိၼ်။ ၼမ်ႉႁွင်ႈၵေႃႈၵိၼ်ၶႃႈႁႃႉ၊ ၼမ်ႉလိၼ်ၶႃႈလူး၊ ၵိၼ်ၼမ်ႉဢီႈသင်ထႅင်ႈၶႃႈ၊ ၼမ်ႉၼူမ်း ၼမ်ႉႁူၺ်ႈ ဢေႃႈ ၼမ်ႉႁူၺ်ႈ။ ၼမ်ႉဢီႈသင်ထႅင်ႈၶႃႈ ပီႈၼွင်ႉၶဝ်။ ႁႃး ၼမ်ႉၵႄး ဢေႃႈ ၼမ်ႉၵႄးၵေႃႈၵိၼ် ဢေႃႈ ၼမ်ႉလိၼ် ၸွင်ႇၵိၼ်ယေႇတၢၼ်ႉၶႃႈ။ ဢေႃႈ ဢမ်ႇႁၼ်ၽႂ်တွပ်ႇ။ ယေႇတၢၼ်ႉၵေႃႈၵိၼ်ၶႃႈၼေႃႈ။ တႄႉ ဝၼ်းမိူဝ်ႈၼႆႉ ႁဝ်းၸမ်ပဵၼ်တွင်ႈတေလႆႈႁူႉၶႃႈဢေႃႈဝႃႈ မဵဝ်းတႅၼ်းဝႃႈပဵၼ်ၼမ်ႉဢၼ်ဝႃႈၼႆႉၼႆႉ မၼ်းလုၵ်ႉမႃးၸၢၵ်ႇတီႈၵူႈတီႈတီႈၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ၵိၼ်ၼမ်ႉလွတ်ႇၼမ်ႉပႂ်ႉ ဢၼ်ပီႈၼွင်ႉၶဝ်လၢတ်ႈ လိုမ်းၼၼ်ႉၵေႃႈၼႆ ပီႈၼွင်ႉၶဝ်ၵိၼ်ၼမ်ႉယေႇတၢၼ်ႉ ၸိူဝ်းၼႆႉၵေႃႈယဝ်ႉ ယႃႇလိုမ်းၶႃႈ ပီႈၼွင်ႉၶဝ် ၼမ်ႉၵူႈယၢင်ႇၵူႈတီႈၼႆႉ မၼ်းမွတ်ႇမႃးၸၢၵ်ႇတီႈလိၼ် ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ မွတ်ႇမႃးၸၢၵ်ႇတီႈလိၼ် လႄႈ မၼ်းၵေႃႈတွင်ႈၽၢၼ်ႇပႂ်ႉ လိုမ်းၼၼ်ႉၵေႃႈ ယႃႇလိုမ်းၶႃႈၼႃႇဝႃႈ လိၼ်ၼႆႉၵေႃႈ မၼ်းၵေႃႈ မၢင်တီႈမၢင်တီႈ မၼ်းၵေႃႈဢမ်ႇမီးႁွင်ႈ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ပေႃးပဵၼ်ၵူၼ်းတၢင်းမိူင်းႁဝ်းၵေႃႈၼႆ ပေႃးပဵၼ်လိၼ်တၢင်ႇတၢင်ႇတီႈ ဢၼ်ႁဝ်းၵႂႃႇၵိၼ်ၼမ်ႉမေႃႇ ၼမ်ႉႁွင်ႈ ၼမ်ႉၵႄး ၸၢၵ်ႈၵႂႃႇ ၸိူဝ်းၼႆႉ ပေႃးၼႆၸိုင်ၼႆ မၼ်းၸမ်သူၼ် ပိူၼ်ႈၵေႃႈလႆႈသိတ်ႉဢီႈယႃ။ ပေႃးပိူၼ်ႈသိတ်ႉဢီႈယႃ ၽႂ်တေလပ်ႉလွင်းလႆႈၶႃႈ၊ ၽႂ်တေဢႃႇမၶၢမ်ႇလႆႈဝႃႈ ဢီႈယႃတီႈဢၼ်ဝႃႈပိူၼ်ႈသိတ်ႉ ဢမ်ႇၶဝ်ႈၵႂႃႇတီႈၼႂ်းၼမ်ႉ ၸွင်ႇဢႃႇမၶၢမ်ႇလႆႈၶႃႈႁိုဝ်။ ဢမ်ႇဢႃႇမၶၢမ်ႇလႆႈ။ မိူၼ်ၵၼ်ၼႃႇဝႃႈ ၼမ်ႉႁွင်ႈဢၼ်တူႇဢမဵၼ် ၸိူဝ်းၼႆႉၼႆႉ ၽႂ်တေဢႃႇမၶၢမ်ႇလႆႈဝႃႈ မၼ်းဢမ်ႇၸိုဝ်ႈၶဝ်ႈၵႂႃႇတီႈၼႂ်းလွတ်ႇပႂ်ႉလႆႈ၊ ၽႂ်တေဢႃႇမၶၢမ်ႇလႆႈဝႃႈ မၼ်းဢမ်ႇၸိုဝ်ႈၶဝ်ႈၵႂႃႇတီႈၼႂ်းမေႃႇ တီႈဢၼ်ႁဝ်းၵိၼ်လႆႈ၊ ၸွင်ႇဢႃႇမၶၢမ်ႇလႆႈၶႃႈႁိုဝ်။ သတႅင်းဝႃႈ တီႈဢၼ်ဝႃႈႁဝ်းၵိၼ်ၼမ်ႉယူႇၵူႈဝၼ်းၵူႈဝၼ်းၼႆႉၼႆႉ ယွၼ်ႉပိူဝ်ႈႁဝ်းဢမ်ႇပႆႇပႃးႁၼ်ဢၼ်ၼႆႉ။ တႄႇထႃႈပေႃးႁဝ်းႁၼ်ဢၼ်ၼႆႉတႄႉ ႁဝ်းဢၢတ်ႇၸႃႇတေဢမ်ႇၶႂ်ႈၵိၼ် ၸွင်ႇမႅၼ်ႈ မႅၼ်ႈၶႃႈ ၼမ်ႉပႂ်ႉၸိူဝ်းၼၼ်ႉ။ လုၵ်ႉၸၢၵ်ႇတီႈၼႆႈလႄႈ ပဵၼ်မႃးယေႃးၵႃႇတၢင်းပဵၼ်၊ လုၵ်ႉၸၢၵ်ႇတီႈဢၼ်ပဵၼ်ၶၢၼ်ႈ တီႈဢၼ်ယူႇဝႆႉတီႈၼႆႈၼႆႉ ၸိူဝ်းၼႆႉလႄႈ ပဵၼ်မႃးယေႃးၵႃႇတၢင်းပဵၼ်။ လႄႈ ပေႃးဝႃႈပဵၼ်မႃးယေႃးၵႃႇတၢင်းပဵၼ် ၵႂႃႇယူတ်းယႃ ၸွင်ႇလႆႈပၼ်ငိုၼ်းၼမ်ၶႃႈ။ ၼမ်လိူဝ်သေၼမ်ၵမ်းသိုဝ်ႈၶႃႈ ပီႈၼွင်ႉၶဝ်။ ၼႆႉ မၢင်ၵေႃႉ မၢင်ၵေႃႉ ဢၢတ်ႇၸႃႇတေၵႂႃႇတဵၵ်းၵိၼ်တီႈၸိူင်ႉၼင်ႇၼႆ ၸမ်ၸမ်သေႇဝဵၼ်ႇ ၸမ်ၸမ်ႁိမ်းၽင်ႇတၢင်းၶႃႈၼေႃႈ၊ ၼမ်ႉႁိမ်းၽင်ႇတၢင်း တီႈဢၼ်ဝႃႈ ၸႅတ်ႈထတ်းႁႄယဝ်ႉၵေႃႈ ၶိုၼ်းလႆႈဢဝ်ပုင်းႁႄၵႂႃႇတုင်း ဢၼ်ၼႆႉၶႃႈၼေႃႈ။ ၸွင်ႇၵႆႉၵႆႉယၢမ်ႈႁၼ်ၶႃႈႁိုဝ်။ ယႃႇပေလိုမ်းမုင်ႈတူၺ်းတီႈႁိမ်းၼႆႉၶႃႈ။ မၢင်ပွၵ်ႈမၢင်လႂ်မႃးပဵၼ်တဝ်း ၸွင်ႇၸႂ်ႈဢမ်ႇၸႂ်ႈၶႃႈ။ မၢင်ပွၵ်ႈမၢင်လႂ်တီႈၼႆႈ မၼ်းဢၢတ်ႇၸႃႇတေဢမ်ႇပဵၼ်တဝ်း ၵူၺ်းၵႃႈတၢင်းၼႂ်းမၼ်းလူး တၢင်းၼႂ်းမၼ်းလူး။ ပေႃးဝႃႈၼမ်ႉမဵဝ်းတီႈဢၼ်ဝႃႈပဵၼ်ၼမ်ႉဢၼ်ဝႃႈၼႆႉ လိုမ်းၼၼ်ႉၵေႃႈ မဵဝ်းတီႈဢၼ်ဝႃႈပဵၼ်ဢီႈသင်ၵေႃႈယဝ်ႉၶႃႈ ပီႈၼွင်ႉၶဝ် ဝႆႉ 2-3 ဝၼ်း ၸွင်ႇလီၶႃႈ။ ဢမ်ႇလီၵမ်းသိုဝ်ႈဝႃႈ။ ႁဝ်းဢမ်ႇႁူႉလႆႈဝႃႈ ယုင်းၵႂႃႇၶႆႇသႂ်ႇႁႃႉ၊ ႁဝ်းဢမ်ႇႁူႉလႆႈဝႃႈ တၢင်းၼႂ်းပဵၼ်တဝ်းႁႃႉ၊ ယဝ်ႉၵေႃႈ ပိူၼ်ႈလၢင်ႉၵူႈဝၼ်းယူႇၶႃႈႁႃႉ၊ ဢမ်ႇလႆႈလၢင်ႉၵူႈဝၼ်း။ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ တႄႇႁဝ်းၵေႃႈတဵၵ်းၵိၼ် ၸွင်ႇမႅၼ်ႈ မႅၼ်ႈၶႃႈ။ တဵၵ်းၵိၼ်ယဝ်ႉၵေႃႈ လႆႈၸၢႆႇငိုၼ်း ၼၼ်ႉလႄႈ သတႅင်းၵႂႃႇသိုဝ်ႉဢဝ် ယေႃးၵႃႇတၢင်းပဵၼ် ၸွင်ႇလီၵူဝ်ၶႃႈႁိုဝ်။ ဝၼ်းမိူဝ်ႈၼႆႉၶႃႈ တႅၼ်းတီႈႁဝ်းတေၵႂႃႇသိုဝ်ႉဢဝ် ယေႃးၵႃႇတၢင်းပဵၼ်ၼေႃႈ တီႈတွၼ်ႈၸိူဝ်းၼႆႉၼႆႉ ႁဝ်းၸမ်ပဵၼ်တွင်ႈတေလႆႈသိုဝ်ႉဢဝ် ၼမ်ႉတႅၼ်းဝႃႈ သႅၼ်ႈသႂ်ၶႃႈၼေႃႈ တၢင်ႇတၢင်ႇမဵဝ်း ဢဝ်လီၵႂႃႇ တႅၼ်းတီႈႁဝ်းတေၵႂႃႇယွမ်းလူင်းတိုၼ်းဢဝ်တီႈတွၼ်ႈၼႆႉ။ ၵေႃႈ ဢွၼ်တၢင်းသုတ်းၶႃႈ ၼႆႉ ၼမ်ႉဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၵေႃႈ ၶိုဝ်းပဵၼ်ၼမ်ႉဢၼ်မိူဝ်ႈၵႆႈ တႄႇထႃႈပေႃးၶိုၼ်းမႃးပဵပ်ႇထဵပ်ႈၵၼ်ၸွမ်း ဢၼ်ပဵၼ်ၼမ်ႉသႅၼ်ႈသႂ် လိုမ်းၼၼ်ႉၵေႃႈ ၼမ်ႉဢၼ်မီးထၢတ်ႈလူႉ မၼ်းတေပဵၼ်ႁိုဝ်ၽွင်ႈ။ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် တီႈၼႂ်းတူဝ်ၶိင်းၵူၼ်းၼႆႉၼႆႉ ႁူဝ်ၸႂ် ၵၢမ်ႇၼိူဝ်ႉ ၵူႈယၢင်ႇၵူႈမဵဝ်းၼႆႉၼႆႉ ၸမ်ပဵၼ်တွင်ႈတေလႆႈၸႂ်ႉသုင်းထၢတ်ႈ ၸွင်ႇမႅၼ်ႈ မႅၼ်ႈၶႃႈ။ ၸမ်ပဵၼ်တွင်ႈတေလႆႈၸႂ်ႉသုင်းထၢတ်ႈ ထၢတ်ႈမႅၵ်ႉၼီႇသီႇယမ်ႇ ထၢတ်ႈၶႅလ်ႇသီႇယမ်ႇ ထၢတ်ႈဝီႇတမိၼ်ႇ ၵူႈယၢင်ႇၵူႈမဵဝ်း။ ထၢတ်ႈဝီႇတမိၼ်ႇ ထႅမ်သၢင်ႈပၼ်တီႈတွၼ်ႈတီႈဢၼ်ဝႃႈပဵၼ်ၽိဝ်ၼင်၊ ထၢတ်ႈမႅၵ်ႉၼီႇသီႇယမ်ႇ တေႃႉသူင်ႇပၼ်ထၢတ်ႈၶႅလ်ႇသီႇယမ်ႇ၊ ထၢတ်ႈၶႅလ်ႇသီႇယမ်ႇ ႁၢမ်ႈၶိုၼ်းၼႆၼႆႉ ႁဵတ်းၵၢၼ်ပၼ်တီႈတွၼ်ႈတီႈဢၼ်ဝႃႈပဵၼ်ၵၢမ်ႇၼိူဝ်ႉ ၸွင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်။ ၵၢမ်ႇၼိူဝ်ႉ လုပ်ႇၵူႈယၢင်ႇၵူႈတီႈ။ ဝၼ်းမိူဝ်ႈၼႆႉၶႃႈ ႁဝ်းတေႁိုဝ်ႁူႉလႆႈဝႃႈ ထၢတ်ႈၶႅလ်ႇသီႇယမ်ႇ မႅၵ်ႉၼီႇသီႇယမ်ႇ တီႈဢၼ်ဝႃႈႁဝ်းၵိၼ်ၵႂႃႇၵူႈဝၼ်းၵူႈဝၼ်းၼႆႉၼႆႉ မၼ်းမီးတီႈလႂ်ၽွင်ႈ။ ၸွင်ႇၽႂ်ႁူႉၶႃႈ မႅၵ်ႉၼီႇသီႇယမ်ႇ လႄႈ ၶႅလ်ႇသီႇယမ်ႇ ႁဝ်းၵိၼ်ၵႂႃႇၼႆႉၼႆႉ မၼ်းမီးၼႂ်းလႂ်ၼႆ ၸွင်ႇႁူႉၶႃႈႁိုဝ်။ သုၼ်ႇယႂ်ႇတေဢမ်ႇႁူႉ သုၼ်ႇယႂ်ႇတေဢမ်ႇႁူႉ။ တႄႇၶႃႈၶႂ်ႈလၢတ်ႈၼႆႉ ပေႃးဢဝ်တူၺ်းငၢႆႈငၢႆႈ ပေႃးၼႆၸိုင် ဢၼ်မၼ်းၵေႃႈမီးၸမ်ၸမ် ၼမ်ႉၼူမ်းၶႃႈၼေႃႈ၊ မိူၼ်ၸိူင်ႉတီႈၼႂ်းၼမ်ႉၼူမ်းဝူဝ်း ၼမ်ႉၼူမ်းတီႈဢၼ်ႁဝ်းၵႂႃႇသိုဝ်ႉၵိၼ်တၢင်းၼွၵ်ႈ ၸိူဝ်းၼႆႉၵေႃႈၼႆႉ မၼ်းမီးထၢတ်ႈၶႅလ်ႇသီႇယမ်ႇ မႅၵ်ႉၼီႇသီႇယမ်ႇမိူၼ်ၵၼ်။ တႄႇယႃႇလိုမ်းၶႃႈ မၢင်ၵေႃႉမၢင်ၵေႃႉ ၶႂ်ႈလႆႈထၢတ်ႈၶႅလ်ႇသီႇယမ်ႇ မႅၵ်ႉၼီႇသီႇယမ်ႇ ၵႂႃႇသိုဝ်ႉၵိၼ်ၼမ်ႉၼူမ်း။ ၵူၺ်းၵႃႈဝႃႈၼႆ ၽၢႆႇတၢင်းလင်ၼမ်ႉၼူမ်း တီႈၼႂ်းၶူတ်ႇၼမ်ႉၼူမ်းၼႃႇ ပိူၼ်ႈသႂ်ႇပႃးၵိူဝ်ဝၢၼ် ၵေႃႈဢမ်ႇလႆႈႁပ်ႉထၢတ်ႈမႅၵ်ႉၼီႇသီႇယမ်ႇ ၶႅလ်ႇသီႇယမ်ႇၼမ် ႁၢမ်ႈၶိုၼ်းလႆႈၵႂႃႇႁပ်ႉထၢတ်ႈၵိူဝ်ဝၢၼ်ၼမ် ၵေႃႈလႄႈပဵၼ် ယဵဝ်ႈဝၢၼ်။ ယဵဝ်ႈၸဵမ်းၶႃႈၼေႃႈ။ ႁိုဝ်ႁူႉဝႃႈပဵၼ်ယဵဝ်ႈဝၢၼ်ယဵဝ်ႈၸဵမ်းၶႃႈ။ ၵတ်ႉၵႃႉဢမ်ႇတွပ်ႇၶႃႈ။ ၵတ်ႉၵႃႉမၢင်ၵေႃႉ မၢင်ၵေႃႉဢမ်ႇတွပ်ႇ ယၢမ်ႈၸိမ်းၶႃႈဢေႃႈ ၼႆၶႃႈၼေႃႈ။ ၵေႃႈ ၵႂႃႇၸႅတ်ႈဢဝ်ႁႂ်ႈၵေႃႈႁူႉလႆႈၶႃႈဢေႃႈ။ ၼၼ်ႉလႄႈၼႆႉ ၵေႃႈမၢႆထိုင်ဝႃႈ ဝၼ်းမိူဝ်ႈၼႆႉ တူဝ်ၶိင်းၵူၼ်းႁဝ်းၼႆႉၼႆႉ လူဝ်ႇထၢတ်ႈ လူဝ်ႇထၢတ်ႈၵူႈယၢင်ႇၵူႈမဵဝ်း။ တႄႇဝႃႈ ႁဝ်းဢမ်ႇႁူႉဝႃႈ ႁဝ်းသႂ်ႇၵႂႃႇထၢတ်ႈတီႈၼႂ်းတူဝ်ၶိင်းၵူၼ်းၼႆႉ ၸၢၵ်ႇတီႈလႂ်ၽွင်ႈ။ ပဵၼ်ၵႂႃႇလႆႈၶႃႈႁႃႉ ပီႈၼွင်ႉၶဝ် တေၵိၼ်ၼမ်ႉၼူမ်းၵူႈဝၼ်းၼႄႇ။ ၸွင်ႇၵိၼ်ၼမ်ႉၼူမ်းၵူႈဝၼ်းၶႃႈ။ ဢမ်ႇၵိၼ်ၼမ်ႉၼူမ်းၵူႈဝၼ်း။ လႄႈယဝ်ႉၵေႃႈ ပဵၼ်ၵႂႃႇလႆႈၶႃႈႁႃႉ ဝႃႈပီႈၼွင်ႉၶဝ် တေၵႂႃႇလိူၵ်ႈၵိၼ် တၢင်းၵိၼ် ၵူႈယၢင်ႇၵူႈမဵဝ်းလႄႈ တီႈၼႂ်းတၢင်းၵိၼ်ၼၼ်ႉ ပႃးထၢတ်ႈမႅၵ်ႇၼီႇသီႇယမ်ႇၶႃႈႁိုဝ်ၽွင်ႈ ၶႅလ်ႇသီႇယမ်ႇၶႃႈႁိုဝ်ၽွင်ႈ ၸွင်ႇႁူႉလႆႈၶႃႈႁိုဝ်။ သတႅင်းဝႃႈ တီႈၼႂ်းတူဝ်ၶိင်းၵူၼ်းႁဝ်းၼႆႉၼႆႉ မၼ်းသမ်ႉၶိုၼ်းၸႂ်ႉၵူႈဝၼ်းၵူႈဝၼ်း။ ဢၼ်ၸႂ်ႉမၼ်းၵေႃႈ ၸႂ်ႉယူႇယဝ်ႉ ၵူၺ်းၵႃႈဝႃႈ ဢမ်ႇမီးၵၢၼ်ထႅမ်မၼ်း ဢမ်ႇမီးၵၢၼ်ထႅမ်သႂ်ႇတီႈၼႂ်းတူဝ်ၶိင်းၵူၼ်း။ လိုၼ်းသုတ်း မႅၵ်ႇၼီႇသီႇယမ်ႇႁၢႆ ၶႅလ်ႇသီႇယမ်ႇႁၢႆ ထၢတ်ႈတီႈၼႂ်းတူဝ်ၶိင်းၵူၼ်းႁၢႆ ႁၢႆယဝ်ႉၵေႃႈ ပဵၼ်မႃး ယေႃးၵႃႇတၢင်းပဵၼ် NCD ႁႂ်ႈၵေႃႈၵႂႃႇတီႈသႄႉယုင်ႇ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ၼၼ်ႉလႄႈ ၵေႃႈ ဢၼ်ၼႆႉ လွင်ႈယႂ်ႇၶႃႈ ပီႈၼွင်ႉၶဝ် လွင်ႈယႂ်ႇပႆႇၸႂ်ႈၶႃႈ။ မၢႆထိုင်ဝႃႈ ၸမ်ပဵၼ်တွင်ႈတေလႆႈထႅမ်တီႈၼႂ်းတူဝ်ႁဝ်း ထၢတ်ႈဢၼ်လီလီ ၵူႈၶၢဝ်းယၢမ်း ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ပေႃးၸၢမ်းဝႃႈ တေထႅမ်ထၢတ်ႈလီလီ ၶဝ်ႈၵႂႃႇတီႈၼႂ်းတူဝ် ၵူႈၶၢဝ်းယၢမ်းႁႄႉၵေႃႈၼႆ ပီႈၼွင်ႉၶဝ် တေၵႂႃႇႁႃသိုဝ်ႉၵိၼ် မႅၵ်ႇၼီႇသီႇယမ်ႇ သိုဝ်ႉၵိၼ်ၶႅလ်ႇသီႇယမ်ႇ သိုဝ်ႉၵိၼ်ဝီႇတႃႇမိၼ်ႇ လႆႈယူႇၶႃႈႁႃႉ။ လႆႈၶႃႈဢေႃႈ။ ၵူၺ်းၵႃႈဝႃႈ မႅၼ်ႈၶႃႈ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ဢူဝ်းႁူဝ်း ဢူဝ်းႁူဝ်း ၶႅမ်ႉပႆႇၸႂ်ၶႃႈ ပီႈၼွင်ႉၶဝ် ၼေႃႈ။ ၵေႃႈ ဝၼ်းမိူဝ်ႈၼႆႉ မၼ်းတေငၢႆႈၵႂႃႇမႂ်း ၵၢၼ်တီႈၼႃႈ ပီႈၼွင်ႉၶဝ် ၵိၼ်ၼမ်ႉယူႇ ၵူႈဝၼ်းၵူႈဝၼ်း ၵူၺ်းၵေႃႈၼႆ ထႅမ်သၢင်ႈပႃး ထၢတ်ႈၶႅလ်ႇသီႇယမ်ႇ မႅၵ်ႇၼီႇသီႇယမ်ႇၼႆႉ ၸွင်ႇလီဢမ်ႇလီၶႃႈႁိုဝ်။ ၼႃႈ ၼမ်ႉဢၶႃႈမႆႈၶႃႈဢေႃႈ။ မိူၼ်မိူဝ်ႈၵႆႈၶႃႈ ဢၼ်ႁဝ်းမႃးၼိူင်းၸွမ်းၵၼ်ၶႃႈၼႃႇ ၼမ်ႉသဵၼ်ႈသႂ်တၢင်းၼွၵ်ႈလႄႈ ၼမ်ႉဢၶႃႈမႆႈ မၼ်းပိူင်ႈၵၼ်ၸိူင်ႉႁိုဝ်ၽွင်ႈ။ ၶိုဝ်းၼမ်ႉဢၶႃႈမႆႈၼႆႉ မၼ်းၸဝ်ႈဝႃႈၸႅတ်ႈထတ်းပၼ် မၼ်းၸဝ်ႈဝႃႈၸႅတ်ႈထတ်းပၼ်ၼမ်ႉ ႁႂ်ႈမၼ်းသဵၼ်ႈသႂ်ယၢင်ႇလဵဝ်ၼႃႇ။ မၼ်းထႅမ်ပၼ်ပႃးထၢတ်ႈ တီႈၼေႃႈ တီႈၼႂ်းတူဝ်ၶိင်းၵူၼ်းလူဝ်ႇၶႃႈဢေႃႈ။ ၸင်ႇဝႃႈ ၶႃႈၸင်ႇဝႃႈ ၵမ်းသိုဝ်ႈ မၼ်းၸႂ်ႈၶိူင်ႈၸႅတ်ႈၼမ်ႉ မၼ်းပဵၼ်ၶိူင်ႈႁဵတ်းၼမ်ႉသဵၼ်ႈသႂ် ဢၼ်မီးထၢတ်ႈ ထၢတ်ႈလီ မႅၼ်ႈၼႃႇၶႃႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ၼႆႉ ၼၼ်ႉလႄႈ ၵေႃႈ ၼႆႉမီးၽႂ်ၵေႃႈလႆႈၽွင်ႈ ဢၼ်ပႆႇပႃးယၢမ်ႈၵိၼ်ၼမ်ႉ ဢၼ်ပဵၼ်လုၵ်ႉၸၢၵ်ႇတီႈဢၶႃႈမႆႈ ဢၼ်ၼႆႉမႃးၽွင်ႈ ဢမ်ႇမီးၶႃႈၼေႃႈ။ သတႅင်းဝႃႈ ယၢမ်ႈၵိၼ်ၵူႈၵေႃႉ တီႈၼႂ်းၵုမ်ႇလၢႆႉသူတ်းတႄႉ ဢၢတ်ႇၸႃႇတေမီးတင်းၼမ်တင်းလၢႆၶႃႈ။ ၵူၺ်းၵႃႈဝႃႈၼႆ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် ထႅမ်သၢင်ႈပၼ်ထၢတ်ႈၶႅလ်ႇသီႇယမ်ႇ ထႅမ်သၢင်ႈပၼ်ထၢတ်ႈမႅၵ်ႇၼီႇသီႇယမ်ႇ ၸၢင်ႈဢဝ်ၵႂႃႇၸႂ်ႉသုင်း တီႈၼႂ်းၵၢမ်ႇၼိူဝ်ႉ တီႈၼႂ်းတူဝ် တီႈၼႂ်းၶိင်း။ ၵၢမ်ႇၼိူဝ်ႉၵေႃႈ ၶိုဝ်းတင်းမူတ်းဢႃႉ။ ႁူဝ်ၸႂ်ဢမ်ႇၸႂ်ႈၵၢမ်ႇၼိူဝ်ႉၶႃႈႁႃႉ။ ႁူဝ်ၸႂ်ၵေႃႈပဵၼ်ၵၢမ်ႇၼိူဝ်ႉ။ ဢသႃႇဢဵင်ႇဢမ်ႇၸႂ်ႈၵၢမ်ႇၼိူဝ်ႉၶႃႈႁႃႉ။ ဢသႃႇဢဵင်ႇၵေႃႈပဵၼ်ၵၢမ်ႇၼိူဝ်ႉ။ ဢွၵ်းဢေႃဢမ်ႇၸႂ်ႈၵၢမ်ႇၼိူဝ်ႉၶႃႈႁႃႉ။ မီးတီႈလႂ်ဢမ်ႇၸႂ်ႈၵၢမ်ႇၼိူဝ်ႉၽွင်ႈ။ မီး ၵူႈတီႈၵေႃႈၶိုဝ်းပဵၼ်ၵၢမ်ႇၼိူဝ်ႉ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ မၢႆထိုင်ဝႃႈ ပီႈၼွင်ႉၶဝ်ၵိၼ်ၼမ်ႉၵူႈဝၼ်းၵူႈဝၼ်းၼႆ မိူၼ်တင်းပီႈၼွင်ႉၶဝ်တူၺ်းထိုင်လုမ်းလႃးပၢႆးယူႇလီ တီႈၼႂ်းတူဝ် တီႈၼႂ်းၶိင်းၶွင်ပီႈၼွင်ႉၶဝ်ၵေႃႈ လၢတ်ႈလႆႈၵမ်းသိုဝ်ႈၶႃႈ။ ႁဝ်းတွင်ႈတူၺ်းၵွၼ်ႇဝႃႈ မိူဝ်ႈၵႆႈဝႃႈ တွင်ႈၵိၼ်ထၢတ်ႈၶႅလ်ႇသီႇယမ်ႇ တွင်ႈၵိၼ်ထၢတ်ႈမႅၵ်ႇၼီႇသီႇယမ်ႇ တွင်ႈတေလႆႈၵိၼ်ၸိူဝ်းၸိူဝ်းၼႆႉ ယဝ်ႉမၼ်းသမ်ႉပၼ်ၽွၼ်းလီ တီႈတွၼ်ႈလၢႆလၢႆၽွင်ႈ ၵူႈၵေႃႉတႅမ်ႈမၢႆဝႆႉလႆႈ ၼၼ်ႉလႄႈၼႄႇ။ ဢွၼ်တၢင်းသုတ်း ထၢတ်ႈၶႅလ်ႇသီႇယမ်ႇၼႆႉၼႆႉ မၼ်းတေလုမ်းလႃးပၼ်လုပ်ႇ လႄႈယဝ်ႉၵေႃႈ လူတ်းပၼ်ထၢတ်ႈၶႆမၼ်း တီႈၼႂ်းလွတ်ႇလိူတ်ႈ ၸႃႉၵႂႃႇၸိူဝ်းၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ ထိင်းပၼ် blood pressure။ Blood pressure ၼႆႉ မၢႆထိုင်ဝႃႈ တူၺ်းၽီးဢႃး မၢႆထိုင်ဝႃႈ မၢင်ၵေႃႉပဵၼ်လိူတ်ႈၶိုၼ်ႈလိူတ်ႈလူင်းဝႃႈ ၸႃႉၵႂႃႇၸိူဝ်းၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ထၢတ်ႈၶႅလ်ႇသီႇယမ်ႇ တီႈၼႂ်းတူဝ် တီႈၼႂ်းၶိင်းၶဝ် မၼ်းဢေႇ ၸိူင်ႉၼင်ႇၼႆၶႃႈၼႃႇ။ ဢၼ်ၼႆႉ လၵ်းသွပ်ႉသႅပ်ႉ ပီႈၼွင်ႉၶဝ်ဝႆႉထႃႈ မၼ်းတေမီးၵူၼ်းလၢႆလၢႆၵေႃႉၶႃႈ တႅၼ်းဝႃႈပဵၼ်လိူတ်ႈၶိုၼ်ႈၼေႃႈ။ တူၺ်းတူဝ်လိူတ်ႈၶိုၼ်ႈ ၸွင်ႇယၢမ်ႈႁၼ်ၶႃႈႁိုဝ်။ ၵိၼ်ၼမ်ႉဢၶႃႈမဵၵ်ႇ ဢၼ်ၼႆႉ ႁႂ်ႈၵေႃႈမၢင်ဢဝ်လိူတ်ႈၽဵင်ႇ ထိင်းပၼ်လႆႈ ႁႂ်ႈယဝ်ႉၵေႃႈ ပဵၼ်လူမ်းလိူတ်ႈၶိုၼ်ႈ ဢမ်ႇလႆႈၶုတ်ႇသႃႇ ၸိူဝ်းၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၼႃႇ။ ၸွင်ႇၶႅမ်ႉၶႃႈႁိုဝ်။ တူပ်းမိုဝ်းလႆႈၼႃႇ။ ၵေႃႈ ယွမ်းပၼ်လွင်ႈတွင်ႉၸဵပ်းၶႃႈၼေႃႈ။ ဢၼ်ၼႆႉတႄႉ တွၼ်ႈတႃႇၼၢင်းယိင်း မိူဝ်ႈၽွင်းယၢမ်းႁူဝ်လိူၼ်မႃးဝႃႈ ႁၢင်ႈဝႃႈ ၸႃႉၵႂႃႇၸိူဝ်းၸိူဝ်းၼႆႉ တွင်ႈတေလႆႈၵိၼ်ပၼ်ၼမ်ႉ ႁႂ်ႈတဵမ်ထူၼ်ႈပဵင်းပေႃးၶႃႈဢေႃႈ။ ယဝ်ႉၵေႃႈ ထၢတ်ႈမႅၵ်ႇၼီႇသီႇယမ်ႇလႃႇ ၸွႆႈထႅမ်ပၼ်ဢီႈသင်လၢႆလၢႆၽွင်ႈ၊ ၸွႆႈထႅမ်ပၼ် ႁဵတ်းၵၢၼ်ပၼ် ႁဵတ်းၵၢၼ်ၸွႆႈထႅမ်ပၼ် ဢၼ်ပဵၼ်ထၢတ်ႈၶႅလ်ႇသီႇယမ်ႇ ၸိူဝ်းၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ လုမ်းလႃး တူၺ်းထိုင်ပၼ် nervous system ၼႆႉ မိူၼ်ၸိူင်ႉယၢမ်းၼႆႉၶႃႈ ပီႈၼွင်ႉၶဝ် ဢွၵ်းဢေႃႁဝ်း မိူၼ်ၸိူင်ႉယၢမ်းၼႆႉ ပီႈၼွင်ႉၶဝ် တိူဝ်ႉတူၺ်းႁိမ်း တိူဝ်ႉတူၺ်းဢူၺ်းၵေႃႉ ပီႈၼွင်ႉၶဝ်ၶႃႈလူး ယိပ်းတူၺ်းမိုဝ်းၶဝ်ဢိတ်းၶႃႈ။ ယိပ်းတူၺ်းၶႃႈ ယိပ်းတူၺ်းၶႃႈ။ ၽတ်ႉပၼ်ႁႅင်းႁႅင်းၵေႃႈလႆႈ ၽတ်ႉပၼ်ႁႅင်းႁႅင်းၵေႃႈလႆႈ။ ပဵၼ်ႁိုဝ် ပေႃးၽတ်ႉယဝ်ႉ ႁူႉၸဵပ်း ၸွင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်။ ႁူႉၸဵပ်း။ ဢၼ်ၼၼ်ႉလႄႈ ဢၼ်ၼၼ်ႉလႄႈ ပိူၼ်ႈႁွင်ႉဝႃႈပဵၼ် nervous system ဢၼ်ၼၼ်ႉလႄႈ။ တိူဝ်ႉယဝ်ႉၵေႃႈ ႁူႉဝႃႈမၼ်းတိူဝ်ႉ၊ တိူဝ်ႉသႂ်ႇဢၼ်မႂ်ႇၵေႃႈ ႁူႉဝႃႈမၼ်းတိူဝ်ႉ၊ သတႅင်းဝႃႈ မၼ်းၶိုၼ်ႈၵႂႃႇႁၼ်ၼႆ ၽႅဝ်တီႈဢွၵ်းဢေႃဢႃႈ။ မၢႆထိုင်ဝႃႈ ပေႃးဝႃႈပီႈၼွင်ႉၶဝ်ၵိၼ်ပၼ်ၼမ်ႉသဵၼ်ႈသႂ် ဢၼ်ပဵၼ်ဢၶႃႈမဵၵ်ႇဢၼ်ၼႆႉ ယွၼ်ႉပိူဝ်ႈမၼ်းမီးထၢတ်ႈမႅၵ်ႇၼီႇသီႇယမ်ႇလႄႈၼႆ မၢင်ၵေႃႉၶႃႈ ပဵၼ် လီၽႅတ်ႉ လႄႈ ၽႅတ်ႉတၢႆၽၢၵ်ႇၶႃႈၼေႃႈ၊ တၢႆၽၢၵ်ႇ ယွၼ်ႉပိူဝ်ႈ nervous system ၶဝ်ဢမ်ႇႁဵတ်းၵၢၼ်။ တႄႇထႃႈပေႃးၵိၼ်ပၼ် ဢၼ်ပဵၼ်ၼမ်ႉသႅၼ်ႈသႂ် ၼမ်ႉတီႈဢၼ်ဝႃႈ မီးထၢတ်ႈတီႈၼႂ်းဢၶႃႇမိၵ်ႉ ဢၼ်ၼႆႉ ပေႃးၼႆၸိုင်ၼႆႉ ဢၼ်ပဵၼ်ယေႃးၵႃႇ လႄႈ ၽႅတ်ႉဝႃႈ ႁၢင်ႈဝႃႈ ၸိူဝ်းၼႆႉ ဢမ်ႇႁႄႉၵင်ႈလႆႈ ပဵၼ်တဵမ်ၸဝ်ႉတဵမ်ၸဵဝ်းၶႃႈႁႃႉ၊ ႁႄႉၵင်ႈလႆႈၵမ်းသိုဝ်ႈၶႃႈဢေႃႈ။ ၼႆႉ မၼ်းလုၵ်ႉၸၢၵ်ႇတီႈၼႆႈမႃး လွၼ်ႉလွၼ်ႉၼႃႇၶႃႈ ပီႈၼွင်ႉၶဝ်။ ၸွင်ႇလီဢမ်ႇလီၶႃႈ။ ၸွႆႈထႅမ်ပၼ်ထႅင်ႈလၢႆလၢႆထႅင်ႈ။ ၵမ်းၼႆႉၶိုၼ်း ယွမ်းပၼ်လွင်ႈ ၵၢမ်ႈၼိူဝ်ႉပေႃႇၵဵဝ်ႇဝႃႈ ၸႃႉၶႃႈ ၸိူဝ်းၼႆႉၵေႃႈ ၸွႆႈထႅမ်ပၼ်လႆႈမိူၼ်ၵၼ်ၶႃႈ။ ဢၼ်ၼႆႉမၼ်းပဵၼ်ၶေႃႈလီၶွင် ထၢတ်ႈမႅၵ်ႇၼီႇသီႇယမ်ႇလႄႈ ၶႄႇသီႇယမ်ႇ တီႈဢၼ်ဝႃႈ သႂ်ႇၶဝ်ႈၵႂႃႇတီႈၼႂ်း ၼမ်ႉသႅၼ်ႈသႂ် သႂ်ႇၶဝ်ႈၵႂႃႇတီႈၼႂ်း ဢၼ်ပဵၼ်ၶိူင်ႈသႅတ်ႈၼမ်ႉသႅၼ်ႈသႂ် ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈဢၼ်ၼႆႉၶႃႈ။ ဢေႃႈ ၸွင်ႇလီဢမ်ႇလီၶႃႈ။ လီၶႃႈဢေႃႈ။ တေႃႇထႅင်ႈဢၼ်ၶႃႈ ပီႈၼွင်ႉၶဝ်။ ဢေႃႈၶႃႈ ႁဝ်းၶိုၼ်းမႃးတူၺ်းၸွမ်းၵၼ်ၶႃႈ။ ဝၼ်းမိူဝ်ႈၼႆႉ ၶိူင်ႈသႅတ်ႈၼမ်ႉသႅၼ်ႈသႂ် ဢၶႃႇမိၵ်ႉၼႆႉလူး မၼ်းႁၢမ်ႈၶိုၼ်းလီၸိူင်ႉႁိုဝ်ၽွင်ႈ။ ႁဝ်းၶိုၼ်းမႃးတူၺ်း ပေႃးဝႃႈပဵၼ်ပိူင်ၽၢင်ၶွင် ဢၼ်ပဵၼ်ၼမ်ႉတီႈဢၼ်လႆႈမႃးၸၢၵ်ႇတီႈၼႂ်းၶိူင်ႈသႅတ်ႈၼမ်ႉသႅၼ်ႈသႂ် ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၶႃႇမိၵ်ႉဢၼ်ၼႆႉ ပေႃးၼႆၸိုင်ၼႆ ဢယႃႇသႃႇၶွင်ၼမ်ႉ ဢွၼ်တၢင်းၵွၼ်ႇၶႃႈ။ ဢယႃႇသႃႇမၼ်းတီႈ ၼုမ်ႇၼႆႉၵေႃႈ ၼုမ်ႇၼေႃႈ ၼုမ်ႇ ဢူၼ်ႈဢွၼ်ႇလီ ဢူၼ်ႈဢွၼ်ႇလီၶႃႈ။ ယဝ်ႉၵေႃႈ ၶိုၼ်းၶျေႃးလီ ယဝ်ႉၵေႃႈ ဢိုၼ်ငၢႆႈၶႃႈ ပီႈၼွင်ႉၶဝ်။ မၼ်းၸႃႉႁတ်းႁတ်းလူင်းပႆတူၺ်းႁၼ်ၼႃႇၼႃႇ ၼေႃႈ မၼ်းၸႃႉႁတ်းႁတ်း။ ပေႃးဝႃႈၵူၼ်းတီႈၼႃႈလႆႈၵိၼ်တူၺ်းတႄႉ တေႁူႉ တီႈၼႂ်းလၢႆႉသူတ်းၵေႃႈၼႆႉ ပေႃးဝႃႈၶႂ်ႈၵိၼ်တူၺ်းတႄႉ ဢၢတ်ႈၸႃႇတွင်ႈတေလႆႈ သင်ႇသိုဝ်ႉၼေႃႈ ၸိူဝ်းတီႈပဵၼ်ၸိူင်ႉၼင်ႇၼႆ။ လႄႈ ယဝ်ႉၵေႃႈ ၶိုၼ်း ၶိူင်ႈသႅတ်ႈၼမ်ႉသႅၼ်ႈသႂ်ၼႆႉ ၶေႃႈလီမၼ်း ႁၢမ်ႈၶိုၼ်းမီးဢီႈသင်လႃႇ။ ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၶႃႇမိၵ်ႉၼႆႉ ၶေႃႈလီမၼ်း ႁၢမ်ႈၶိုၼ်းမီးဢီႈသင်လႃႇၼႆ မၼ်းပဵၼ်ၼမ်ႉသႅၼ်ႈသႂ်ၶႃႈ။ ႁဵတ်းဢွၵ်ႇလႆႈၼမ်ႉသႅၼ်ႈသႂ်ၶႃႈဢေႃႈ။ ယဝ်ႉၵေႃႈ ႁဵတ်းဢွၵ်ႇလႆႈၼမ်ႉ တီႈဢၼ်ဝႃႈမီးထၢတ်ႈမိၼ်ႇၼရႄႇ မီးထၢတ်ႈတၢတ်ႉထုတၢတ်ႈ မီးထၢတ်ႈတီႈဢၼ်ဝႃႈ တူဝ်ၶိင်းၵူၼ်းႁဝ်းလူဝ်ႇ ၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ ၶိုၼ်းၼႆၼႆႉ ၶိူင်ႈသႅတ်ႈၼမ်ႉသႅၼ်ႈသႂ် ၶွင် Success More ဢၼ်ၼႆႉ ၶိုၼ်းၼႆၼႆႉ ပဵၼ် ပေႃးဝႃႈၽလိတ်ႉႁဵတ်းဢွၵ်ႇမႃးၼမ်ႉ ပေႃးဝႃႈၽလိတ်ႉႁဵတ်းဢွၵ်ႇမႃးၼမ်ႉယဝ်ႉယဝ်ႉ ပေႃးၼႆၸိုင်ၼႆႉ ပဵၼ်ၼမ်ႉဢႄႇလ်ၶႃႇလၢႆးၶႃႈ။ လဵဝ်ၵမ်းၶႃႈ တေၶိုၼ်းမႄးလူင်းလိုၵ်ႉပၼ် ဢႄႇလ်ၶႃႇလၢႆးၼႆႉ မၼ်းပွင်ႇဢီႈသင်ၽွင်ႈ။ လၢႆလၢႆပွၵ်ႈ လၢႆလၢႆပွၵ်ႈၼႆႉၼႆႉ မၼ်းတေမီးပီႈၼွင်ႉႁဝ်း ပီႈၼွင်ႉႁဝ်းၶဝ်ၵူႈၵေႃႉၶႃႈၼေႃႈ လဵပ်ႈႁဵၼ်းၵႂႃႇ ႁိူၺ်း ႁူဝ်ၼႃႈပတ်ႉၵႂၢမ်းဢင်းၵိတ်ႉၵႂႃႇ ၵႆႉၶႃႈဢမ်ႇပွင်ႇၸႂ် လဵဝ်ၵမ်းတေၶိုၼ်းမႄးသပ်းလႅင်းပၼ်ၶႃႈၼႃႈ။ ယဝ်ႉၵေႃႈ ၶိုၼ်းပဵၼ်ၼမ်ႉ ထၢတ်ႈမေႃႇလီႇၵူႇလႃႇမၼ်းလဵၵ်ႉႁႅင်းၼႃႇ ၼၼ်ႉၶႃႈၼႃႈ။ ပဵၼ်ၼမ်ႉတီႈဢၼ်ဝႃႈ ပဵၼ်ၵုမ်ႇမေႃႇလီႇၵူႇလႃႇမၼ်းလဵၵ်ႉ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၶႃႈၼႃႈ ပေႃးဝႃႈပဵၼ်တၢင်းၼွၵ်ႈ တီႈဢၼ်ဝႃႈ ပီႈၼွင်ႉၶဝ်ၵႂႃႇသိုဝ်ႉၵိၼ်ၸႂ်ႉသုင်း ပေႃးၼႆၸိုင်ၼႆ ပဵၼ်ၼမ်ႉသႅၼ်ႈသႂ်ယၢင်ႇလဵဝ် ၸွင်ႇမႅၼ်ႈ မႅၼ်ႈၶႃႈ။ သုၼ်ႇယႂ်ႇ ႁဝ်းတေၵႆႉၵႆႉႁၼ်ထၢတ်ႈ ႁဝ်းတေၵႆႉၵႆႉႁၼ် ဢၼ်ပဵၼ်တႃႇသိၵ်ႈ RO ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ တႃႇသိၵ်ႈမၼ်းဢမ်ႇၸႂ်ႈ RO ၵွၼ်ႇ ၵူၺ်းၵႃႈ လွၵ်းၽႅၼ်ၵၢၼ်ၶွင်မၼ်းၼႆႉ ပဵၼ် RO။ လွၵ်းၽႅၼ်ၵၢၼ် RO ၼႆႉ သုၼ်ႇယႂ်ႇ ပိူၼ်ႈၵႂႃႇၸႂ်ႉသုင်းတီႈလႂ်လႃႇၼႆ ဢၼ်ၼႆႉ ပၢႆးႁူႉၼိုင်ႈဢိတ်းၼိုင်ႈဢွတ်းၶႃႈၼေႃႈ။ ပိူၼ်ႈတေဢွၼ်ၵၼ်ၵႂႃႇၸႂ်ႉသုင်းတီႈၼိူဝ်ႁိူဝ်း ႁိူဝ်းလူင်ယႂ်ႇယႂ်ႇ တီႈဢၼ်ဝႃႈ ပိူၼ်ႈၸမ်ပဵၼ်တွင်ႈတေလႆႈၵႂႃႇၺွပ်းပႃၶႃႈၼေႃႈ တီႈၼႂ်းပၢင်ႇလၢႆႇလူင်လူင် ၸိူဝ်းၼႆႉ။ ပေႃးဝႃႈပိူၼ်ႈၵႂႃႇၺွပ်းပႃတီႈၼႂ်းပၢင်ႇလၢႆႇလူင် ပၢင်ႇလၢႆႇ ၼမ်ႉပၢင်ႇလၢႆႇ ၸွင်ႇၸဵမ်ၶႃႈႁိုဝ်။ ၸွင်ႇၸဵမ်ၶႃႈ။ သတႅင်းဝႃႈ ယၢမ်ႈၵိၼ်တူၺ်း ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ၼမ်ႉပၢင်ႇလၢႆႇၸဵမ် ၵေႃႈတွင်ႈဢဝ်ၼမ်ႉဢၼ်ၸဵမ်ၸဵမ်မႃးထုတ်ႇ မႃးလုတ်ႈ မႃးႁဵတ်းဢွၵ်ႇပဵၼ်မူတ်းမူတ်း ဢဝ်ထၢတ်ႈၸဵမ်မၼ်း ဢဝ်ၵူႈယၢင်ႇၵူႈမဵဝ်း ဢွၵ်ႇပဵၼ်မူတ်းမူတ်း ႁႂ်ႈမၼ်းႁၢမ်ႈပေႃးပဵၼ်ၼမ်ႉပလႃႇပဝ်ႇ ႁႂ်ႈမၼ်းႁၢမ်ႈပေႃးပဵၼ်ၼမ်ႉ တီႈဢၼ်ဝႃႈ ဢမ်ႇမီးၽုၼ်ႇ ဢမ်ႇမီးမုင်ႈမႅင်း ဢမ်ႇမီးၵူႈယၢင်ႇၵူႈမဵဝ်း ၶိုဝ်းဢမ်ႇမီး ထၢတ်ႈၵေႃႈဢမ်ႇမီး ၸိူင်ႉၼင်ႇၼႆၶႃႈဢေႃႈ။ မၢႆထိုင်ဝႃႈ ပေႃးၵိၼ်ယဝ်ႉ ႁႂ်ႈပေႃးဝႃႈပၼ်ၽွၼ်းလီၼႆႁႃႉၵေႃႈၼႆ ဢမ်ႇပၼ်ၽွၼ်းလီလႆႈယၢင်ႇတဵမ်တီႈ။ ႁႂ်ႈပေႃးဝႃႈပၼ်ၽေးႁၢႆႉၼႆၵေႃႈ ဢမ်ႇပၼ်ၽေးႁၢႆႉၼင်ႇၵွၼ်ႇၶႃႈ။ ပေႃးဝႃႈပဵၼ်လွၵ်းၽႅၼ်ၵၢၼ်ၶွင် RO တႄႉၵေႃႈ ဝၼ်းမိူဝ်ႈၼႆႉၼႆႉ မိူဝ်ႈႁဝ်းပေႃးၵိၼ်ၼႃႇ ၵိၼ်ႁႂ်ႈမီးၽွၼ်းလီႁႃႉ လိုမ်းၼၼ်ႉၵေႃႈ ၵိၼ်ႁႂ်ႈပေႃးပဵၼ်ပလႃႇပဝ်ႇၶႃႈႁႃႉ။ ၵိၼ်ႁႂ်ႈပဵၼ်ဢီႈသင်ၶႃႈၵေႃႈ ၵိၼ်ႁႂ်ႈမီးၽွၼ်းလီ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၸမ်ပဵၼ်တွင်ႈတေလႆႈမီးထၢတ်ႈၶႃႈဢေႃႈ။ ၼၼ်ႉလႄႈၼႆႉ ဢၼ်ၼႆႉ ၶႂ်ႈမၢႆထိုင်ဝႃႈ ပေႃးဝႃႈတၢင်းၼွၵ်ႈၼႆႉ ပီႈၼွင်ႉၶဝ်တေလႆႈႁပ်ႉ ဢၼ်ပဵၼ်ၶေႃႈထီႉၼိုင်ႈၼႆၵူၺ်း။ တႄႇထႃႈပေႃးဝႃႈပဵၼ်တီႈၼႂ်း Success More တီႈၼႂ်း ဢၶႃႇမိၵ်ႉ ဢၼ်ၼႆႉ ပေႃးၼႆၸိုင်ၼႆ ပီႈၼွင်ႉၶဝ်တေလႆႈႁပ်ႉပႃးထၢတ်ႈမိၼ်ႇၼရႄႇ ပီႈၼွင်ႉၶဝ်တေလႆႈႁပ်ႉပႃးထၢတ်ႈဢႄႇလ်ၶႃႇလၢႆး ပီႈၼွင်ႉၶဝ်တေလႆႈႁပ်ႉၼမ်ႉ တီႈဢၼ်ဝႃႈပဵၼ်ၵုမ်ႇမေႃႇလီႇၵူႇလႃႇဢၼ်လဵၵ်ႉ ၸိူင်ႉၼင်ႇၼႆၶႃႈ။ မႃးတူၺ်းၸွမ်းၵၼ်ၶႃႈ။ ဢႄႇလ်ၶႃႇလၢႆး ပွင်ႇဢီႈသင်ၽွင်ႈ။ ဢႄႇလ်ၶႃႇလၢႆး ပွင်ႇဝႃႈ ဢၼ်ပဵၼ် pH ၶွင်ၼမ်ႉၶႃႈၼႃႇ ထၢတ်ႈၶွင်ၼမ်ႉၼႆႉ မၼ်းသုင် လႄႈ ထၢတ်ႈ pH ၶွင်ၼမ်ႉ ဢၼ်ပဵၼ် လႄႇဝႄႇ pH ၶွင်ၼမ်ႉၼႆႉ ပေႃးမၼ်းသုင်ၵႂႃႇ 7 ပေႃးၼႆၸိုင်ၼႆ ပီႈၼွင်ႉၶဝ် တွင်းဝႆႉပိူင်တၢႆလႆႈၶႃႈဝႃႈ မၼ်းပဵၼ်ၼမ်ႉ တီႈဢၼ်ဝႃႈ ၵမ်ႉထႅမ်ပၼ်ပၢႆးယူႇလီၶွင်ၵူၼ်း ဢၼ်ၼႆႉၶႃႈၼႃႇ။ ပေႃးဝႃႈ ထၢတ်ႈ pH မၼ်းၶႃႈ ဢၼ်ပဵၼ် လႄႇဝႄႇ pH မၼ်းၼႆႉ တႅမ်ႇၵႂႃႇလိူဝ်သေ 7 ပေႃးၼႆၸိုင်ၼႆ မၼ်းပဵၼ်ၼမ်ႉ တီႈဢၼ်ဝႃႈ ဢမ်ႇပၼ်ၽွၼ်းလီ လႄႈ မၢင်ဢၼ် ဢၢတ်ႈၸႃႇတေပဵၼ်ၼမ်ႉ တီႈဢၼ်ဝႃႈ ပဵၼ်ၵွင်ႉၵေႃႈ ၸၢင်ႈတေပဵၼ်လႆႈ ၸိူင်ႉၼင်ႇၼႆၶႃႈၼေႃႈ။ ဢူဝ်ႇၶေႇ ၸွင်ႇပွင်ႇၸႂ်ၶႃႈ ၵမ်းၼႆႉ။ မွင်းဝႃႈ လၢတ်ႈဝႃႈ ဢႄႇလ်ၶႃႇလၢႆးၼႆၵူၺ်းၵေႃႈၼႆ ႁၼ်ဝႃႈပဵၼ်ပၢႆးယူႇလီၼႆ ၵမ်းလဵဝ်ၶႃႈၼႃႇ။ ပေႃးဝႃႈ ႁၼ်ဝႃႈ ဢႄႇလ်ၶႃႇလၢႆးၼႆ ႁၼ်ဝႃႈပဵၼ်ပၢႆးယူႇလီ ၼၼ်ႉလႄႈၼႄႇ။ လႄႈယဝ်ႉၵေႃႈ ထၢတ်ႈၵုမ်ႇမေႃႇလီႇၵူႇလႃႇလဵၵ်ႉ ဢၼ်ၼႆႉ မၼ်းၶိုၼ်းပွင်ႇဢီႈသင်ၽွင်ႈလႃႇၼႆ မၢႆထိုင်ဝႃႈ မၼ်းသိုမ်းသိုဝ်ႈၶဝ်ႈၵႂႃႇ တီႈၼႂ်းသႄႇလ်ၶွင်တူဝ်ၵူၼ်းလႆႈငၢႆႈ ၸိူင်ႉၼင်ႇၼႆၶႃႈဢေႃႈ။ ပုင်ႇမၢၼ်ႇ ပီႈၼွင်ႉၶဝ် တီႈၵႆႉၵႆႉပဵၼ် ၵႆႉၵႆႉပဵၼ်ၵေႃႈ ဢမ်ႇႁူႉ ပေႃးဝႃႈၵိၼ်လဝ်ႈ လိုမ်းၼၼ်ႉၵေႃႈ ၵိၼ်ပီႇယႃႇ ၵမ်းၵမ်းၶႂ်ႈယဵဝ်ႈ ၸွင်ႇပဵၼ်ၶႃႈႁိုဝ်။ ယွၼ်ႉပိူဝ်ႈမၼ်းသိုမ်းသိုဝ်ႈၶဝ်ႈၵႂႃႇယၢပ်ႇ မၼ်းၵေႃႈလႄႈပဵၼ်ယဵဝ်ႈဝႆး ၸိူင်ႉၼင်ႇၼႆၶႃႈၼေႃႈ။ ၼႆမီးၽႂ်ၵေႃႈလႆႈပဵၼ်ၽွင်ႈ။ ၵူၼ်းယိင်းၵေႃႈဢမ်ႇယုၵ်ႉ သတႅင်ဝႃႈ ၵူၼ်းတီႈဢမ်ႇယုၵ်ႉၼႆႉ ပဵၼ်ၵူၼ်းတီႈဢၼ်ဝႃႈယၢမ်ႈၵိၼ်ၶႃႈၼေႃႈ။ တႄႇယၢမ်းၼႆႉ ဢမ်ႇၵိၼ် ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ဢေႃႈ ၶႅၼ်းၸႂ်ဢိတ်း ၶႅၼ်းၸႂ်ဢိတ်းၶႃႈၼေႃႈ။ ၵေႃႈ တႄႇဝႃႈ ပေႃးပဵၼ်ၵုမ်ႇဢၼ်ပဵၼ် တီႈၼႂ်းဢၶမ်းဢိင်ၼႆႉတႄႉ မၼ်းသိုမ်းသိုဝ်ႈၶဝ်ႈၵႂႃႇတီႈၼႂ်းတူဝ်ၶိင်းၵူၼ်းငၢႆႈ။ မၢႆထိုင်ဝႃႈ ပေႃးဝႃႈပီႈၼွင်ႉၶဝ်ၵိၼ်ဢီႈယႃ လိုမ်းၼၼ်ႉၵေႃႈ ၵိၼ်ဢီႈသင်ၵေႃႈယဝ်ႉ လိုဝ်ဢဝ်ၼမ်ႉတီႈဢၼ်ဝႃႈ ၽလိတ်ႉႁဵတ်းဢွၵ်ႇမႃးတီႈၼႂ်းၶိူင်ႈသႅတ်ႈၼမ်ႉသႅတ်ႈသႂ်ဢၼ်ၼႆႉႁႄ ယဝ်ႉၵေႃႈၶိုၼ်းၵိၼ် ၽႅဝ် မိူၼ်ၸိူင်ႉဝႃႈ ၽႅဝ်ၵေႃႇၾီႇႁႄၵိၼ် ၽႅဝ်ၶေႃႇလႃႇၵျႅၼ်ႇႁႄၵိၼ် ဝႃႈၸႃႉၵႂႃႇ ၸိူဝ်းၼႆႉၵေႃႈၼႆ မၼ်းတေၸၢင်ႈၶဝ်ႈၵႂႃႇတီႈၼႂ်းတူဝ်ၶိင်းၵူၼ်းၼႆႉလႆႈဝႆး ၸိူင်ႉၼင်ႇၼႆၶႃႈဢေႃႈ။ ၸွင်ႇပွင်ႇၸႂ်ၶႃႈ။ တီႈၼႂ်းလၢႆႉသူတ်း ပေႃးဢမ်ႇတၼ်းၶိုတ်းၵေႃႈ လၢတ်ႈမႃးလႆႈၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉ ဢႄႇလ်ၶႃႇလၢႆး ပေႃးႁၼ်ဢႄႇလ်ၶႃႇလၢႆး တွင်ႈႁၼ် ပေႃးႁၼ်ဢႄႇလ်ၶႃႇလၢႆး တွင်ႈႁၼ် ပေႃးမေႃႇလီႇၵူႇလႃႇလဵၵ်ႉ ၸိူင်ႉၼင်ႇၼႆ ၵုမ်ႇမေႃႇလီႇၵူႇလႃႇလဵၵ်ႉ ၸိူင်ႉၼင်ႇၼႆၼႆႉ မၢႆထိုင်ဝႃႈ မၼ်းသိုမ်းသိုဝ်ႈတီႈၼႂ်းတူဝ်ၶိင်းၵူၼ်းငၢႆႈ။ ၸွင်ႇပွင်ႇၸႂ်ၶႃႈ ၵမ်းၼႆႉ။ ဢူဝ်ႇၶေႇ ပွင်ႇၸႂ်ၵႂႃႇထႅင်ႈဢၼ်ၶႃႈ။ ၶိူင်ႈသႅတ်ႈၼမ်ႉသႅတ်ႈသႂ်ၶွင် Success More ယွၼ်ႉသင်လႃႇ လႆႈလၢတ်ႈဝႃႈ မၼ်းသႅတ်ႈထတ်းဢွၵ်ႇလႆႈပဵၼ်ၼမ်ႉသႅတ်ႈသႂ်လႄႈ ယဝ်ႉၵေႃႈၶိုၼ်းမီးထၢတ်ႈလႃႇ။ ဢၼ်ၼႆႉလွင်ႈယႂ်ႇၶႃႈဢေႃႈ။ ယွၼ်ႉသင်လႄႈ မၼ်းသႅတ်ႈထတ်းဢွၵ်ႇလႆႈပဵၼ်ၼမ်ႉသႅတ်ႈသႂ် ယဝ်ႉၵေႃႈႁဝ်းၶိုၼ်းမၢႆဝႃႈ ထႅမ်ပႃးမီးထၢတ်ႈႁႂ်ႈၵွၼ်ႇၼႆ ႁဝ်းမႃးတူၺ်းၸွမ်းၵၼ်ၶႃႈ။ ဢၼ်ပဵၼ်တင်းမူတ်းမီးၵဝ်ႈၸၼ်ႉၶႃႈၼေႃႈ၊ တင်းမူတ်းမီးၵဝ်ႈၸၼ်ႉ။ ၸၼ်ႉထီႉၼိုင်ႈၵေႃႈၼႆႉ ၸႅတ်ႈထတ်းပၼ်လႆႈၽုၼ်ႇမုၼ်ႈ ထိုင် 5 မၢႆၶရူၼ်းၵမ်းလဵဝ်ၶႃႈဢေႃႈ။ ယဝ်ႉၵေႃႈၶိုၼ်း ဢၼ်ၼႆႉၼႆႉ လုၵ်ႉမႃးၸၢၵ်ႇတီႈမိူင်း USA ၶႃႈၼေႃႈ။ ဢၼ်ၼႆႉ ၶႃႈတေဢမ်ႇလႆႈတၢပ်ႈဝႆႉ ဢၼ်ပဵၼ်ဢလၢမ်ႇမၼ်း ၵူၺ်းၵႃႈဝႃႈ ဢလၢမ်ႇၼႆႉ မီးတၢင်းတႂ်ႈၼႆႉ USA ၸိူင်ႉၼင်ႇၼႆၶႃႈၼႃႈ။ ဢၼ်ပဵၼ်ဢၼ်ထီႉၼိုင်ႈၼႆႉ ၸၼ်ႉထီႉၼိုင်ႈၼႆႉ ဢဝ်မႃးၸၢၵ်ႇတီႈမိူင်း USA ၸိူင်ႉၼင်ႇၼႆၶႃႈဢေႃႈ။ ဢူဝ်ႇၶေႇ ၸွင်ႇယၢမ်ႈထိုင်ၶႃႈ မိူင်း USA။ ၸွင်ႇၶႂ်ႈထိုင်ၶႃႈ။ ပေႃးႁဵတ်း Success More ထိုင်လႆႈၶႃႈဢေႃႈ။ ၶႃႈ ၵေႃႈၸၼ်ႉထီႉသွင်ၶႃႈၼေႃႈ။ ၸၼ်ႉထီႉသွင်ၼႆႉ ႁဝ်းၶိုၼ်းၼႆႉၼႄႇ ဢင်းၵိတ်ႉမၼ်းတႄႉ ဢမ်ႇၸမ်ပဵၼ်တွင်ႈတေလႆႈမၢႆၸွမ်းၶႃႈၼေႃႈ။ ၵူၺ်းၵႃႈဝႃႈ လၢႆးဢွၵ်ႇသဵင်ၵေႃႈ activated carbon ၼႆၶႃႈဢေႃႈ။ ၸႅတ်ႈထတ်းပၼ်လႆႈ ၵွင်ႉ ယဝ်ႉၵေႃႈ သီလႄႈ တင်းၶိုၼ်းဢၢႆၶွင်ၼမ်ႉ ဢၼ်ၼႆႉၶႃႈၼေႃႈ။ တီႈၼႂ်းၼမ်ႉၼႆႉၼႆႉ သမ်ႉဝႃႈမၼ်းပဵၼ်ၼမ်ႉဢီႈသင်ႁႂ်ႈလုၵ်ႉၸၢၵ်ႇတီႈမႃး လုၵ်ႉမႃးၸၢၵ်ႇတီႈလႂ်ၵေႃႈယဝ်ႉ သိုင်ႈၸွႆႈလႆႈၽၢၼ်ႇ ဢၼ်ပဵၼ်ၶိူင်ႈႁဵတ်းၼမ်ႉသႅၼ်ႈသႂ်ၶွင် Success More ၽၢၼ်ႇ ဢၶႃႇမိၵ်ႉ ဢၼ်ၼႆႉ ပေႃးၼႆၸိုင်ၼႆ သီမၼ်းၵေႃႈတေပဵၼ်သီသႂ် သီသႂ်ၶႃႈၼေႃႈ၊ သီတီႈဢၼ်ဝႃႈၼႃႈလီၵိၼ်။ လႄႈယဝ်ႉၵေႃႈ ဢၢႆၼမ်ႉၵေႃႈဢမ်ႇမီးဢၢႆ၊ ပေႃးဝႃႈမၼ်းပဵၼ်ၼမ်ႉတူႇၼမ်ႉၼဝ်ႈ လိုမ်းၼၼ်ႉၵေႃႈ ၼမ်ႉတီႈဢၼ်ဝႃႈမီးဢၢႆ မႃးၽႅတ်ႈတီႈၼႂ်းဢၼ်ပဵၼ် ဢၶႃႇမိၵ်ႉ ဢၼ်ၼႆႉၵေႃႈ ဢမ်ႇမီးဢၢႆပႅတ်ႈ ၸိူင်ႉၼင်ႇၼႆၶႃႈၼႃႈ။ ၸႅတ်ႈထတ်းပၼ်လႆႈပႃးဢၢႆ ယဝ်ႉၵေႃႈ ၸႅတ်ႈထတ်းပၼ်လႆႈပႃးၵွင်ႉႁႂ်ႈၵွၼ်ႇၶႃႈဢေႃႈ။ ဝၼ်းမိူဝ်ႈၼႆႉ ၸိူဝ်းတီႈယူႇဝၢၼ်ႈၵႆမိူင်းၵႆၶႃႈၼေႃႈ၊ ၸိူဝ်းတီႈတူၺ်းလၢႆႉသူတ်းဝႆႉသိုဝ်ႈသိုဝ်ႈၼႆႉ မၢင်ၵေႃႉ ၼမ်ႉမေႃႇယူႇႁိမ်းသူၼ်ဝႃႈ ၸႃႉၵႃႈၸိူဝ်းၼႆႉ ၵိုင်ႇလီၸႂ်ႉသုင်းပေႇၸႃႉၶႃႈ။ ၼမ်ႉမေႃႇၶွင်ပီႈၼွင်ႉၶဝ် ပေႃးဝႃႈမၼ်းလႆႈၽၢၼ်ႇၶိူင်ႈဢၶႃႇမိၵ်ႉ ဢၼ်ၼႆႉ ပေႃးၼႆၸိုင်ၼႆ ၵွင်ႉတီႈဢၼ်ဝႃႈယူႇ ၵွင်ႉတီႈဢၼ်ဝႃႈပီႈၼွင်ႉၶဝ် သိတ်းႁႆႈသိတ်းၼႃး ၸိူဝ်းၼႆႉၵေႃႈ တေဢမ်ႇၶဝ်ႈတီႈၼႂ်း ဢၼ်ပဵၼ်ၼမ်ႉ တီႈဢၼ်ဝႃႈပီႈၼွင်ႉၶဝ်ၵိၼ် ၸိူင်ႉၼင်ႇၼႆၶႃႈ။ ၸွင်ႇလီဢမ်ႇလီၶႃႈ၊ ၸွင်ႇဝႆးၶႃႈႁိုဝ်၊ ပေႃးဝႆးလၢတ်ႈလႆႈၶႃႈၼႃႈ။ ဢူဝ်ႇၶေႇ လိုဝ်ၵဵၵ်ႉဝႆးဝႆး ၵဵၵ်ႉလွႆးလွႆးၶႃႈၼေႃႈ။ ၶႃႈ ၵႂႃႇ ဢၼ်ပဵၼ်ၸၼ်ႉထီႉသၢမ် ဢေႃႈ ၸၼ်ႉထီႉသွင် ႁဝ်းၶိုၼ်းလုၵ်ႉၸၢၵ်ႇတီႈမိူင်းၼႄႇတႃႇလႅၼ်ႇၼႆၶႃႈၼႃႈ၊ ဢဝ်မႃးၸၢၵ်ႇတီႈမိူင်းၼႄႇတႃႇလႅၼ်ႇ။ ယဝ်ႉၵေႃႈ ၸၼ်ႉထီႉသၢမ်ၼႆႉ ႁဝ်းၶိုၼ်းၼႆႉၼႄႇ KDF 55 ဢၼ်ၼႆႉ ႁဝ်းၶိုၼ်းၸႅတ်ႈထတ်းပၼ်လႆႈ ဢဝ်သိုဝ်ႈသိုဝ်ႈၵေႃႈ ၸႅတ်ႈထတ်းပၼ်လႆႈ ထၢတ်ႈတီႈဢၼ်ဝႃႈ ဢမ်ႇလီတွၼ်ႈတႃႇၵူၼ်း။ မၼ်းတေမီးထၢတ်ႈတီႈဢၼ်ဝႃႈ လီတွၼ်ႈတႃႇၵူၼ်း လႄႈ ထၢတ်ႈတီႈဢၼ်ဝႃႈ ဢမ်ႇလီတွၼ်ႈတႃႇၵူၼ်း ၸိူင်ႉၼင်ႇၼႆၶႃႈၼေႃႈ။ လႄႈ ထၢတ်ႈတီႈဢၼ်ဝႃႈ ဢမ်ႇလီတွၼ်ႈတႃႇၵူၼ်း ၵူႈယၢင်ႇၵူႈမဵဝ်းၼႆႉၼႆႉ မၼ်းတေၽၢၼ်ႇၸၼ်ႉဢၼ်ၼႆႉဢမ်ႇလႆႈ၊ မၼ်းတေၽၢၼ်ႇၸၼ်ႉဢၼ်ၼႆႉဢမ်ႇလႆႈ။ ထၢတ်ႈၶႄႇမီႇၵႄႇ ထၢတ်ႈတႃႇတူႉၼႆႉ မၢႆထိုင်ဝႃႈ ပဵၼ်ထၢတ်ႈၶႄႇမီႇၵႄႇ။ ၵေႃႈ ၵွင်ႉၵူႈယၢင်ႇၵူႈမဵဝ်းၶႃႈၼေႃႈ။ ပေႃးဝႃႈ ၽႅဝ်ၸၼ်ႉသၢမ်ၼႆႉၵေႃႈ မၼ်းတေၵိုတ်းဝႆႉဝႃႈ ၸၼ်ႉသီႇၼႆႉ ၵွင်ႉၸိူဝ်းၼၼ်ႉ မၼ်းတေဢမ်ႇမီးဢေႃႈ။ မၢႆထိုင်ဝႃႈ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ်ၼႆႉၵေႃႈၼႆႉ ႁမ်ႉပေႃးပဵၼ်ၸၼ်ႉဢၼ်ၸႅတ်ႈထတ်းမၼ်းဢႃႈ။ တွင်းဝႆႉလႆႈၶႃႈၼႃႈ။ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ပဵၼ်ၸၼ်ႉတီႈဢၼ်ဝႃႈ ၸႅတ်ႈထတ်းပၼ်လႆႈဢႃႈ။ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၵူၺ်းၵေႃႈၼႆႉ ဢၼ်ပဵၼ်ၶႂႃႇလတီႇမၼ်း ဢၼ်ပဵၼ်ၼမ်ႉၵတ်ႉၶွင်ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်ၼႆႉၼႆႉ ႁမ်ႉပေႃးပဵင်းၵၼ်တင်း ႁမ်ႉပေႃးမိူၼ်ၵၼ်တင်း ဢၼ်ပဵၼ်ၶိူင်ႈတၢင်းၼွၵ်ႈၵမ်းသိုဝ်ႈဢႃႈ။ ႁဵတ်းသင်လႃႇၼႆ တၢင်းၼွၵ်ႈၵေႃႈ ပိူၼ်ႈၵေႃႈၸႅတ်ႈထတ်းပၼ်လႆႈၵွင်ႉသီ လႄႈယဝ်ႉၵေႃႈ ဢရသႃႇၵူၺ်း ဢမ်ႇၸႂ်ႈၶႃႈႁႃႉ။ ပိူၼ်ႈၵေႃႈၸႅတ်ႈထတ်းပၼ်လႆႈယၢင်ႇလဵဝ်ၵူၺ်း ဢမ်ႇၸႂ်ႈၶႃႈႁႃႉ။ မၢႆထိုင်ဝႃႈ ဝၼ်းမိူဝ်ႈၼႆႉ ဢၼ်ပဵၼ်ၸၼ်ႉထီႉၼိုင်ႈ ၸၼ်ႉထီႉသွင် ၸၼ်ႉထီႉသၢမ်ၼႆႉ ပေႃးၼႆၸိုင်ၼႆႉ ႁမ်ႉပေႃးၽဵင်ႇပဵင်းၵၼ်တင်း ဢၼ်ပဵၼ်တၢင်းၼွၵ်ႈဢႃႈ။ တႄႉ 4 5 6 7 8 9 လိူဝ်ထႅင်ႈလၢႆၸၼ်ႉၶႃႈ။ လိူဝ်ထႅင်ႈႁူၵ်းၸၼ်ႉ။ ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ လိူဝ်ထႅင်ႈႁူၵ်းၸၼ်ႉ ႁူၵ်းၸၼ်ႉဢၼ်ၼၼ်ႉၼႆႉ လၢတ်ႈလႆႈၵမ်းသိုဝ်ႈဝႃႈ တၢင်းၼွၵ်ႈမၼ်းမီး ၸိူင်ႉၼင်ႇၼႆၶႃႈဢေႃႈ။ ၸွင်ႇလီဢမ်ႇလီၶႃႈ။ တူပ်းမိုဝ်းလႆႈယူႇၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးၸၢၵ်ႇတီႈမိူင်း USA မိူၼ်ၵၼ်။ ယဝ်ႉၵေႃႈ ၸၼ်ႉထီႉသီႇၼႆႉ ႁမ်ႉၶိုၼ်းၼႆႉၼႆႉ ပဵၼ်ဢၶမိၵ်ႈ ပေႃးဢၼ်ၼႆႉလႄႈ ဢၼ်လွင်ႈယႂ်ႇ ဢၼ်ၼႆႉလႄႈ ၸိူဝ်းတႅၼ်းဝႃႈ ၶႂ်ႈလႆႈၸၼ်ႉ ၶႂ်ႈလႆႈငိုၼ်းၼႆႉ တွင်ႈတေလႆႈပွင်ႇၸႂ်။ ဢၶမိၵ်ႈ ပေႃးၼႆၼႆႉ လၢတ်ႈလႆႈၵမ်းသိုဝ်ႈဝႃႈ တီႈၼႂ်းမိူင်းထႆး လိုမ်းၼၼ်ႉၵေႃႈ တီႈၼႂ်းတီႈလႂ်ၵေႃႈယဝ်ႉၶႃႈ ၶိူင်ႈႁဵတ်းၼမ်ႉသႅၼ်ႈသႂ်ၶႃႈၼႃႇ ၶိူင်ႈသႅၼ်ႈၼမ်ႉသႅၼ်ႈသႂ် တၢင်းၼွၵ်ႈၼႆႉၼႆႉ ဢမ်ႇမီးႁႄတီႈၶႃႈ ယုၵ်ႉဝဵၼ်းႁူင်းၵၢၼ် Success More မီးတႄႉႁူင်းၵၢၼ် Success More ဢၼ်လဵဝ်ၵူၺ်းၶႃႈဢေႃႈ။ တူပ်းမိုဝ်းလႆႈသဵင်လင်လင်ၶႃႈ။ ၶႃႈ တီႈၼႂ်းလၢႆႉသူတ်းၵေႃႈ သူင်ႇမႃးႁူဝ်ၸႂ်မႃးပၼ်လႆႈၶႃႈၼႃႇ ၵၢမ်ႇလီတႄႉတႄႉၶႃႈဢေႃႈ။ ႁႅင်းလႃႇ ႁႃတၢင်းၼွၵ်ႈဢမ်ႇလႆႈ ႁႃတၢင်းၼွၵ်ႈဢမ်ႇလႆႈႁႄတီႈၶႃႈ မီးတႄႉတီႈႁူင်းၵၢၼ် Success More ဢၼ်လဵဝ်ၵူၺ်းၶႃႈ။ ဢၼ်ၼႆႉလႄႈ ဢၶမိၵ်ႈ ပေႃးၼႆႉလႄႈ တႅၼ်းဝႃႈ ထႅမ်ပၼ်ထၢတ်ႈၶႄႇသီႇယမ်ႇ ထႅမ်ပၼ်ထၢတ်ႈမႅၵ်ႉၼီႇသီႇယမ်ႇ တႅၼ်းဝႃႈ ၶႃႈလၢတ်ႈဝႃႈ တႅၼ်းတူဝ်ၵူၼ်းႁဝ်းလူဝ်ႇ ဢၼ်မိူဝ်ႈၵႆႈၶႃႈၼေႃႈ။ ဢူဝ်ႇၶေႇ ဢၼ်ထီႉသီႇၼႆႉ ၸွင်ႇလွင်ႈယႂ်ႇ ဢမ်ႇလွင်ႈယႂ်ႇၶႃႈ။ လွင်ႈယႂ်ႇၶႃႈ။ ဢဝ်ႁဝ်းတေႃႇၵႂႃႇထႅင်ႈၶႃႈၼေႃႈ။ လွင်ႈထီႉႁႃႈ ၸၼ်ႉထီႉႁႃႈ မၼ်းၶိုၼ်းပဵၼ်ၸိူင်ႉႁိုဝ်ၽွင်ႈၼႆႉ ၶႃႈ သလၢႆးမႃးၶႃႈၼေႃႈ။ ၼိုင်ႈ ဢေႃႈ ဢူဝ်ႇၶေႇ ၸၼ်ႉထီႉႁႃႈ ဢေႃႈ ၸၼ်ႉထီႉႁႃႈၶႃႈ။ ၸၼ်ႉထီႉႁႃႈၼႆႉ ပိူၼ်ႈပဵၼ် ဢႅၵ်ႉတီႇဝီႇတီႇ ၶႃႇပွၼ်ႇ မိူၼ်ၵၼ်။ မိူဝ်ႈၵႆႈၵေႃႈ ပဵၼ် ဢႅၵ်ႉတီႇဝီႇတီႇ ၶႃႇပွၼ်ႇၼႃႇ၊ မိူဝ်ႈၵႆႈၵေႃႈ ပဵၼ်ၸၼ်ႉၼႆႉ မိူၼ်ၵၼ်။ ၵူၺ်းၵႃႈဝႃႈၼႆ ၸႅတ်ႈထတ်းပၼ် သွင်ၸၼ်ႉၵမ်းလဵဝ်ဢႃႈ၊ ၸႅတ်ႈပၼ်သွင်ၵမ်း သွင်ၵမ်းၶႃႈၼႃႇ။ ဢမ်ႇၸႂ်ႈဝႃႈ ၼိုင်ႈၵမ်းၵူၺ်း မိူၼ်ၵၼ်ၼႃႇၶႃႈ။ ၸႅတ်ႈထတ်းပၼ်လႆႈသီလႆႈဢၢႆ ယဝ်ႉၵေႃႈ ၶိုၼ်းၵွင်ႉ တႅၼ်းဝႃႈ ပႃးတီႈၼႂ်းၼမ်ႉ ပေႃးဝႃႈၽၢၼ်ႇ ဢၼ်ပဵၼ်ၸၼ်ႉဢၼ်ၼႆႉ ပေႃးၼႆၸိုင်ၼႆ ၵေႃႈ ၼမ်ႉဢၼ်ၼၼ်ႉၵေႃႈ တေပဵၼ်ၼမ်ႉသႅၼ်ႈသႂ်ၵႂႃႇၵမ်းသိုဝ်ႈ ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ၸၼ်ႉထီႉႁူၵ်း ၶၢမ်ႈၶိုၼ်းပဵၼ် Silver Impregnated Activated Carbon ၼႆၶႃႈ။ ဢင်းၵိတ်ႉ ဢမ်ႇၸမ်ပဵၼ်တွင်ႈတေလႆႈတွင်းၶႃႈ ပီႈၼွင်ႉၶဝ်၊ ၵူၺ်းၵႃႈဝႃႈ တွင်းတူၺ်း ဢၼ်ပဵၼ်လိၵ်ႈတႆးလႄႈၶႃႈ။ ႁၢမ်ႈႁႄႉ ယင်းၵႃႈၵေႃႈ မၢင်ၵေႃႉၵေႃႈ ပၵ်းၸႂ်သႂ်ႇႁႅင်းၼႃႇၶႃႈ။ ႁၢမ်ႈႁႄႉၵၢၼ်တႅၵ်ႇၵိူတ်ႇၸိူဝ်ႉမႅင်းလႄႈ ယဝ်ႉၵေႃႈ ပႅၵ်ႉတီးရီးယႃး ၼႆၶႃႈဢေႃႈ။ ႁၢမ်ႈႁႄႉပၼ်လႆႈ ထိင်းသိမ်းပၼ်လႆႈၶႃႈၼေႃႈ။ ဢဝ်သိုဝ်ႈသိုဝ်ႈၵေႃႈ ႁႄႉၵင်ႈပၼ်လႆႈ ၵၢၼ်တီႈဢၼ်ဝႃႈ တႅၵ်ႇၵိူတ်ႇၶႃႈၼေႃႈ။ ပႅၵ်ႉတီးရီးယႃး ၸိူဝ်ႉမႅင်း ၸိူဝ်ႉမူင်ႈၼႆႉၼႆႉ ဢမ်ႇၵိုတ်းဝႆႉတီႈၼႆႈၼႆႉလႆႈ။ ႁႅင်းလႃႇၼႆႉ ပေႃးဝႃႈပဵၼ်ၶိူင်ႈသႅၼ်ႈၼမ်ႉတၢင်ႇတၢင်ႇတီႈၼႆႉၼႆႉ ၶဝ်တေၸႅတ်ႈထတ်းပၼ်လႆႈယၢင်ႇလဵဝ်ၶႃႈၼေႃႈ။ ၶဝ်တေၸႅတ်ႈထတ်းပၼ်လႆႈယၢင်ႇလဵဝ်။ ပေႃးၸႅတ်ႈထတ်းပၼ်ယဝ်ႉ ယႃႇလိုမ်းၶႃႈၼႃႇ။ မၢႆထိုင်ဝႃႈ ပေႃးၽၢၼ်ႇလႆႈၵေႃႈ ၵွင်ႉမၼ်းၵေႃႈ တွင်ႈၵႂႃႇယူႇတီႈဢၼ်ပဵၼ်ၸၼ်ႉဢၼ်ၼၼ်ႉၵမ်းလဵဝ် ၸွင်ႇမႅၼ်ႈ မႅၼ်ႈၶႃႈ။ ၵွင်ႉ ယဝ်ႉၵေႃႈ မူင်ႈမႅင်း ၸိူဝ်ႉမႅင်း တဝ်ႈ ၵူႈယၢင်ႇၵူႈမဵဝ်း တေၵႂႃႇယူႇဝႆႉတီႈၸၼ်ႉဢၼ်ၼၼ်ႉ ၸွင်ႇမႅၼ်ႈ မႅၼ်ႈၶႃႈ။ တႄႇတီႈၼႂ်း Success More ၼႆႉ ပေႃးဝႃႈမႃးၶူဝ်မႃးဢွင်ႇ မႃးယူႇဝႆႉၵေႃႈၼႆ ႁၢမ်ႈႁႄႉ ဢမ်ႇပၼ်မၼ်းၵိူတ်ႇတႅၵ်ႇ ဢမ်ႇပၼ်မၼ်းတႅၵ်ႇၵိူတ်ႇ ၸိူဝ်ႉမႅင်းလႄႈ ပႅၵ်ႉတီးရီးယႃး ၸိူင်ႉၼင်ႇၼႆၶႃႈဢေႃႈ။ လီယူႇၶႃႈ။ မၼ်းတေလီမိူဝ်ႈပီႈၼွင်ႉၶဝ်လႆႈၵိၼ်ၸႂ်ႉသုင်ႇတူၺ်းၶႃႈဢေႃႈ။ ၵေႃႈၸၼ်ႉထီႉၸဵတ်းၶႃႈ ပီႈၼွင်ႉၶဝ်။ ဢၶမိၵ်ႈပေႃးၼႆႉၶႃႈၼႃႇ မိူၼ်ၵၼ်ၼႃႇၶႃႈ။ ၼႆႉ ဢၼ်သီၶၢဝ်ၶၢဝ်ၼႆႉလႄႈ ဢၶမိၵ်ႈပေႃး မႃးၸၢၵ်ႇတီႈႁိၼ်ရႄႈ မႃးၸၢၵ်ႇတီႈႁိၼ်သၽႃႇဝၶႃႈၼႃႇ။ ဢၼ်ၼႆႉ ထႅမ်သၢင်ႈပၼ်ထၢတ်ႈၶႄႇသီႇယမ်ႇလႄႈ မႅၵ်ႉၼီႇသီႇယမ်ႇ။ မိူဝ်ႈၵႆႈၼိုင်ႈၸၼ်ႉၼေႃႈ၊ ၵမ်းၼႆႉၵေႃႈ ထႅမ်ပၼ်ထႅင်ႈ သွင်ၸၼ်ႉ ထႅမ်ပၼ်ထႅင်ႈ ၸွင်ႇလီဢမ်ႇလီၶႃႈ။ ၼၼ်ႉလႄႈ ၸင်ႇဝႃႈ ၵူၼ်းတႅၼ်းဝႃႈ သုၼ်ႇယႂ်ႇ ၵိၼ်ၸႂ်ႉသုင်ႇ ၼမ်ႉတႅၼ်းဝႃႈ ၽၢၼ်ႇၶိူင်ႈသႅတ်ႈ ၶိူင်ႈၸၢၵ်ႈ ဢၶမိၵ်ႈ ဢၼ်ၼႆႉၼႆႉ မီးတႄႉပၢႆးယူႇလီၶႅမ်ႉၵူႈၵေႃႉဢႃႈ ပႅၵ်ႇပိူင်ႈၼေႃႈ။ ၶႃႈ တေႃႇထႅင်ႈ ဢၼ်ပဵၼ်မၢႆထီႉပႅတ်ႇၶႃႈၼေႃႈ၊ ၸၼ်ႉထီႉပႅတ်ႇၶႃႈ။ ၸၼ်ႉထီႉပႅတ်ႇၼႆႉ မၼ်းၶိုၼ်းပဵၼ် UF membrane ၼႃႇၶႃႈ။ ၸႅတ်ႈထတ်းပၼ်လႆႈ ၸိူဝ်ႉမႅင်းလႄႈ ယဝ်ႉၵေႃႈ ပႅၵ်ႉတီးရီးယႃး ထိုင်လႆႈ 0.01 မၢႆၶရွၼ်ႇ ၼႃႇၶႃႈ။ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် 0.01 မၢႆၶရွၼ်ႇၼႆႉ မၼ်းလဵၵ်ႉထိုင်ထၢၼ်ႇႁိုဝ်လႃႇၼႆ သဵၼ်ႈၶူၼ်ႁူဝ်ၶႃႈ ပီႈၼွင်ႉၶဝ်။ ၸၢမ်းယိပ်းတူၺ်း သဵၼ်ႈၶူၼ်ႁူဝ်ၶႃႈ။ ပီႈၼွင်ႉၶဝ် ၸိူဝ်းတဵၼ်းတူၺ်းတီႈၼႂ်းလၢႆႉသူတ်းၵေႃႈ ယိပ်းတူၺ်းလႆႈၶႃႈၼေႃႈ။ သဵၼ်ႈၶူၼ်ႁူဝ် သဵၼ်ႈၶူၼ်ႁူဝ်ၼႆႉ မၼ်း သဵၼ်ႈတဵၼ်းဝႃႈ သဵၼ်ႈၶူၼ်ႁူဝ်ၼႃတႄႉၵေႃႈ ဢမ်ႇပႆႇပႃးပႃးၶႃႈၼႃႇ။ သဵၼ်ႈၶူၼ်ႁူဝ်ဝၢင် ၸိူဝ်းတဵၼ်းဝႃႈ ပဵၼ်သဵၼ်ႈၶူၼ်ႁူဝ်လဵၵ်ႉ သဵၼ်ႈၶူၼ်ႁူဝ်ဝၢင် ၸိူဝ်းၼႆႉၼႆႉ တေမီးပရမၢၼ်း 5 မၢႆၶရွၼ်ႇ ၵႃႈၼႆႉၶႃႈဢေႃႈ။ 5 မၢႆၶရွၼ်ႇၼႃႇ ဢၼ်ပဵၼ် ဢၼ်ယႂ်ႇ တၢင်းယႂ်ႇၶွင်မၼ်း တေမီး 5 မၢႆၶရွၼ်ႇ။ တႄႇဝႃႈ ဝူၼ်ႉတူၺ်းလူး 0.01 မၢႆၶရွၼ်ႇၼႆႉ မၼ်းတေလဵၵ်ႉထိုင်ထၢၼ်ႇႁိုဝ်ၶႃႈ။ ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ မၢႆထိုင်ဝႃႈ ဢၼ်ပဵၼ်ၶိူင်ႈဢၶမိၵ်ႈ ဢၼ်ၼႆႉ ပေႃးၼႆၸိုင်ၼႆ ၼွၵ်ႈၸၢၵ်ႇလိူဝ်သေ ထၢတ်ႈမႅၵ်ႉၼီႇသီႇယမ်ႇလႄႈ ၶႄႇသီႇယမ်ႇ ယၢင်ႇလဵဝ် တၢင်ႇတၢင်ႇမဵဝ်း ၽႅတ်ႈဢမ်ႇလႆႈ ၽၢၼ်ႇဢမ်ႇလႆႈၶႃႈ ပီႈၼွင်ႉၶဝ် ဢၼ်ၼႆႉၶႃႈ။ ၸွင်ႇလီဢမ်ႇလီၶႃႈဢေႃႈ။ ၸိူဝ်ႉမႅင်းယေႃးၵႃႇႁႃႉ ပႅၵ်ႉတီးရီးယႃးႁႃႉ ဝၢႆးရတ်ႉႁႃႉ တႅၼ်းဝႃႈ 0.01 ၶႃႈၼေႃႈ။ မၼ်း ယွၼ်ႉပိူဝ်ႈမၼ်းႁႄႉၵင်ႈပၼ်လႆႈ မၼ်းၸႅတ်ႈထတ်းပၼ်လႆႈထိုင် 0.01 ၵမ်းလဵဝ်လႄႈၼႆ ၼွၵ်ႈၸၢၵ်ႇလိူဝ်သေ ထၢတ်ႈမႅၵ်ႉၼီႇသီႇယမ်ႇလႄႈ ၶႄႇသီႇယမ်ႇၵူၺ်း မၼ်းၸၢင်ႈၽႅတ်ႈၵႂႃႇလႆႈ တၢင်ႇတၢင်ႇမဵဝ်း ၽႅတ်ႈဢမ်ႇလႆႈ ၸိူင်ႉၼင်ႇၼႆၶႃႈဢေႃႈ။ ဢၼ်ၼႆႉၶႃႈၼႃႇ ၵေႃႈ ယွၼ်ႉသင်လႄႈ ထၢတ်ႈမႅၵ်ႉၼီႇသီႇယမ်ႇလႄႈ ၶႄႇသီႇယမ်ႇ ႁႂ်ႈမၼ်းၶိုၼ်းၽႅတ်ႈလႆႈလႃႇၼႆ ယွၼ်ႉပိူဝ်ႈ ထၢတ်ႈၵူႈထၢတ်ႈ ထၢတ်ႈတႅၼ်းဝႃႈ လီတွၼ်ႈတႃႇတူဝ်ၶိင်းၵူၼ်းၼႆႉ မၼ်းတေလဵၵ်ႉၵႂႃႇ 0.01 မၢႆၶရွၼ်ႇ ၸိူင်ႉၼင်ႇၼႆၶႃႈဢေႃႈ။ ဢူဝ်ႇၶေႇ ပွင်ႇၸႂ်ၶႃႈၼေႃႈ။ ၶႃႈ ၸၼ်ႉထီႉၵဝ်ႈ ႁႂ်ႈမၼ်းၶိုၼ်းၼႆႉၼႆႉ ပဵၼ် Post Silver Impregnated Activated Carbon ၼႆၶႃႈ။ ဢၼ်ၼႆႉ ဢင်းၵိတ်ႉ ဢမ်ႇၸမ်ပဵၼ်တွင်ႈတွၼ်း ဢမ်ႇၸမ်ပဵၼ်တွင်ႈတွင်းၶႃႈၼေႃႈ။ ႁၢမ်ႈႁႄႉလွင်ႈတႅၵ်ႇၵိူတ်ႇၸိူဝ်ႉမႅင်း ပႅၵ်ႉတီးရီးယႃးလႄႈ ယဝ်ႉၵေႃႈ ထႅမ်ပၼ်ပႃး ဢရသႃႇၶွင်ၼမ်ႉ ၵမ်းသိုဝ်ႈၶႃႈဢေႃႈ။ တႄႉၼႆၶႃႈၼႃႇ ဢၼ်ၼႆႉ ၶိုၼ်းထႅမ်ပၼ်ပႃး ဢရသႃႇၶွင်ၼမ်ႉႁႄ။ မၢႆထိုင်ဝႃႈ မိူဝ်ႈၵႆႈ ယွၼ်ႉသင်လႄႈ ၶႃႈလၢတ်ႈၵႂႃႇဝႃႈ ၼမ်ႉၶွင် Success More ၼမ်ႉၶွင် ဢၶမိၵ်ႈ ဢၼ်ၼႆႉ ႁႂ်ႈမၼ်းၶိုၼ်းဝႃႈ ၵိၼ်ၵေႃႈၵိၼ်ငၢႆႈ ဢိုၼ်ၵေႃႈဢိုၼ်ငၢႆႈ။ သမ်ႉၶိုၼ်းဝႃႈ ဢူၼ်ႈဢွၼ်ႇၼုမ်ႇလီ ၸႃႉၵႂႃႇၸိူဝ်းၸၼ်ႉ ၸၼ်ႉၼႆႉၵမ်းလဵဝ်ၶႃႈ ၸၼ်ႉၼႆႉၵမ်းလဵဝ်ၶႃႈ တႅၼ်းဝႃႈ ထႅမ်ပၼ်ပႃး ဢရသႃႇၶွင်ၼမ်ႉ ၵိၼ်ယဝ်ႉဢိမ်ႇ ၵိၼ်ယဝ်ႉဢိမ်ႇတဵမ်လီ ၵိၼ်ယဝ်ႉႁႂ်ႈၵေႃႈၼႆ သႃႇၼိူဝ်ႉသႃႇၼင်ၵေႃႈႁၢင်ႈလီ ၵိၼ်ယဝ်ႉႁႂ်ႈၵေႃႈပၢႆးယူႇလီၵေႃႈၶႅမ်ႉ ၵိၼ်ယဝ်ႉသင်ဢဝ်ငိုၼ်းၶဝ်ႈလႆႈၶႃႈဢေႃႈ။ ၶႃႈ ၼႆႉ ဢၼ်ၼႆႉၶႃႈၼေႃႈ ဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ ပေႃးဝႃႈတူၺ်းတၢင်းတႂ်ႈဢၼ်တၢင်းၶႃႈၼႃႇ ဢၼ်ၼႆႉမၼ်းပဵၼ်ၶိူင်ႈၵွင်ၼမ်ႉတၢင်းၼွၵ်ႈ ၶိူင်ႈသႅတ်ႈၼမ်ႉသႅတ်ႈသႂ်တၢင်းၼွၵ်ႈ ၶိူင်ႈသႅတ်ႈၼမ်ႉသႅတ်ႈသႂ်တၢင်းၼွၵ်ႈၼႆႉၼႄႇ ၶဝ်ၸႅတ်ႈထတ်းပၼ်ၼမ်ႉလႆႈယၢင်ႇတဵမ်တီႈ ၵေႃႈပဵၼ်ထၢတ်ႈ RO မိူၼ်ၸိူင်ႉဝႃႈပဵၼ်သိတ်ႉသတႅမ်ႇၶွင် RO ဢၼ်ၶႃႈလၢတ်ႈၶႃႈၼႃႇ ၸႅတ်ႈဢွၵ်ႇပႅတ်ႈမူတ်းဝႃႈ ဢမ်ႇဝႃႈတေပဵၼ်ထၢတ်ႈႁႃႉ ထၢတ်ႈဢၼ်လီတႃႇၵူၼ်းႁႃႉ ဢၼ်လီႁႃႉ လီႁိုဝ်ဢမ်ႇလီၵေႃႈယဝ်ႉ ၸႅတ်ႈဢွၵ်ႇပႅတ်ႈမူတ်း ၸိူင်ႉၼင်ႇၼႆၶႃႈၼႃႇ ၵေႃႈတေပဵၼ်ၼမ်ႉပလႃႇပဝ်ႇၵႂႃႇပႅတ်ႈၼႃႇ။ မၢႆထိုင်ဝႃႈ ထၢတ်ႈၶႄႇသီႇယမ်ႇလႄႈ မႅၵ်ႇၼီႇသီႇယမ်ႇ တႅၼ်းဝႃႈလူဝ်ႇတီႈၼႂ်းတူဝ်ၶိင်းၵူၼ်းၵေႃႈ ပေႃးၽၢၼ်ႇၶိူင်ႈသႅတ်ႈၼမ်ႉသႅတ်ႈသႂ်တၢင်းၼွၵ်ႈ ပေႃးၼႆၸိုင်ၼႆ မၢင်ဢဝ်မီးထၢတ်ႈပႅတ်ႈဝႃႈၼမ်ႉဢၼ်ၼၼ်ႉ ၸိူင်ႉၼင်ႇၼႆၶႃႈၼႃႇ မၢင်ဢဝ်မီးထၢတ်ႈပႅတ်ႈဝႃႈ မၢႆထိုင်ဝႃႈ ႁဝ်းလႆႈၵိၼ်ၼမ်ႉပလႃႇပဝ်ႇပႅတ်ႈၶႃႈ။ တႄႇထႃႈပေႃးဝႃႈပဵၼ် သၵ်ႉသႅတ်ႉမေႃး ဢၼ်ပဵၼ်ဢၶႃႇမိၵ်ႉ ဢၼ်ၼႆႉ ပေႃးၼႆၸိုင်ၼႆ ထၢတ်ႈၶႄႇသီႇယမ်ႇ မႅၵ်ႇၼီႇသီႇယမ်ႇ ပေႃးဝႃႈမီးဝႆႉတီႈၼႂ်းၼမ်ႉၶႃႈၼႃႇ မီးဝႆႉတီႈၼႂ်းၼမ်ႉ ႁိုဝ် ဢမ်ႇမီးႁိုဝ်ၵေႃႈယဝ်ႉ တီႈၼႂ်းၶိူင်ႈမၼ်းၶိုၼ်းထႅမ်ပၼ်ထႅင်ႈၵွၼ်ႇၶႃႈဢေႃႈ။ ၸွင်ႇလီဢမ်ႇလီၶႃႈ။ လီတႄႉတႄႉၶႃႈဢေႃႈ။ ၸိူင်ႉၼင်ႇၼႆၶႃႈၼေႃႈ လီတႄႉတႄႉဝႃႈၵေႃႈ လၢတ်ႈလႆႈၵမ်းသိုဝ်ႈၶႃႈ။ ႁဝ်းၶိုၼ်းတေႃႇၵႂႃႇထႅင်ႈဢၼ်ၶႃႈ။ ၼႆႉတႄႉၵေႃႈပဵၼ် ဢၼ်ၼႆႉၶႃႈၼေႃႈ ဝႂ်လပ်ႉလွင်းဝႂ်ထွၵ်ႈၶၢမ်ႇ NSF ၼႆႉၵေႃႈၼႆႉပဵၼ်ဝႂ်လပ်ႉလွင်းဝႂ်ထွၵ်ႈၶၢမ်ႇ တႅၼ်းဝႃႈ ၶဝ်ၸႅတ်ႈထတ်းၶႃႈၼႃႇ။ ဢၼ်ပဵၼ်ၵုမ်ႇဢၼ်ၼႆႉ ၶဝ်တေၵႂႃႇၸႅတ်ႈထတ်း ဢေႃးၵႃႇၼၢႆႇသႄးသျိၼ်း ဢၼ်ၼႆႉ ၶဝ်တေၵႂႃႇၸႅတ်ႈထတ်း ဢမ်ႇဝႃႈတေပဵၼ်သီသၼ် သႄႉသႃႇ ဢရသႃႇၶွင်ၼမ်ႉႁႃႉ ယဝ်ႉၵေႃႈ ၼမ်ႉဢၼ်ၼႆႉ မၼ်းၸွင်ႇၵမ်ႉထႅမ်ပၼ်ပၢႆးယူႇလီယူႇႁႃႉၼႆ ၽၢၼ်ႇၵၢၼ်ၸႅတ်ႈထတ်းမႃးၸၢၵ်ႇတီႈ NSF ႁႂ်ႈၶဝ်ယွၼ်းသဵင်တူပ်းမိုဝ်းလင်လင်ၶႃႈ။ ဢၼ်ၼၼ်ႉၶိုၼ်းပဵၼ် သႃႇတီႇၾီႇၵဵတ်ႉ တႅၼ်းဝႃႈ ၶႃႈ ဢၼ်ပဵၼ်ႁူင်းၵၢၼ် သၵ်ႉသႅတ်ႉမေႃး ဢဝ်မႃးႁိၼ်ရႅၵ်ႈၶႃႈၼေႃႈ ဢၼ်ပဵၼ်ဢၶႃႇမိၵ်ႉပေႃး ဢၼ်ဢဝ်မႃးသႂ်ႇတီႈၼႂ်းၶိူင်ႈႁဵတ်းၼမ်ႉသႅၼ်ႈသႂ် ဢၶႃႇမိၵ်ႉ ဢၼ်ၼၼ်ႉၼႃႇၼႆႉ လၢတ်ႈဝႃႈပဵၼ်ထၢတ်ႈ လၢတ်ႈဝႃႈပဵၼ်ႁိၼ် လၢတ်ႈဝႃႈပဵၼ်ထၢတ်ႈ တႅၼ်းဝႃႈၵမ်ႉထႅမ်ပၼ်ပၢႆးယူႇလီၶွင်ၵူၼ်းၼႆၶႃႈ မီးဝႂ်လပ်ႉလွင်းဝႂ်သၵ်ႉသႄႇတဵမ်တီႈၶႃႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ဢၼ်ၼႆႉၶိုၼ်းပဵၼ် သႃႇတီႇၾီႇၵဵတ်ႉ ၸၢၵ်ႇတီႈ AMS Laboratory ၶႃႈ ပီႈၼွင်ႉၶဝ်။ ဢၼ်ၼႆႉၼႆႉၼႄႇ ဢမ်ႇဝႃႈတေပဵၼ်ၶိူင်ႈမၼ်းႁႃႉ ဢမ်ႇဝႃႈတေပဵၼ်သႂ်ႈတၢင်းၼႂ်းမၼ်းႁႃႉ ၸႃႉၵႂႃႇၸိူဝ်းၸိူဝ်းၼႆႉၼႆႉၼႄႇ ဢမ်ႇပၼ်ၽေးႁၢႆႉတွၼ်ႈတႃႇၵူၼ်းႁႅမ်ၵႃႈ ၵွပ်ႇမၼ်းၼႃႇ ၶဝ်ႁိုဝ်ႁွင်ႉၼၼ်ႉ ဢၼ်ပဵၼ်တူဝ်မၼ်းၼႃႇ တူဝ်မၼ်းဢၼ်ပဵၼ်ပလၢတ်ႉသတိၵ်ႉ ပလၢတ်ႉသတိၵ်ႉၶႃႈၼႃႇ မၼ်းပဵၼ်ပလၢတ်ႉသတိၵ်ႉ ဢၼ်ပဵၼ်ပလၢတ်ႉသတိၵ်ႉၼႆႉၼႄႇ ဢဝ်သူင်ႇၵႂႃႇတၢင်းမိူင်းဢေႃႉသထရေးလီးယႃး ႁႂ်ႈယဝ်ႉၵေႃႈ ၶိုၼ်းၼႆႉ ဢဝ်ၵႂႃႇထုပ်ႉယွႆႈ ထုပ်ႉယွႆႈယဝ်ႉ ၶိုၼ်းဢဝ်ၸေႈၼမ်ႉ 24 ၸူဝ်ႈမူင်း ၶိုၼ်းဢဝ်ၼမ်ႉဢၼ်ၼၼ်ႉ ႁႂ်ႈၶိုၼ်းမႃးၸႅတ်ႈထတ်းတူၺ်းၼႆႉၼႄႇ ဢမ်ႇမီးထၢတ်ႈၶႅမ်ႇမီႇၵႄႇဢႃႇ မၢႆထိုင်ဝႃႈ ဢမ်ႇမီးထၢတ်ႈ တႅၼ်းဝႃႈ ႁဵတ်းႁၢႆႉၵူၼ်း ဢမ်ႇမီးၵွင်ႉၼႆ ၸိူင်ႉၼင်ႇၼႆထႅင်ႈၵွၼ်ႇၶႃႈ။ ၸွင်ႇလီဢမ်ႇလီၶႃႈ။ ယႃႇပေဝႃႈသႂ်ႈတၢင်းၼႂ်းမၼ်းလႃႈ ၶၼၢတ်ႈၵွပ်ႇတၢင်းၼွၵ်ႈမၼ်းၵေႃႈ ဢမ်ႇပၼ်ၽေးႁၢႆႉတွၼ်ႈတႃႇၵူၼ်းၶႃႈ။ တေႃႇထႅင်ႈဢၼ်ၶႃႈ ပီႈၼွင်ႉၶဝ်ၶႃႈ။ ဢူဝ်ႇၶေႇ မႃးၶႃႈ။ ဢၼ်ၼႆႉၵေႃႈ တေပဵၼ်ဝႂ်လပ်ႉလွင်း ဝႂ်ထွၵ်ႈၶၢမ်ႇ ၸၢၵ်ႇတီႈၼႂ်းမိူင်း ၸၢၵ်ႇတီႈၼွၵ်ႈမိူင်းၵွၼ်ႇဢၼ်ၶႃႈၼႃႇ။ ၸိူဝ်းၸိူဝ်းၼႆႉ တေႃႇထႅင်ႈဢၼ်ၶႃႈ။ ဢေႃႈ ဢူဝ်ႇၶေႇ ဢွၼ်တၢင်းသုတ်းၶႃႈၼေႃႈ ၶိူင်ႈႁဵတ်းၼမ်ႉသႅၼ်ႈသႂ် ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈတီႈၼႂ်းႁူင်းၵၢၼ် သၵ်ႉသႅတ်ႉမေႃး ၼႆႉၼႆႉ ႁဝ်းၶိုၼ်းမႃးတူၺ်းၸွမ်းၵၼ်ၶႃႈ။ ၼိုင်ႈၶိူင်ႈတေႃႇၼိုင်ႈၶိူင်ႈၼႆႉၼႆႉ ၽလိတ်ႉႁဵတ်းဢွၵ်ႇလႆႈၼမ်ႉ ၼမ်ၼမ်ၶႃႈၼေႃႈ။ ၽလိတ်ႉႁဵတ်းဢွၵ်ႇလႆႈၼမ်ႉ သုင်သုတ်း 5,000 လိတ်ႉၼႆၶႃႈၼေႃႈ။ 5,000 လိတ်ႉ 5,000 လိတ်ႉဢႃႇ 5,000 လိတ်ႉဢႃႇ ၼႆႉၼႆႉ ပေႃးၶိုၼ်းမႃးတူၺ်းၶိူင်ႈမၼ်းၼိုင်ႈၶိူင်ႈၼႆႉ ပေႃးဝႃႈပဵၼ်ၶၼ်ၶၢႆတၢင်းၼွၵ်ႈတႄႉ 20,000 ပၢႆၵႃႈၶႃႈ ၸွင်ႇတွင်းၶႃႈဢိူဝ်ႈ။ 22,500 ၼႆၶႃႈႁႃႉ ၸွင်ႇၸႂ်ႈၶႃႈ။ ပေႃးဝႃႈပဵၼ်ၶၼ်ငဝ်ႈတိုၼ်း ပေႃးၼႆၸိုင်ၼႆႉ 19,900 ဝၢတ်ႇၶႃႈ။ ၸိူင်ႉၼင်ႇၼႆၶႃႈၼႃႇ 19,900 ဝၢတ်ႇၼႆႉ ႁဵတ်းဢွၵ်ႇလႆႈၼမ်ႉ 5,000 လိတ်ႉ ႁဵတ်းဢွၵ်ႇလႆႈၼမ်ႉ 5,000 လိတ်ႉဢႃႇ။ လႄႈ 19,900 ဝၢတ်ႇၼႆႉၼႆႉ ပေႃးဝႃႈပီႈၼွင်ႉၶဝ်သိုဝ်ႉတၢင်းၼွၵ်ႈၶႃႈၼႃႇ ပိူဝ်ႈတႃႇတေလႆႈ 5,000 လိတ်ႉဢႃႇ ပေႃးဝႃႈပဵၼ်တၢင်းၼွၵ်ႈၼႆႉ ၼမ်ႉ 1 လီႇတႃႇၼႆႉၼႆႉ လႆႈပၼ် 10 ဝၢတ်ႇၶႃႈဢေႃႈ။ ၸိူင်ႉၼႆၶႃႈၼႃႇ ၼမ်ႉ RO တၢင်းၼွၵ်ႈၼႆႉၼႆႉ 1 လီႇတႃႇ လႆႈပၼ် 10 ဝၢတ်ႇ ၸိူင်ႉၼင်ႇၼႆၶႃႈၼႃႇ။ ပေႃးသိုဝ်ႉတၢင်းၼွၵ်ႈ 1 လီႇတႃႇ လႆႈပၼ် 10 ဝၢတ်ႇ။ ပေႃးဝႃႈ 5,000 လီႇတႃႇလူး 1 လီႇတႃႇ 10 ဝၢတ်ႇၵေႃႈ ႁဝ်းၶိုၼ်းမႃးယွၵ်ႇၸွမ်းၵၼ်ၵေႃႈ တေပဵၼ်ၵႂႃႇ 50,000 ဝၢတ်ႇ ၸိူင်ႉၼင်ႇၼႆၶႃႈၼႃႇ။ မၢႆထိုင်ဝႃႈ ပေႃးသိုဝ်ႉၶိူင်ႈသႅၼ်ႈၼမ်ႉသႅၼ်ႈသႂ်ၶွင် ဢၶႃႇမိၵ်ႉ ဢၼ်ၼႆႉ ပေႃးၼႆၸိုင်ၼႆႉ 19,900 ဝၢတ်ႇ။ တႄႇထႃႈပေႃးၵႂႃႇသိုဝ်ႉတၢင်းၼွၵ်ႈ ပေႃးၼႆၸိုင်ၼႆႉ ၶႂ်ႈလႆႈၼမ်ႉ 5,000 လိတ်ႉၼႆလႃႇ တေလႆႈပၼ် 50,000 ၸိူင်ႉၼင်ႇၼႆၶႃႈဢေႃႈ။ ပိူင်ႈၵၼ်ႁႅင်းၼႃႇ ဢလႃးပႃးလဵၼ်း ၸွင်ႇမႅၼ်ႈမႅၼ်ႈၶႃႈ။ လႄႈ ဢၼ်ပဵၼ်ၶိူင်ႈသႅၼ်ႈၼမ်ႉ ၶိူင်ႈႁဵတ်းၼမ်ႉသႅၼ်ႈသႂ် ဢၼ်မီးထၢတ်ႈတီႈၼႂ်းႁူင်းၵၢၼ် သၵ်ႉသႅတ်ႉမေႃး ဢၶႃႇမိၵ်ႉ ၼႆႉ ႁၢမ်းၶိုၼ်းၼႆႉၼႆႉ သႂ်ႈမၼ်းၼႆႉၼႆႉ ၸႂ်ႉတိုဝ်းလႆႈတႃႇ 1 ပီ 5,000 လိတ်ႉၵေႃႈ ပရမၢၼ်း 1 ပီၶႃႈၼေႃႈ။ ပေႃးႁဝ်းၶိုၼ်းမႃး တွတ်ႇသွၼ်ႇတူၺ်း ၶႃႈမၼ်းၶျေႇမၼ်း ႁိမ်းႁွမ်း 1 ပီၵၼ်ၼႆႉ 1 ပီၼႆႉၼႆႉ ႁဝ်းၶိုၼ်းမႃးဝူၼ်ႉတူၺ်းၸွမ်းၵၼ်ၶႃႈ။ တေလႆႈပိၼ်ႇသႂ်ႈမၼ်းယၢင်ႇလဵဝ်ၵူၺ်းၶႃႈၼႃႇ။ ဢၼ်ပဵၼ်ယုင်ႉလူင်မၼ်း ဢၼ်ၼၼ်ႉတႄႉ ဢမ်ႇၸမ်ပဵၼ်တွင်ႈပိၼ်ႇဢႃႇ။ ပေႃးတီႈမၼ်း ဢမ်ႇၸမ်ပဵၼ်တွင်ႈပိၼ်ႇ ပိၼ်ႇၶိူင်ႈၼႂ်းၶႃႈ။ ၶိူင်ႈၼႂ်းမၼ်းၼႆႉ ႁၢမ်းၶိုၼ်းၼႆႉ ပေႃးဝႃႈသိုဝ်ႉၶိူင်ႈၼႂ်းမၼ်း တတ်းတတ်းၼႆ တေလႆႈပၼ် 3,900 ဝၢတ်ႇၶႃႈ။ ပေႃးဝႃႈပဵၼ်ၶၼ်မၼ်းပႃးၶႃႈၼႃႇ။ 3,900 ဝၢတ်ႇ။ ႁဝ်းၶိုၼ်းမႃးတူၺ်းၸွမ်းၵၼ်ၶႃႈၼႃႇ ဝႃႈမၼ်းတွင်ႇတီႈၵိုင်ႇ ဢူၺ်း ပူၼ်ႉၵႂႃႇဢၼ် ဢေႃႈ ဢူဝ်ႇၶေႇ ၼႆႉ ၵေႃႈမၢႆထိုင်ဝႃႈ ပေႃးဝႃႈပဵၼ် ၶိူင်ႈတၢင်းၼႂ်းမၼ်းၼႆႉၼႆ 1 ပီတေလႆႈလၢႆႈပၼ်ၼိုင်ႈပွၵ်ႈ လႄႈယဝ်ႉၵေႃႈ ပေႃးဝႃႈလၢႆႈပၼ်ၼိုင်ႈပွၵ်ႈ တွင်ႈတေလႆႈပၼ် 3,900 ဝၢတ်ႇ။ ဢၶမိၵ်ႉၼႆႉၼႆ ပေႃးဝႃႈၸႂ်ႉသုမ်း 10 ပီလႃႇ တေပဵၼ်ၸိူင်ႉႁိုဝ်ၽွင်ႈ။ 10 ပီ မႃးၼိူင်းတူၺ်းၸွမ်းၵၼ်ၶႃႈၼႃႇ ယႃႇၵႂၢင်ၶႃႈၼႃႇ။ 10 ပီဢၶမိၵ်ႉလႄႈ 10 ပီတၢင်းၼွၵ်ႈ တီႈၼႂ်းၵုမ်ႇၵေႃႉၼႆႉ တူၺ်းၸွမ်းၵၼ်လႆႈၶႃႈၼႃႇ။ 10 ပီဢၶမိၵ်ႉလႄႈ 10 ပီတၢင်းၼွၵ်ႈ။ 10 ပီဢၶမိၵ်ႉၼႆႉၼႆ ဢတႃႇ 1 ပီတႄႉ ႁဝ်းဢၸႃႇတွင်ႈတေလႆႈသိုဝ်ႉ 19,900 ဝၢတ်ႇ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ထႅင်ႈတႃႇ 9 ပီၼႆႉ ႁဝ်းဢမ်ႇၸမ်ပဵၼ်တွင်ႈတေလႆႈသိုဝ်ႉပေႃႇတီႇမၼ်း ႁဝ်းၶႄႉလၢႆႈ ဢၼ်ပဵၼ်ၶိူင်ႈတၢင်းၼႂ်းၵူၺ်း ၸွင်ႇမႅၼ်ႈ မႅၼ်ႈၶႃႈ။ ၶိူင်ႈတၢင်းၼႂ်းၼိုင်ႈဢၼ်ၵေႃႈ 3,900 ဝၢတ်ႇ မႃးမျွၵ်ႈတူၺ်း 9 ပီ ယဝ်ႉၵေႃႈ ၶိုၼ်းမႃးပွင်တူၺ်းထႅင်ႈပီၵေႃႈ 19,900 ဝၢတ်ႇ ၵေႃႈတေမႅၼ်ႈၵႂႃႇ 55,000 ဝၢတ်ႇ ၸိူင်ႉၼႆၶႃႈၼႃႇ။ 10 ပီၼႆႉ တူၼ်ႈတိုၼ်းၶွင်ပီႈၼွင်ႉၶဝ် တေမီး 55,000 ဝၢတ်ႇ။ တႄႇပေႃးပီႈၼွင်ႉၶဝ်လၢတ်ႈဝႃႈ ဢမ်ႇၶႂ်ႈၸႂ်ႉသုမ်း ဢၼ်ပဵၼ်ၶိူင်ႈႁဵတ်းၼမ်ႉ သႅၼ်ႇသႃႇ ဢၼ်မီးထၢတ်ႈတီႈၼႂ်းႁူင်းၵၢၼ် Success More ၼႆႉ ၵႂႃႇၸႂ်ႉတၢင်းၼွၵ်ႈ ပေႃးၼႆၸိုင်ၼႆ သိုဝ်ႉတၢင်းၼွၵ်ႈ 1 ပီၵေႃႈ 5,000 လိတ်ႉ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ မႃးမျွၵ်ႈတူၺ်း 10 ဝၢတ်ႇ ပေႃးၼႆၸိုင်ၼႆ 10 ဝၢတ်ႇ ပေႃးၼႆၸိုင်ၼႆ တေပဵၼ်ၵႂႃႇ 50,000 ဝၢတ်ႇၶႃႈဢေႃႈ။ ပေႃး 1 ပီၶႃႈၼႃႇ 1 ပီ 50,000 ဝၢတ်ႇ ပေႃး 10 ပီလႃႇ 500,000 ၶႃႈ ပီႈၼွင်ႉၶဝ် 500,000 လႄႈ 55,000 တေဢွၼ်လႆႈၶႃႈ။ ပေႃးဝႃႈပဵၼ်လၢႆးလႂ်တႄႉ ပဵၼ်မဵဝ်းၶႃႈၼေႃႈ။ ပေႃးပဵၼ်လၢႆးလႂ်ၼႆ 500,000 လႄႈ 55,000 ၼႆႉ တေဢွၼ်လႆႈၶႃႈ။ 500,000။ တႄႇထႃႈပေႃးပဵၼ်လၢႆးဢွၵ်ႇၼႆ တေဢွၵ်ႇ 550,000 ႁိုဝ် 55,000 ႁၼ်ၼႆၶႃႈ ပီႈၼွင်ႉတႆး။ ၼၼ်ႉလႄႈၶႃႈၼေႃႈ။ လၢႆးဢွၵ်ႇတႄႉၵေႃႈ ၶႂ်ႈဢွၵ်ႇ 55,000 တႄႇလၢႆးလႆႈတႄႉ ၶႂ်ႈလႆႈ 500,000 ၼႆၶႃႈၼေႃႈ။ ၼၼ်ႉလႄႈ တႄႇထႃႈပေႃးဝႃႈၶႂ်ႈဢွၵ်ႇ 55,000 ယဝ်ႉႁေၵေႃႈ သၢင်ႈဢဝ် တီႈၼႂ်း Success More 10 ပီတႄႉ ဢမ်ႇၵႃး 500,000 ၼႃႇ ဢၢတ်ႇၸႃႇ 1,000,000 ၵေႃႈ ၸၢင်ႈတေပဵၼ်လႆႈၼႃႇ။ ဢွၵ်ႇ 55,000 ယဝ်ႉႁေၵေႃႈ သၢင်ႈဢဝ် 1,000,000 ႁိုဝ် ႁဝ်းတေႁွင်ႉဝႃႈပဵၼ် 1 လၢၼ်ႉ 2 လၢၼ်ႉ ၸႃႉၵႂႃႇ ၸိူဝ်းၼႆႉ ပေႃးၼႆၸိုင်ၼႆ တွင်ႈတေလႆႈၸႂ်ႉသုမ်း ဢၶမိၵ်ႉ ၸွင်ႇမႅၼ်ႈ မႅၼ်ႈၶႃႈ။ ၼၼ်ႉလႄႈ ၵေႃႈမၢႆထိုင်ဝႃႈ ၼမ်ႉတဵၼ်းဝႃႈ ပီႈၼွင်ႉၶဝ်ၵိၼ်ၵူႈဝၼ်းၵူႈဝၼ်းၼႆႉၼႆႉ ပဵၼ်တူၼ်ႈတိုၼ်း တီႈၼႂ်းပၢႆးမၢၵ်ႈမီးၶွင်ပီႈၼွင်ႉၶဝ်ၵမ်းသိုဝ်ႈၶႃႈ ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ၵေႃႈဢၼ်ၼႆႉ ဢဝ်ၵႂႃႇလၢတ်ႈၼႄပၼ် တွင်းလၢႆးတူဝ်ၸဝ်ႈၵဝ်ႇလႆႈ လၢတ်ႈၼႄပၼ် ဢူၺ်းၵေႃႉတူဝ်ၸဝ်ႈၵဝ်ႇလႆႈ ၸိူင်ႉၼႆၶႃႈၼႃႇ။ ႁဝ်းၶိုၼ်းသိုပ်ႇၵႂႃႇထႅင်ႈဢၼ်ၶႃႈ ပီႈၼွင်ႉၶဝ်။ ဢေႃႈ ဢူဝ်ႇၶေႇ မိူဝ်ႈၵႆႈၶႃႈတေႃႇသွၼ်ပၼ်ပီႈၼွင်ႉၶဝ်ၼႆႉ 19,900 ၸႂ်ႈမႂ်း။ 19,900 တႄႇ တီႈၼႂ်းလိူၼ်ၼႆႉၶႃႈ ပီႈၼွင်ႉၶဝ် ၽႂ်ယၢင်ႈၶၢမ်ႈပူၼ်ႉပႅတ်ႈၵေႃႈ မၼ်း ၼၼ်ႉၵႄႈဝႃႈၼေႃႈ မၼ်း ဢၼ်ၼၼ်ႉၶႃႈဢေႃႈ ၸိူင်ႉၼႆၶႃႈၼႃႇ။ ၽႂ်ယၢင်ႈၶၢမ်ႈပူၼ်ႉပႅတ်ႈၵေႃႈ မၼ်း ယႃႇပေလၢတ်ႈၶႃႈ ႁူႉဝႆႉတီႈၼႂ်းၸႂ်ၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၶႃႈ ပီႈၼွင်ႉၶဝ် တီႈၼႂ်းလိူၼ်ၼႆႉ လိူၼ်လဵဝ်ၵူၺ်းၶႃႈ။ ပေႃးဝႃႈသိုဝ်ႉၶိူင်ႈတီႈၼိုင်ႈၼႆၼႆ တေလႆႈၸၢႆႇ 16,500 ဝၢတ်ႇၶႃႈၼေႃႈ။ သၢၵ်ႈသႃႇၵႂႃႇငိုၼ်း တင်းၼမ်တင်းလၢႆ ယဝ်ႉၵေႃႈ ၶိုၼ်းပေႃးသိုဝ်ႉၶိူင်ႈတီႈသွင်ၼႆ 13,500 ဝၢတ်ႇၵူၺ်းၶႃႈ။ ၸွင်ႇလီဢမ်ႇလီၶႃႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ။ လႄႈ ယဝ်ႉၵေႃႈၶိုၼ်း ပေႃးဝႃႈမၢင်မၢင်ၵေႃႉၶႃႈၼႃႇ မၢင်မၢင်ၵေႃႉဝႃႈ ႁူဝ်ၼႃႈၶႃႈ ၶႃႈၶႂ်ႈသိုဝ်ႉၼိုင်ႈၶိူင်ႈၵူၺ်းၶႃႈ ဢမ်ႇပဵၼ်သင်ၶႃႈ ထူဝ်းႁႃဢပ်ႉလၢႆးဝႆးဝႆးၶႃႈ။ လိုမ်းၼၼ်ႉၵေႃႈ ပေႃးဝႃႈတူဝ်ၸဝ်ႈၵဝ်ႇ ၶၢႆၼိုင်ႈၶိူင်ႈ ယႃႇပေလၢတ်ႈၼႄၽႂ်ၶႃႈၼႃႇ ၶၢႆ 16,500 ဝၢတ်ႇ တႃႇတူဝ်ၸဝ်ႈၵဝ်ႇ ၸႂ်ႉတိုဝ်းႁႂ်ႈၶိုၼ်း ၶိုၼ်းသိုဝ်ႉၶိူင်ႈတီႈသွင် လူး ဢမ်ႇလႆႈၶႃႈႁႃႉ။ ၼၼ်ႉလႄႈ ဢၼ်ၼၼ်ႉ ယႃႇပေလၢတ်ႈၼႄၽႂ်ၶႃႈၼႃႇ။ ဢူဝ်ႇၶေႇ ၼၼ်ႉလႄႈ ၵေႃႈမၢႆထိုင်ဝႃႈ သၢၵ်ႈသႃႇပေႇၸဝ်ႈဢႃႈ လိုမ်းၼၼ်ႉၵေႃႈ ႁဝ်းၵေႃႉၶိုင်ႈၶိုင်ႈၼႄႇ ၵေႃႉၶိုင်ႈၶိုင်ႈၼႄႇ ၼႆၵေႃႈလႆႈ ၵေႃႉၶိုင်ႈၶိုင်ႈၵေႃႈ တေတူၵ်းၵႂႃႇ ၼိုင်ႈၵေႃႉၼႆႉ 15,000 ၵူၺ်းၶႃႈ။ တင်ႈတႄႇၶႃႈၶဝ်ႈမႃးတီႈၼႂ်း Success More ၼႆႉ ပႆႇပႃးယၢမ်ႈႁၼ်ႁႂ်ႈပွၵ်ႈၶႃႈဝႃႈ ၶိူင်ႈၸႅတ်ႈၼမ်ႉသႅၼ်ႇ ၶိူင်ႈႁဵတ်းၼမ်ႉသႅၼ်ႇသႃႇ ဢၼ်မီးထၢတ်ႈ ဢၶမိၵ်ႉ ဢၼ်ၼႆႉ 15,000 ပႆႇပႃးယၢမ်ႈႁၼ်ႁႂ်ႈပွၵ်ႈၶႃႈ ပီႈၼွင်ႉၶဝ်။ မီးတႄႉလိူၼ်ၼႆႉလိူၼ်လဵဝ်ၵူၺ်းၶႃႈဢေႃႈ။ လိူၼ်ၼႆႉ မၢၵ်ႈမီးတီႈၵႂႃႇ မၢၵ်ႈမီးလိူၼ်လႂ်ၶႃႈ ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ လိူၼ်ၼႆႉ ဢမ်ႇၶိုၼ်ႈၸၼ်ႉတီႈၵႂႃႇ ၶိုၼ်ႈၸၼ်ႉလိူၼ်လႂ်ၶႃႈ။ လိူၼ်ၼႆႉ ဢမ်ႇပႆႇတိုၼ်ႇတီႈၵႂႃႇ တိုၼ်ႇလိူၼ်လႂ်။ ပေႃးယၢင်ႈပူၼ်ႉပႅတ်ႈ ပေႃးၶၢမ်ႈပူၼ်ႉပႅတ်ႈၵေႃႈ ၵေႃႉၼၼ်ႉမၼ်း ဢဝ်ၶႃႈၼေႃႈ ႁူႉဝႆႉတီႈၼႂ်းၸႂ်ၵူၺ်းၵေႃႈ လႆႈယဝ်ႉၶႃႈၼေႃႈ။ ၵေႃႈ ဢၼ်ၼႆႉၶႃႈ ၶိုၼ်းမႄးလၢတ်ႈၼႄပၼ်တွင်းလၢႆးလႆႈ တူဝ်ၸဝ်ႈၵဝ်ႇၵေႃႈ ၸႂ်ႉတိုဝ်းလႆႈ ဢမ်ႇၸမ်ပဵၼ်တွင်ႈတေလႆႈၸႂ်ႉတိုဝ်းၾႆးၾႃႉၶႃႈ ပီႈၼွင်ႉၶဝ်။ ပႃးၵႂႃႇပႃးမႃးၵေႃႈငၢႆႈၶႃႈ။ ပႃးၵႂႃႇပႃးမႃးၵေႃႈငၢႆႈၼႆ မၢႆထိုင်ဝႃႈ မိူၼ်ၸိူင်ႉပီႈၼွင်ႉၶဝ် ၶႂ်ႈၶၢႆႉႁိူၼ်း ၶၢႆႉယေးႁႃႉ ၶၢႆႉၶွင်ႉႁႃႉ ႁဝ်းၵေႃႈၶိုၼ်းမႄးၽိဝ်ႈၶႆႈ ယဝ်ႉၵေႃႈၵႂႃႇတၢပ်ႈထႅင်ႈတီႈၵေႃႈလႆႈ ၸိူင်ႉၼင်ႇၼႆၶႃႈ။ ဢမ်ႇၸႂ်ႈဝႃႈ ႁိဝ်ႈၵႂႃႇႁိဝ်ႈမႃး ၸိူင်ႉၼင်ႇၼၼ် ၵူႈဝၼ်းၵူႈဝၼ်းၶႃႈၼႃႇ။ ႁိဝ်ႈၵႂႃႇႁိဝ်ႈမႃးၵေႃႈငၢႆႈၶႃႈဢေႃႈ။ ႁႅင်းလႃႇၼႆ ႁူင်းၵၢၼ်တေထႅမ်ပၼ်ပႃးထႅင်ႈ ဢုပ်ႇၼမ်ႉ ႁဝ်းၵေႃႈလႆႈတၵ်းဢဝ်ၼမ်ႉမႃးၼႆၵေႃႈ ႁိဝ်ႈၵႂႃႇႁိဝ်ႈမႃးၵေႃႈငၢႆႈ ၸိူင်ႉၼင်ႇၼႆၶႃႈ။ ၸွင်ႇမႅၼ်ႈ မႅၼ်ႈၶႃႈႁိုဝ်။ ၸိူင်ႉၼႆ ပိူၼ်ႈႁွင်ႉဝႃႈ ၵူၼ်းလႅတ်းၼႆၶႃႈဢေႃႈ။ ယွၼ်းသဵင်တူပ်းမိုဝ်းလင်လင်ပၼ်ၵူၼ်းလႅတ်းၶႃႈ။ ၶႃႈ။ ၸွင်ႇၵိုင်ႇၶႃႈ။ ၵွပ်ႈၼႆလႄႈၼႆ ၶမ်ႈမႃးၶႃႈ ပီႈၼွင်ႉၶဝ် ၵႂႃႇၾႆးတဵမ်တီႈ ဢဝ်တဵမ်တီႈ လၢတ်ႈတဵမ်တီႈၶႃႈၼေႃႈ။ ယဝ်ႉၵေႃႈ ၵႂႃႇၸွမ်းလွၵ်းၵၢတ်ႇၶွင်ဢၶႃႇမိၵ်ႉၼႆႉတဵမ်တီႈ။ တီႈဢၼ်ဝႃႈလီတီႈသုတ်းၵေႃႈ ၶိုၼ်ႈၼိုင်ႈၶိူင်ႈၼႆႉ မီး 3000 PV ၼႃႇ၊ 10 ၶိူင်ႈၵေႃႈ 30000 PV ၼႃႇ။ လိူၼ်ၼႆႉတင်းလိူၼ် ၼင်ႈႁႄႉၶၢႆၶိူင်ႈ သႅၼ်ၼမ်ႉသႅၼ်သႂ် ၵူၺ်းၵေႃႈ ပီႈၼွင်ႉၶဝ် လႆႈၸၼ်ႉၵူဝ်းဢႃႈၶႃႈ။ လိူၼ်ၼႆႉတင်းလိူၼ် ၼင်ႈႁႄႉၶၢႆၶိူင်ႈ သႅၼ်ၼမ်ႉသႅၼ်သႂ် ၵူၺ်းၵေႃႈ ၵႂႃႇလႄႇၵပီႇလႆႈၶႃႈဢေႃႈ။ ၽႂ်တေဝႃႈလႆႈၶႃႈ၊ ၽႂ်တေဝႃႈလႆႈၶႃႈ ဝႃႈဢမ်ႇႁဵတ်းပဵၼ်လႆႈ၊ ၸွင်ႇၸႂ်ႈဢမ်ႇၸႂ်ႈၶႃႈဢေႃႈ။ ပေႃးဝႃႈၵႂႃႇလႄႇၵပီႇၵေႃႈ 60000 PV ၸွင်ႇၸႂ်ႈဢမ်ႇၸႂ်ႈၶႃႈဢေႃႈ။ ၵေႃႈ 20 ၶိူင်ႈၵူၺ်းလႄႈ၊ 20 ၶိူင်ႈၵူၺ်း ၸွင်ႇၸႂ်ႈဢမ်ႇၸႂ်ႈၶႃႈဢေႃႈ။ 20 ၶိူင်ႈဢီႈသင်ၶႃႈၵေႃႈ ၼၼ်ႉလႄႈ 20 ၶိူင်ႈၵူၺ်း လႆႈၵႂႃႇလႄႇၵပီႇ လႆႈၵိၼ်ၾရီး လႆႈလႄႇၾရီး လႆႈၸႂ်ႉတိုဝ်းၶိူင်ႈသႅၼ်ၼမ်ႉသႅၼ်သႂ်ထႅင်ႈ ယဝ်ႉၵေႃႈ လႆႈၸၼ်ႉပလႅတ်ႉတီႇၼမ်ႇထႅင်ႈ လႆႈၶိုၼ်ႈႁဝ်းသူးၼိူဝ်ၶဵင်ႇထႅင်ႈ။ ၼိူဝ်ၶဵင်ႇၵေႃႈ ဢမ်ႇၸႂ်ႈၼိူဝ်ၶဵင်ႇထမ်ႇမတႃႇ ပဵၼ်ၼိူဝ်ၶဵင်ႇတသတ်းသတ်း။ ဢူဝ်ႈ တေမီးၵူၼ်း ဢမ်ႇၸႂ်ႈၶႄႈၵႃႈၼႆႉၼႃႇ ဢမ်ႇၸႂ်ႈၶႄႈၵႃႈၼႆႉၼႃႇ ပဵၼ်ၼင်ႇတင်းပႅတ်ႇၸိုင်ႈမိူင်းလၢႆးလဵဝ်လႄႈၼႃႇ။ မၢင်ၵေႃႉလၢတ်ႈၵႂၢမ်းၶႄႇ လၢတ်ႈၵႂၢမ်းဢင်းၵိတ်ႉ ႁမ်ႉပေႃးသလိတ်ႉဢီးသလိတ်ႉဢွတ်းလူင်းပႅတ်ႈဝႆႉ တႄႉႁဝ်းဢမ်ႇပွင်ႇၸႂ်ဢင်းၵိတ်ႉ ၵူၺ်းၵႃႈႁဝ်းၵေႃႈလႆႈၶိုၼ်ႈၵႂႃႇႁပ်ႉသူး ယဝ်ႉၵေႃႈလႆႈငိၼ်းၶၢဝ်ႇငိၼ်းငၢဝ်းဝႃႈ ပေႃးဝႃႈပဵၼ်ပလႅတ်ႉတီႇၼမ်ႇ ဢႅၼ်ႇဢပ်ႉၼႆ ပိူၼ်ႈမၵ်းမၼ်ႈဝႃႈပဵၼ်ႁူဝ်ၼႃႈ လႄႈပေႃးဝႃႈပီမႂ်ႇၼိုင်ႈပီတေႃႇၼိုင်ႈပီၼႆႉ တေမီးပၢင်ၶႅမ်ႉႁူဝ်ၼႃႈ ပၢင်ၶႅမ်ႉႁူဝ်ၼႃႈ ဢၼ်ဝႃႈၵေႃႈပဵၼ်ပၢင်လႄႇတိုဝ်ႉတၢင်း ပဵၼ် သေႃးရီႇ ပဵၼ်တိုဝ်ႉတၢင်းလႄႇၼႆၶႃႈဢေႃႈ။ မိူဝ်ႈပီၵၢႆၵေႃႈၵႂႃႇမႃးယဝ်ႉဢႃႈ တႄႇပီၼႆႉတႄႉ ဢမ်ႇႁူႉဝႃႈၽႂ်ၶႂ်ႈၸွမ်း ၸဝ်ႈၶႂ်ႈၸွမ်းၶႃႈဢေႃႈ။ ၼႆယွၼ်းတူၺ်းၵူၼ်းတီႈၶႂ်ႈၸွမ်းၽွင်ႈ ၶႄႈ 20 ၶိူင်ႈ ၶႄႈ 20 ၶိူင်ႈ ၼၼ်ႉလႄႈ ပေႃးတီႈၼႆႈၼႆႉ ၼိုင်ႈၵေႃႉၼႆႉ 20 ၶိူင်ႈၼႆႉ ဢူဝ်းႁူဝ်း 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 ဢူဝ်း ပဵၼ်ထွပ်ႉဝၼ်းၶွင် သၵ်ႉသႅတ်ႉမေႃး။ ပေႃးလႆႈထွပ်ႉဝၼ်းၶွင် သၵ်ႉသႅတ်ႉမေႃး သၵ်ႉသႅတ်ႉမေႃး ၶိုၼ်းတေၶျႃႉသူးထႅင်ႈဝႃႈ သၵ်ႉသႅတ်ႉမေႃး ထႆးလႅၼ်း ဢဝွတ်ႉ ၼႆထႅင်ႈႁေၵွၼ်ႇ။ ပဵၼ်ၵူၼ်းတီႈလႆႈသၢင်ႈယွတ်ႈၶၢႆ ဢၶႃႇမိၵ်ႉၼႆႉ သုင်သုတ်း ပဵၼ်ထွပ်ႉဝၼ်းၶွင်ႁူင်းၵၢၼ် သၵ်ႉသႅတ်ႉမေႃး ပႆလႄႈ။ တီႈလီတီႈသုတ်းၵေႃႈ ပဵၼ်ၸုမ်းတႆး ၸွင်ႇလီဢမ်ႇလီၶႃႈ။ ၼၼ်ႉလႄႈ ၵေႃႈမိူၼ်ၸိူင်ႉၶႃႈဝႃႈ လီၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈ ယၢင်ႈၶၢမ်ႈပႅတ်ႈတႄႉ ၵေႃႉၼၼ်ႉ မၢႆထိုင်ဝႃႈ ပဵၼ်ၵူၼ်း ဢူဝ်ႇၶေႇ လႄႈ ပႆယူႇလီၶႃႈ ပီႈၼွင်ႉၶဝ် ၸၢၵ်ႇတီႈၼမ်ႉယဝ်ႉသေဢမ်ႇၵႃးၶႃႈ ပိူဝ်ႈတႃႇပီႈၼွင်ႉၶဝ် ပေႃးတေႁဵတ်းၵၢၼ်လႆႈငၢႆႈ ပိူဝ်ႈတႃႇပီႈၼွင်ႉၶဝ် ပေႃးတေလႆႈၶိုၼ်ႈၸၼ်ႉငၢႆႈ လိူၼ်ပူၼ်ႉၶႃႈၼေႃႈ မီးလၢႆလၢႆၵေႃႉ တီႈဝႃႈ တင်ႈပဝ်ႉမၢႆဝႆႉ ပိူဝ်ႈတႃႇတေၶိုၼ်ႈၸၼ်ႉ ၵူၺ်းၵႃႈ မႃးပဵၼ်ယူႇလီပႅတ်ႈႁေၵေႃႈမီး ၸိူင်ႉၼင်ႇၼႆၶႃႈၼေႃႈ။ ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ လိူၼ်ၼႆႉလႄႈ ယွၼ်ႉပိူဝ်ႈႁူင်းၵၢၼ်ႁူႉဝႃႈ ႁူၺ်း ၵူၼ်းတီႈၼႃႈၶတ်းၸႂ် လိူၼ်ပူၼ်ႉၼႆႉ ၶဝ်ပဵၼ်ပၢႆးယူႇလီဢမ်ႇၶႅမ်ႉ လိူၼ်ၼႆႉၼႆႉ ၸတ်းမႃးႁႂ်ႈတီႈတႄႉ ၼႄႈ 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 ၸိူဝ်းၼႆႉ ၸွင်ႇလဝ်ႈၶႃႈဢေႃႈ။ ထရဵၼ်ႇၼႃႇ ၸိူဝ်းၼႆႉၶႃႈၼႃႇ ၽူႈသဵဝ်ႈၶျၢၼ်ႇ ၸိူဝ်းၼႆႉ တေမႃးၸႅတ်ႈထတ်းပၼ် ယေႃးၵႃႇတၢင်းပဵၼ်ၶွင်ပီႈၼွင်ႉၶဝ်ၶႃႈဢေႃႈ။ တၢင်းပဵၼ်ႁူဝ်ၸႂ်ၼႄႇ တၢင်းပဵၼ်ပၢႆးၸႂ်ၼႄႇ။ ဢူဝ်ႇၶေႇ ၵူၼ်းတီႈၼႃႈၶႂ်ႈလူတ်းၶႆမၼ်းၼႄႇ ၼႄႇ ၼၼ်ႉလႄႈၼႄႇ ဢၼ်ၼႆႉတေမႃးၸႅတ်ႈထတ်းပၼ်ၵမ်းလဵဝ်ၵမ်းၼႆလႄႈ ၼႆမီးၽႂ်ၵေႃႈလႆႈၽွင်ႈ တီႈၼႃႈ တူဝ်ၸဝ်ႈၵဝ်ႇၵေႃႈတေမႃး ႁႅမ်ၵႃးတေႁွင်ႉပႃးတၢင်းလၢႆး တူဝ်ၸဝ်ႈၵဝ်ႇမႃးၶိုၼ်ႈႁႅဝ်းတီႈတႄႉၼႆ ၸွင်ႇမီးၶႃႈ။ ဢေႃႈ မီးၵေႃႈလၢတ်ႈၼႄလႆႈၵမ်းသိုဝ်ႈၶႃႈၼေႃႈ။ တီႈၼႂ်းဝၼ်းၼၼ်ႉၶႃႈ ဝၼ်းဢၼ်ပဵၼ်ႁႅဝ်းတီႈတႄႉၵေႃႈ ၶိုဝ်းပဵၼ်ဝၼ်းထီႉ 11 ၶႃႈၼေႃႈ။ ဝၼ်းထီႉ 11 ဝၼ်းထီႉ 11 ၼႆႉ တေမီးတၢင်းၸႅတ်ႈထတ်းပၼ်ယေႃးၵႃႇတၢင်းပဵၼ် ၸႅတ်ႈထတ်းပၼ်ဝႃႈ ၶႆမၼ်းၸွင်ႈထွင်ႉမီးၵႃႈႁိုဝ် ၶႆမၼ်းတႂ်ႈၽိဝ်ၼင်မီးၵႃႈႁိုဝ် တွင်ႈတေလႆႈၵိၼ်ဢီႈသင်ၽွင်ႈ တွင်ႈတေလႆႈလုမ်းလႃးပၢႆးယူႇလီၸိူင်ႉႁိုဝ်ၽွင်ႈ လိူတ်ႈမီးၸိူင်ႉႁိုဝ်ၽွင်ႈဝႃႈ ၸႃႉၵႃႈၸိူဝ်းၼႆႉ ၼၼ်ႉလႄႈၼႄႇ။ ယဝ်ႉၵေႃႈ ၸႅတ်ႈထတ်းပၼ်ယဝ်ႉသေဢမ်ႇၵႃး တေမီးပၼ်ပႃး ပရူဝ်ႇမူဝ်းသျိၼ်းထႅင်ႈ မီးပၼ်ပႃးၸူၵ်းမႄး ဢၼ်ပိူၼ်ႈလႆႈပၼ်ႇၼၼ်ႉထႅင်ႈ မီးပၼ်ပႃးၶွင်ထႅမ်ထႅင်ႈ ႁၢင်ႈႁႅၼ်းယွတ်ႈၶၢႆဝႆႉတဵမ်တီႈၶႃႈၼႃႇ။ ငိၼ်းၶၢဝ်ႇဝႃႈ လႆႈသိုဝ်ႉလၵ်းၽၼ်းၵူၺ်းၵေႃႈ ႁဝ်းပေႃးလႆႈၶွင်ထႅမ်မႃးၼႃႇၶႃႈဢေႃႈ။ လၵ်းၽၼ်းၵူၺ်းၼႃႇ။ တႄႇထႃႈပေႃးသိုဝ်ႉလၵ်း ၶိူင်ႈသႅတ်ႈၼမ်ႉသႅတ်ႈသႂ်ၶႃႈလူး ဢမ်ႇလီၶႃႈႁႃႉ။ ၶႃႈ ဢေႃႈ ဢူဝ်ႇၶေႇ ၼင်ႇႁိုဝ်ပီႈၼွင်ႉၶဝ် ပေႃးတေပွင်ႇၸႂ်ၸႅင်ႈလႅင်းၼႄၼႆၵေႃႈ ၶႃႈၵေႃႈတေမႃးၸွႆႈထႅမ်ပၼ် ပဵၼ်ၽူႈပိၼ်ႇၽႃႇသႃႇမိူၼ်ၵၼ်ၶႃႈၼေႃႈ။ ဝၼ်းႁႅဝ်းတီႇတေး တေမႃးတၢၼ်ႈၶႆႈလွင်ႈပၢႆးယူႇလီၶႃႈ။ ၶႃႈ ဢူၺ်း မိူဝ်ႈၵႆႈလိုမ်းလၢတ်ႈၵႂႃႇထႅင်ႈဢၼ် တွၼ်ႈတႃႇၽူႈတီႈဝႃႈ ၶႂ်ႈသလိမ်းသလိမ်းၼႆ ၸွင်ႇမီးၶႃႈဢေႃႈ။ တွၼ်ႈတႃႇၽူႈတီႈဝႃႈ ၶႂ်ႈႁၢင်ႈလီၼႆ ၸွင်ႇမီးၶႃႈ။ ၼႆ လုၵ်ႉၸုၵ်းတူၺ်းၽွင်ႈ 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 တွၼ်ႈတႃႇၵူၼ်းတီႈၶႂ်ႈႁၢင်ႈလီ။ ဢူဝ်ႇၶေႇ။ ဢၼ်ၼႆႉၵေႃႈ ႁူင်းၵၢၼ် Success More ၶႃႈၼႃႇ။ ၵွပ်ႈၽိတ်ႈမွၵ်ႇမႃး ၽူႈတီႈဢၼ်ဝႃႈ ပဵၼ်သြႃႇမႃႉၼေႃႈ ပဵၼ်ၶူးသွၼ်ယေႃးၶၼႆၶႃႈၼေႃႈ ၶူးသွၼ်ယေႃးၶ ၵွပ်ႈၼႆလႄႈၼႆ တေလႆႈမႃးမိတ်ႈ မႃးလိမ်ႇၼေႃႈ ဢၼ်လူဝ်ႇမၼ်းၵေႃႈ တေတူၵ်းပႅတ်ႈ ဢၼ်လူဝ်ႇၵေႃႈ တေၶဝ်ႈမႃး ၸိူင်ႉၼင်ႇၼႆၶႃႈ။ ၸွင်ႇလီဢမ်ႇလီၶႃႈ။ ပီႈၼွင်ႉၶဝ် ႁၢင်ႈလီၵူႈၵေႃႉၶႃႈ ၸိူၼ်းၼင်ႈၶိုၼ်းၶႃႈ။ ၶႃႈ တႄႇဝႃႈ သေလၢႆၼေႃႈ ပီႈၼွင်ႉတီႈၼႂ်းလၢႆႉသူတ်းတႄႉၵေႃႈ ဢမ်ႇၸၢင်ႈႁိမ်မႃး ၸွင်ႇသေလၢႆၶႃႈ။ တူပ်းမိုဝ်းပၼ်ႁႅင်း ပီႈၼွင်ႉလၢႆႉသူတ်းႁႄႉၶႃႈ ပီႈၼွင်ႉၶဝ်။ ဢူဝ်ႇၶေႇ ၼၼ်ႉလႄႈ ၵေႃႈ လိုၼ်းသုတ်းၶႃႈၼေႃႈ ၶိူင်ႈသႅၼ်ၼမ်ႉသႅၼ်သႂ် ၸွင်ႇလီၶႃႈ။ ဢေႃႈ သေႃးရီႇ ၶိူင်ႈႁဵတ်းၼမ်ႉသႅၼ်သႂ် ဢၼ်မီးထၢတ်ႈ ၸွင်ႇလီဢမ်ႇလီၶႃႈ။ ထရဵၼ်ႇၼိင်းမိူဝ်ႈၼႆႉ ၸွင်ႇလီဢမ်ႇလီၶႃႈ။ ပၢႆးႁူႉပၢႆးႁၼ် ၸွင်ႇလီဢမ်ႇလီၶႃႈ။ ၶေႃႈမုၼ်း ၸွင်ႇၶႅမ်ႉၶႃႈ။ တႄႉ ပၢႆးယူႇလီၶႃႈၼေႃႈ တေလီမိူဝ်ႈပီႈၼွင်ႉၶဝ် လႆႈၵိၼ်ၸႂ်ႉသုင်းၼမ်ႉဢၼ်ၼႆႉၶႃႈ။ ၵွပ်ႈၼႆလႄႈၼႆ ရိူမ်ႈတူၼ်ႈပၢႆးယူႇလီသူလႄႈ ၵူၼ်းၸၼ်ႉဢႃႇသူႁၵ်ႉၶႃႈၼေႃႈ လူၺ်ႈၶိူင်ႈသႅတ်ႈၼမ်ႉ ဢၼ်ၵမ်ႉထႅမ်ပၼ်ပၢႆးယူႇလီ ၶိူင်ႈႁဵတ်းၼမ်ႉ ဢၼ်ၵမ်ႉထႅမ်ပၼ်ပၢႆးယူႇလီ ဢၶႃႈမိၵ်ႈလႆႈၶႃႈ။ ၵွပ်ႈၼႆလႄႈၼႆ တီႈၼႂ်းဝၼ်းမိူဝ်ႈၼႆႉၶႃႈၼႃႇ တူဝ်ၸဝ်ႈၵဝ်ႇ ယႃႇပေဝူၼ်ႉဝႃႈ ဢူၺ်း ၶႃႈယင်းပႆႇပႃးမီးငိုၼ်းၼမ်လူင် ပဵၼ်ၼၼ်ပဵၼ်ၼႆ ဢမ်ႇၸမ်ပဵၼ်ၶႃႈ။ မိူဝ်ႈၵႆႈၶႃႈၼႃႇ ၶႃႈပႆႇလိုမ်းလၢတ်ႈထႅင်ႈႁႂ်ႈၵွၼ်ႇ တွၼ်ႈတႃႇၽူႈတီႈၼႃႈ ၶႂ်ႈၵႂႃႇၽလိတ်ႉၼမ်ႉႁႂ်ႈၶၢႆ တေလၢတ်ႈၼႄထႅင်ႈ ၸိပ်းၸိပ်း ၼိုင်ႈပိတ်းၼိုင်ႈပွတ်း ၸွင်ႇတေဢဝ်ၶႃႈႁိုဝ်။ တီႈၼႂ်းဢိူင်ႇ တီႈၼႂ်းဝၢၼ်ႈၶွင်ပီႈၼွင်ႉၶဝ်ၼႆႉၼႆႉ မီးႁူဝ်ၼပ်ႉႁိူၼ်းလၢႆႁိူၼ်းၽွင်ႈၶႃႈ။ တီႈၵေႇသုတ်း ၸွင်ႇမီး 30 ႁိူၼ်းၶႃႈႁိုဝ်။ တီႈၵေႇသုတ်း မီး 30 ႁိူၼ်း။ တီႈၼႂ်း 30 ႁိူၼ်းၼႆႉ ဝႆႉၸႂ်ဝႃႈ 10 ႁိူၼ်းမႃး 1 ဝၼ်း၊ 10 ႁိူၼ်းမႃး 1 ဝၼ်း၊ 10 ႁိူၼ်းမႃးသိုဝ်ႉ 1 ဝၼ်းၼႆၵူၺ်းၵွၼ်ႇၼႃႇ။ 10 ႁိူၼ်းမႃးသိုဝ်ႉ ၼိုင်ႈႁိူၼ်းၼႆႉ ၼိုင်ႈပုင်းၶႃႈၼေႃႈ။ ၼိုင်ႈပုင်း ပီႈၼွင်ႉၶဝ်ၶၢႆလႆႈ 1000၊ ၼိုင်ႈပုင်း ပီႈၼွင်ႉၶဝ်ၶၢႆလႆႈ 1000 ထိုင် 1500။ ပေႃးဝႃႈ 1 ဝၼ်းၼႆႉၼႆႉ ပီႈၼွင်ႉၶဝ်တေလႆႈငိုၼ်းၼမ်ႉမႅတ်ႈမၼ်းၶႃႈၼႃႇ 10000 ထိုင် 15000။ ငိုၼ်းမၢၼ်ႈၶႃႈၼေႃႈ 10000 ထိုင် 15000။ ပေႃး 10 ဝၼ်း ပေႃးၼႆ ၸင်ႇလႆႈ လႆႈသႅၼ် ၸွင်ႇမႅၼ်ႈ မႅၼ်ႈၶႃႈ။ ပေႃး 30 ဝၼ်းၵေႃႈ လႆႈ 300,000 ၸွင်ႇမႅၼ်ႈ မႅၼ်ႈၶႃႈ။ 1 လိူၼ်လႆႈ 300,000 ပေႃးဝႃႈ 10 လိူၼ်ၶႃႈလူး 30 သႅၼ် ယႃႇပေဝူၼ်ႉၵႂၢင်ႈၶႃႈ။ 10 လိူၼ်ၵေႃႈ 30 သႅၼ်၊ 12 လိူၼ်ၵေႃႈ 36 သႅၼ် ၸွင်ႇမႅၼ်ႈ မႅၼ်ႈၶႃႈ။ ဝၼ်းမိူဝ်ႈၼႆႉၶႃႈ 36 သႅၼ်ၼႆႉၼႄႇ တူၼ်ႈတိုၼ်းၶွင်ဢၶႃႇမိၵ်ႉၼႆႉ ယင်းဢမ်ႇထိုင် 36 သႅၼ်ၶႃႈ ပီႈၼွင်ႉၶဝ်။ ၼႂ်း 1 ပီၼႆႉ ၽလိတ်ႉႁဵတ်းပၼ်ပီႈၼွင်ႉၶဝ်လႆႈ 36 သႅၼ်ၶႃႈဢေႃႈ။ ၽလိတ်ႉႁဵတ်းဢွၵ်ႇငိုၼ်းႁႅမ်ၵႃႈ ၽလိတ်ႉႁဵတ်း ပၢႆးယူႇလီလႆႈထႅင်ႈႁႂ်ႈၵွၼ်ႇ ၸိူင်ႉၼင်ႇၼႆၶႃႈၼႃႇ။ ဢၼ်ၼႆႉ ၶႃႈယင်းတိုၵ်ႉလၢတ်ႈဝႃႈ ၸႂ်ႉတိုဝ်းယဝ်ႉႁႂ်ႈၵေႃႈ ပိုၼ်ၽႄႈၵူၼ်းႁိမ်းႁိူၼ်း ၵူၼ်းႁိမ်းႁိူၼ်းမႃးတဵၵ်းၵႄႈၵွၼ်ႇၼႃႇ။ ပႆႇပႃးပႃးတႅၼ်းဝႃႈ ၵႂႃႇတၢင်းၼၼ်ႉ ၵႂႃႇတၢင်းၼႆႉ ၵႂႃႇပိုၼ်ၽႄႈတၢင်းၼၼ်ႉ တၢင်းၼႆႉ ၸႃႉၵႂႃႇၸိူဝ်းၼႆႉ ပႆႇပႃးပႃးၵၢၼ်တႅၼ်းဝႃႈ မႃးႁဵတ်းၵၢၼ်တီႈၼႂ်း Success More လႆႈငိုၼ်းတီႈၼႂ်းဝႅပ်ႉသၢႆႉ ပႆႇပႃးပႃးၶႃႈ ပီႈၼွင်ႉၶဝ်။ ၸွင်ႇလီဢမ်ႇလီၶႃႈ။ ပေႃးဝႃႈၶိူင်ႈမၼ်းၽႅဝ်ႁိူၼ်း ပီႈၼွင်ႉၶဝ်ပိုတ်ႇၵွင်ႈၼမ်ႉၵႄႈၵွင်ႈငိုၼ်းၶဝ်ဢႃႈၶႃႈ။ တႄႇဝၼ်းမိူဝ်ႈၼႆႉ ပေႃးဝႃႈပီႈၼွင်ႉၶဝ်မီးငိုၼ်း ပီႈၼွင်ႉၶဝ်တေလူင်းတိုၼ်းသိုဝ်ႉဝႆႉ သိုဝ်ႉၶဝ်ႈၵၢပ်ႇ လႄႈ ပီႈၼွင်ႉၶဝ်တေၽုၵ်ႇၶဝ်ႈၵၢပ်ႇ ၽုၵ်ႇၶဝ်ႈ ၸႃႉၵႂႃႇၸိူဝ်းၼႆႉ သိုဝ်ႉဝႆႉၶဝ်ႈ သိုဝ်ႉဝႆႉၶဝ်ႈၵၢပ်ႇ ပိူဝ်ႈတႃႇတေၽုၵ်ႇၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ႁဵတ်းၸိူင်ႉၼင်ႇၼၼ် ပေႃးၼႆၸိုင်ၼႆ ၶဝ်ႈၵၢပ်ႇၼႆႉ သွမ်ႈယဝ်ႉလႆႈၵိၼ်ၵမ်းလဵဝ်ၶႃႈႁႃႉ။ သူးၸေးသႂ်ႇယဝ်ႉၵေႃႈ လႆႈၵမ်းလဵဝ်ၶႃႈႁႃႉ။ ငိုၼ်းတီႈၼႂ်းပၢၼ်ႇသႂ်ႇယဝ်ႉၵေႃႈ မႅတ်ႈၵမ်းလဵဝ်ၶႃႈႁႃႉ။ ဢမ်ႇမႅတ်ႈၶႃႈ ပီႈၼွင်ႉၶဝ်။ သိူဝ်ႈၶူဝ်းမွင်းဝႃႈ ပိုတ်ႇလၢၼ်ႉၵႄႈၵေႃႈ ၶၢႆလႆႈၵမ်းလဵဝ်ၶႃႈႁႃႉ။ မႅတ်ႈၵမ်းလဵဝ်ၶႃႈႁႃႉ။ ႁေႃႇတႄႇဢၼ်ယႂ်ႇယႂ်ႇ သၢင်ႈယဝ်ႉၵေႃႈ မီးငိုၼ်းၶဝ်ႈယဝ်ႉၶႃႈႁႃႉ။ တႄႇတီႈၼႂ်း Success More ၶႃႈ ဢၶႃႇမိၵ်ႉၼႆႉ ပိုတ်ႇၵွင်ႈၼမ်ႉၵႄႈၵေႃႈ ငိုၼ်းၶဝ်ႈဢႃႈၶႃႈ။ မၼ်းယူႇတီႈဝႃႈ ၵူၼ်းႁၼ်တိုဝ်ႉတၢင်း ဢမ်ႇႁၼ်တိုဝ်ႉတၢင်းၼႆၶႃႈဢေႃႈ။ ၶႃႈ ၵေႃႈ ဝၼ်းမိူဝ်ႈၼႆႉ ၵဵဝ်ႇၵပ်းလူၺ်ႈလွင်ႈ ထရဵၼ်ႇၼိင်း ၶွင် ဢၶႃႇမိၵ်ႉ ၶႃႈၼေႃႈ ထရဵၼ်ႇၼိင်း ဝၼ်းမိူဝ်ႈၼႆႉတႄႉၵေႃႈ ၼႆႉပဵၼ်ဢၼ်သုတ်းယဝ်ႉၵႂႃႇ တီႈၼႆႈၶႃႈ။ ယွၼ်းသူးပၼ်ပီႈၼွင်ႉၶဝ်ၶႃႈၼေႃႈ တီႈၼႂ်းလိူၼ်ၼႆႉၵေႃႈ ၾႆႉတဵမ်တီႈ ဢဝ်တဵမ်တီႈ ႁႂ်ႈလႆႈငိုၼ်း ႁႂ်ႈလႆႈၸၼ်ႉ ႁႂ်ႈလႆႈၵႂႃႇၵပ်းပီႇၸွမ်းၵၼ်ၶႃႈၼေႃႈ။ ႁႄႉၵေႃႈၼႆႉ မိူဝ်ႈၼႆႉတႄႉၵေႃႈ ယွၼ်းသူင်ႇသင်ႇပီႈၼွင်ႉၶဝ် တီႈၼႂ်းလၢႆႉသူတ်းလႄႈ တီႈၼႂ်းႁွင်ႈၼႆႉႁႄႉ ယူႇတီႈၼႆႈသေ ၼမ်ၼပ်ႉယမ်ယမ် ၽိတ်ႈမွၵ်ႇထိုင် MC သေ ယွၼ်းဢဝ်မႅၵ်ႉပၼ်ၶိုၼ်းယူႇၶႃႈ။ မႂ်ႇသုင်ၶႃႈ။